လွင်ႈတၢင်းတီႈတပ်ႉသိုၵ်းတင်းသွင်ၸုမ်း လႆႈပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆႉၵေႃႈ မၼ်းပဵၼ်ယွၼ်ႉငဝ်းလၢႆးဝၢၼ်ႈမိူင်းၵေႃႈလွင်ႈၼိုင်ႈ။ လိူဝ်ၼၼ်ႉဢမ်ႇၵႃးၼႆ မၼ်းၵဵဝ်ႇၶွင်ႈလူၺ်ႈလွင်ႈၸုမ်းၽၢႆႇၸဝ်ႈပၢႆးပိင်ႇၺႃႇတႆးႁဝ်းၶဝ် ဢွၼ်ၵၼ်တိုၵ်းသူၼ်းဢီးတင်းသွင်ၽၢႆႇ ႁၢဝ်ႈႁႅင်းၵေႃႈလွင်ႈၼိုင်ႈ။ ၵမ်းၼႆႉ ဢၼ်ပဵၼ်ၽၢႆႇၵူၼ်းမိူင်း ၽၢႆႇတူင်ႇဝူင်းၵူၼ်းတႆး လၢႆၽၢႆႇၵေႃႈ ႁူမ်ႈၵၼ်သေလႄႈ တုၵ်းယွၼ်းႁဵတ်းလိၵ်ႈတၢင်ႇထိုင်ၼိူဝ်တပ်ႉသိုၵ်းတႆးသွင်ၽၢႆႇၵေႃႈလွင်ႈၼိုင်ႈ။ ၵမ်းၼႆႉ ၼႂ်းၽၢႆႇတၢင်းပႃႇတီႇၵၢၼ်မိူင်းၶဝ်ၵေႃႈ ဢွၼ်ၵၼ်တုၵ်းယွၼ်း ယိုၼ်ႈယွၼ်း ႁႂ်ႈတပ်ႉသိုၵ်းတႆးသွင်ၸုမ်းၼႆႉ ဢဝ်ၶၢဝ်းယၢမ်းၵိုတ်းတိုၵ်းတေႃႇၵၼ်သေလႄႈ ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းတေႃႇၵၼ်ၼၼ်ႉ ႁႂ်ႈၸၼ်ႉၽူႈယႂ်ႇၵူၼ်းလူင်မၼ်း ၸၢင်ႈလႆႈဢုပ်ႇၵၼ်သေလႄႈ ၵႄႈၶႆပၼ်ႁႃ ၼႂ်းဝူင်ႈၵၢင်တပ်ႉသိုၵ်းတႆးသွင်ၸုမ်းၼႆႉၵႂႃႇၼႆ လၢႆလၢႆပႃႈလၢႆၽၢႆႇ မိပ်ႇငႅၼ်းမႃးၵေႃႈ လႆႈဝႃႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵႂၢမ်းၵႃႈႁႅင်းတိုၵ်းသူၼ်း ႁႅင်းဢီးသူၼ်း လႄႈ ႁႅင်းတႅမ်ႈလိၵ်ႈတၢင်ႇယိုၼ်ႈၸိူဝ်းၼၼ်ႉၵေႃႈ တႄႉၵေႃႈ မၼ်းၵေႃႈတေႁဵတ်းႁႂ်ႈဢုပ်ႇၵၼ်လႆႈၸူဝ်ႈၶၢဝ်းၵူၺ်း မၼ်းတေဢမ်ႇပဵၼ်လႆႈပၢင်ၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်း လီလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ပေႃးဢဝ်ပဵၼ်သုၼ်ႇတူဝ်ၶႃႈဝႃႈတႄႉ ၵူၼ်းမိူင်းတႆးတင်းသဵင်ႈၼႆႉ လူဝ်ႇလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်း။ ဢၼ်ၼႆႉ ဢမ်ႇၽိတ်းပၵ်းပိူင်မၢႆမီႈဢၼ်လႂ်ၶႃႈၼႃႇ။ ဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းသိုၵ်းမၢၼ်ႈ၊ ဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းတၢင်ႇမူႇတၢင်ႇၸုမ်း။ ယဝ်ႉၵေႃႈ ဢဝ်လွင်ႈတၢင်းဢၼ်ဝႃႈ ယွၼ်ႉပိူဝ်ႈတပ်ႉသိုၵ်းတႆးမီးလၢႆၸုမ်းသေလႄႈ တုမ်ႉတိူဝ်ႉတေႃႇလွင်ႈယူႇၵိၼ်ၵူၼ်းမိူင်း၊ တုမ်ႉတိူဝ်ႉတေႃႇလွင်ႈႁူမ်ႇလူမ်ႈၵူၼ်းမိူင်းၼႆ ဢဝ်လွင်ႈတၢင်းဢၼ်ၼႆႉသေလႄႈ လုၵ်ႉၶိုၼ်ႈၼႄၵၢင်ၸႂ်တူဝ်ႈဝၢၼ်ႈတူဝ်ႈမိူင်းတႄႉၵေႃႈ တေၸၢင်ႈပဵၼ်ပၢင်တိုၵ်းဢၼ်ၵိုတ်းၵၼ်ၵႂႃႇလႆႈၶၢဝ်းယၢဝ်းသေဢမ်ႇၵႃးၼႆ ၸၢင်ႈပဵၼ်ဢၼ်လွင်ႈႁူမ်ႈႁွမ်းၵၼ်မႃးၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈၵူၼ်းမိူင်းၵူႈၽၢႆႇၽၢႆႇ ၼႄၵၢင်ၸႂ်တေႃႇတပ်ႉသိုၵ်းတင်းသွင်ၸုမ်း လုၵ်ႉၶိုၼ်ႈမႃး ၽွမ်ႉၽွမ်ႉၽဵင်ႇၽဵင်ႇၵၼ် ဢမ်ႇဝႃႈတၢင်းဢွၼ်ႊလၢႆႊၼႆႉ ဢမ်ႇဝႃႈတၢင်းတူဝ်တူင်ႉၵူၼ်းမိူင်းႁဝ်းၶႃႈၼႆႉ တူဝ်တူင်ႉၼိုင်ၵူၼ်းမိူင်းႁဝ်းၶႃႈၼႆႉ မၼ်းလူဝ်ႇလုၵ်ႉၶိုၼ်ႈမႃးၸိူင်ႉၼၼ်ၶႃႈ။ ပေႃးႁဵတ်းၸိူင်ႉၼၼ်တႄႉ သိုၵ်းတႆးႁဝ်းၶႃႈၼႆႉ တေဢမ်ႇၸၢင်ႈဢဝ်ၼႃႈၵႂႃႇဝႆႉတီႈလႂ်ဢႃႉၼႃႇ တင်းသွင်ၽၢႆႇဢႃႉ။ ဢမ်ႇၶႂ်ႈဢုပ်ႇၵေႃႈ ၵႃႈတေလႆႈဢုပ်ႇဢႃႉ၊ ဢမ်ႇၶႂ်ႈၽွမ်ႉၵေႃႈ ငဝ်းလၢႆးမၼ်းမိပ်ႇဢီးမႃး ယွၼ်ႉပိူဝ်ႈသင်လႃႇၼႆ တၢင်ႇမူႇတၢင်ႇၸုမ်း ၸိူဝ်းၼၼ်ႉၼႆႉ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်တူဝ်တႅၼ်းမိူင်းၶႄႇ ၵႃႈတေလႆႈလဵၼ်ႈၸွမ်း တဵၼ်ႈၸွမ်း ၵဵမ်းၵၢၼ်မိူင်းၶွင်ၶႄႇ။ ၵႃႈၼႆႉ ပေႃးတႆးႁဝ်းၶႃႈ မေႃဢဝ်တိုဝ်ႉတၢင်းၶၢဝ်းယၢမ်းဢၼ်ၼႆႉသေလႄႈ ႁူမ်ႈပႃးတင်းသင်ႇၶႃႇရႁၢၼ်း ဢွၼ်ႁူဝ်ၼမ်းၼႃႈ ၵူၼ်းၼပ်ႉမိုၼ်ႇၼပ်ႉသႅၼ်မၼ်းတႄႉၵေႃႈ ဢၼ်ၼႆႉၸၢင်ႈပဵၼ်လွၵ်းလၢႆးလီတွၼ်ႈတႃႇတႆးႁဝ်းၶႃႈၶႃႈၼႃႇ။ ပေႃးဝႃႈ ၵူၼ်းမိူင်းၼပ်ႉႁူဝ်သႅၼ်ႁူဝ်မိုၼ်ႇမၼ်းသေၼႆႉ ၼႄၵၢင်ၸႂ်ယဝ်ႉ တပ်ႉသိုၵ်းတႆးသွင်ၸုမ်းၼႆႉ ဢမ်ႇႁဵတ်းၸွမ်းၼႆၵေႃႈ ပွင်ႇဝႃႈ ၵူၼ်းမိူင်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉ၊ သင်ႇၶႃႇရႁၢၼ်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉၼႆ ၼႆႉၶဝ်တေလီဢၢႆပိူၼ်ႈ။ ၵႂႃႇၵပ်းသိုပ်ႇမူႇလႂ်ၸုမ်းလႂ်ၵေႃႈ ၶဝ်တေဢမ်ႇႁတ်းၶႃႈ၊ ၶဝ်တေလီဢၢႆပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းတေပဵၼ်ငဝ်းလၢႆးတီႈလီၶႃႈၼႃႇ။ ပေႃးဝႃႈ ဢၼ်ၽၢႆႇပႃႇတီႇၵၢၼ်မိူင်း ၽၢႆႇသင်ႇၶႃႇရႁၢၼ်းၸဝ်ႈၶဝ် ၽၢႆႇၽူႈမီးပိင်ႇၺႃႇတႆးႁဝ်း ၼွၵ်ႈမိူင်းၼႂ်းမိူင်း ဢၼ်လႆႈႁဵတ်းလိၵ်ႈတိုၵ်းသူၼ်းၸိူဝ်းၼၼ်ႉ မၼ်းၵေႃႈမီးမႃးပၢၼ်သိုပ်ႇပၢၼ်ၶႃႈၼေႃႈ။ ဢၼ်ပဵၼ်ၽူႈမီးပိင်ႇၺႃႇ ၽူႈမီးၸၼ်ႉႁဝ်းၶဝ် ၽူႈမီးၼမ်ႉၵတ်ႉတၢင်းၶႅၼ်ႇႁဝ်းၶဝ်ၵေႃႈ ႁဵတ်းလိၵ်ႈတၢင်ႇထိုင်ၼိူဝ်ၽူႈၼမ်းႁဝ်း ႁွင်ႉဢုပ်ႇ တေႃႇပေႃးထိုင်တူဝ် တူဝ်တေႃႇတူဝ်ၵေႃႈ ယၢမ်ႈႁဵတ်းမႃးၶႃႈၼေႃႈ။ ၼႂ်းသင်ႇၶႃႇၸဝ်ႈၶဝ် ၸိူဝ်းဢၼ်ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ဢၼ်ၶဝ်ႈထိုင်လႆႈ ၵူၼ်းလူင်တႆးၸိူဝ်းၼၼ်ႉ ဢမ်ႇဝႃႈတေပဵၼ်ၽၢႆႇၸဝ်ႈပၢင်ႇၾႃႉၼႆ ၽၢႆႇၸဝ်ႈယွတ်ႈသိုၵ်းၼႆႉ ၵူႈၽၢႆႇၽၢႆႇၼႆႉ ၶဝ်ႈႁႃထိုင်တူဝ်ၶဝ်ယူႇ။ ၵူၺ်းၵႃႈ မၼ်းဢမ်ႇၽေႃႇၼမ်ႉၼႄတူဝ်သင်မႃးလႆႈ ယွၼ်ႉပိူဝ်ႈၼႆ မၼ်းပဵၼ်ၵၢၼ်လပ်ႉသေႁဵတ်းၵူၺ်းၼေႃႈ။ သင်ႇၶႃႇၸဝ်ႈၶဝ်ပႃးလႆႈ တေၶဝ်ႈၵႂႃႇၼႆၵေႃႈ မၢၼ်ႈၵေႃႈတေပၵ်းတႃပႂ်ႉတူၺ်း တေပွႆႇၶၢဝ်ႇၵေႃႈဢမ်ႇၸၢင်ႈၶႃႈၼေႃႈ။ မၼ်းလႆႈလၵ်ႉၶဝ်ႈ လွမ်ၶဝ်ႈၵႂႃႇႁဵတ်းၼၼ်ၼႆ။ ၵမ်းၼႆႉ ၽၢႆႇတပ်ႉသိုၵ်းၵေႃႈ ၶဝ်ၵေႃႈဝူၼ်ႉဝႃႈ ၵူၼ်းမိူင်းၼႆႉ ဢမ်ႇႁပ်ႉႁူႉၸွမ်း ဢၼ်သင်ႇၶႃႇၸဝ်ႈၶဝ်တုၵ်းယွၼ်းၼႆႉ ဢၼ်ၵူၼ်းမိူင်းၼွၵ်ႈမိူင်း ၼႂ်းမိူင်းတုၵ်းယွၼ်းၼႆႉၵေႃႈ ၵူၼ်းတင်းၼမ်ႁူႉၸွမ်း ပိူၼ်ႈတၢင်ႇၶိူဝ်းဢမ်ႇႁူႉၸွမ်း လၢႆးလုၵ်ႉၽိုၼ်ႉႁဝ်းၼႆႉၼႆႉ ၶဝ်ၵေႃႈ မိူၼ်ၸိူင်ႉၼင်ႇ ႁဝ်းဢဝ်သူင်ႇလိၵ်ႈၵႂႃႇၵေႃႈလီ ၶဝ်ဢၢၼ်ႇဢၢၼ်ႇယဝ်ႉၵေႃႈ တွတ်ႈတူၵ်းထၢင်ယဝ်ႉၼေႃႈ တူၵ်းထၢင်ယုၵ်းယၵ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇတူမ်ႈမႄးမႃးသေပွၵ်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈငဝ်းလၢႆးသွင်ၸုမ်းၼႆႉ လႆႈၵိုတ်းတိုၵ်းၵၼ်ယဝ်ႉၼႆ ၼင်ႇႁိုဝ်တေလူင်းလၢႆးမိုဝ်းၼႄၵူၼ်းၼၼ်ႉၵူၼ်းမိူင်းတင်းသဵင်ႈလႄႈ ႁႂ်ႈပေႃးႁွင်ႉၸဝ်ႈယွတ်ႈသိုၵ်းလႄႈ ၸဝ်ႈၽတ်းထူပ်းၵၼ်လႆႈၼၼ်ႉ မၼ်းလူဝ်ႇဢဝ်ႁႅင်းၵူၼ်းမိူင်းလႄႈ သင်ႇၶႃႇရႁၢၼ်းၼႆႉ ၼပ်ႉသႅၼ်မၼ်းၼႄၵၢင်ၸႂ်ဢဝ်ဝႆႉၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ၽၢႆႇလႂ်ၵေႃႈ တေဢမ်ႇၸၢင်ႈယိုဝ်းၶႃႈ။ ပေႃးၵူၼ်းမၼ်းၼမ်ၶႃႈၼႃႇ ပေႃးၵူၼ်းၼမ်ၼႆ ၶဝ်တေလၵ်ႉယိုဝ်းပႅတ်ႈၼႃႇ။ သိုၵ်းတႆးၸိူဝ်းဢမ်ႇၶႂ်ႈၽွမ်ႉႁူမ်ႈ သိုၵ်းတႆးၸိူဝ်းဢၼ်လႆႈၵူမ်ႈႁူဝ်ပၼ်ပိူၼ်ႈ သိုၵ်းတႆးၸိူဝ်းဢၼ်လႆႈၵိၼ်ၸွမ်းပိူၼ်ႈၸိူဝ်းၼၼ်ႉ ၵိၼ်ၼမ်ႉတႂ်ႈသွၵ်ႇ လွၵ်ႇလႅၼ်ၵူၼ်းမိူင်းႁဝ်းၸိူဝ်းၼၼ်ႉတႄႉ မၼ်းတေလၵ်ႉႁဵတ်းႁၢႆႉၼိူဝ်ၵူၼ်းမိူင်းႁဝ်းၶႃႈ။ ပေႃးၵူၼ်းႁဝ်းၶႃႈ ၵူၼ်းမိူင်းႁဝ်းၶႃႈ ဢမ်ႇၼမ်ၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၶႃႈၼႆႉ ပေႃးတၢင်းၵၢၼ်မိူင်းဝႃႈၵေႃႈလီ မၼ်းၵိၼ်းဢႃႇယဝ်ႉၼႃႇ မၼ်းၵိၼ်းမၼ်းၵႅၼ်ႇ ယဝ်ႉၵေႃႈလွင်ႈၵၢၼ်ပၢႆးမၢၵ်ႈမီးၵေႃႈလီ ၵၢၼ်ယူႇသၢင်ႈသဝ်းၵေႃႈလီၼႆႉ လွင်ႈႁူမ်ႇလူမ်ႈတွၼ်ႈတႃႇၸိူဝ်ႉၶိူဝ်းတႆးလႄႈ ၵူၼ်းမိူင်းတႆးၼၼ်ႉ ၵေႃႈၼႆ မၢင်ၵေႃႉမီးလုၵ်ႈပဵၼ်သၢမ်ၵေႃႉ ပဵၼ်ၵႂႃႇႁႃႈၵေႃႉ ၶဝ်ပေႃႈမႄႈလုၵ်ႈၵူၺ်းၼႃႇ ပဵၼ်ၵႂႃႇႁႃႈၵေႃႉ။ ၼႂ်းႁႃႈၵေႃႉၼၼ်ႉသမ်ႉ လုၵ်ႈၶဝ်ယႂ်ႇမႃးပဵၼ်မၢဝ်ႇပဵၼ်သၢဝ် ၶိုၼ်းၵိူတ်ႇလုၵ်ႈထႅင်ႈ။ ဢဝ်ဝႃႈ ၶႃႈထိုင်လၢတ်ႈဝႃႈ ၵူၼ်းပၢႆႈၵႂႃႇၼိုင်ႈၵေႃႉၼႆႉ မၼ်းတၢၼ်ႇဢဵၼ်ႁႅင်းႁဝ်းယွမ်းၵႂႃႇ 10 ၵေႃႉယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ႁဝ်းၵႂႃႇႁဵတ်းသိုၵ်းၵႂႃႇတၢႆၵေႃႈ မိူၼ်တင်းဝႃႈ တၢႆၵေႃႉၵေႃႈ မိူၼ်တင်းဝႃႈတၢႆ 10 ဢႃႈ ၼႂ်းၶႃႈလၢတ်ႈတီႈဢေႇၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်းၵူၼ်းသိုပ်ႇၵူၼ်းပဵၼ်ဝၢၼ်ႈၼႆၶႃႈလူးၼေႃႈ။ ၵူၼ်းၼင်ႇၵၼ် မၼ်းသိုပ်ႇၸိူဝ်ႉသိုပ်ႇၶိူဝ်းမၼ်းၶႃႈလူး။ ၵူၼ်းၼႆႉ မၼ်းဢမ်ႇၸႂ်ႈဝႃႈ မၼ်းမိူၼ်တုၵ်ႉၵတႃႇၶႃႈလူးၼႃႇ၊ မၼ်းဢမ်ႇၸႂ်ႈမိူၼ်ႁုၼ်ႇယူၼ်းၶႃႈလူးၼႃႇ။ ပေႃးႁုၼ်ႇယူၼ်းၼႆႉ မီးၵေႃႉၼႆၵေႃႈ ဢဝ်မႃးဝႆႉၵေႃႉ တင်ႈတုၵ်းသုၵ်းၵၼ်ၼႆၶႃႈၼႆႉ မၼ်းဢမ်ႇၸၢင်ႈၽႄၸိူဝ်ႉၽႄၶိူဝ်းၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၸၢင်ႈၽႄၸိူဝ်ႉၽႄၶိူဝ်းၶႃႈ။ ႁဵတ်းသင်လႄႈ မိူင်းထႆးၶဝ် မိူဝ်ႈလၢႆသိပ်းပီပူၼ်ႉမႃး ႁႅင်းႁူဝ်ၼပ်ႉၵူၼ်းၶဝ် မီးယူႇ 30 လၢၼ်ႉၼႃႇ ၼႃႇ။ ပူၼ်ႉမႃးထႅင်ႈလၢႆသိပ်းပီမႃးၼႆႉၼႆႉ ၶဝ်မီးပဵၼ် 75 လၢၼ်ႉၵေႃႉ။ 75 လၢၼ်ႉၵေႃႉၼႆႉ ထၢမ်ဝႃႈ ၶဝ်ယဝ်ႉၼႆႁႃႉၼႆ ၶဝ်တိုၵ်ႉ ဢၼ်တၢႆလႆႈတၢႆဢေႇၼႃႇ ဢၼ်ၵိူတ်ႇလႆႈၵိူတ်ႇၼမ်ၼႃႇၶႃႈၼႃႇ။ ပေႃးၵႂႃႇလႄႇတီႈၼႂ်းႁူင်းယႃ ႁဝ်းတေလႆႈႁူႉဝႃႈ ပိူဝ်ႈၵႂႃႇႁွင်ႈ ဢၼ်ၵူၼ်းယိင်းၵႂႃႇၽၢၵ်ႇတွင်ႉၽၢၵ်ႇလုၵ်ႈဢွၼ်ႇၶဝ်ၼေႃႈ ပုမ်ၵႆႇ ပုမ်ၵႆႇ ပုမ်တိုၵ်းၼႆႉ ပေႃးတဵမ်မူတ်းဢႃႈ ပေႃးၶႂ်ႈမီးတီႈၼင်ႈလႆႈ ၸုၵ်းဢဝ်ၵၼ်ၼႃႇ ၼႃႇ။ ၵမ်းၼႆႉ ပိူဝ်ႈၵႂႃႇႁွင်ႈၵိူတ်ႇလုၵ်ႈဢွၼ်ႇၼႆႉၵေႃႈ ပေႃးတဵမ်မူတ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းပိူၼ်ႈၼႆႉၼႆႉ ၵိူတ်ႇ 1 ဝၼ်းၵေႃႈ ၼမ်ၼႃႇယဝ်ႉ ၼႃႇ။ ၼႂ်း 24 ၸူဝ်ႈမူင်းၼႆႉ ပိူၼ်ႈၵိူတ်ႇၵူႈၶၢဝ်းယၢမ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈသမ်ႉ ပေႃးဝႃႈပႃးတွင်ႉယႂ်ႇမႃး ႁွပ်ႇတွင်ႉၵႂႃႇၵိူတ်ႇမိူင်းပိူၼ်ႈ ၼႃႇ။ ၵမ်းၼႆႉ ပေႃးတေၼႃႇ ႁေႃႈတေႃႇ ပေႃးတေတီႈၼႃႇ ႁေႃႈတေႃႇႁိူၼ်းမႃး ပႃးၵၼ်ၵႂႃႇယူႇမိူင်းပိူၼ်ႈ ဢၼ်ၼႆႉ ၸွင်ႇႁဝ်းသုမ်းၶႃႈ။ ဢၼ်ႁဝ်းပႃးၵၼ်ၵႂႃႇယူႇမိူင်းပိူၼ်ႈၵေႃႈလီ၊ ဢၼ်ႁဝ်းပႃးလုၵ်ႈဢွၼ်ႇႁဝ်း ၵႂႃႇၵိူတ်ႇၼႂ်းမိူင်းပိူၼ်ႈၵေႃႈလီ၊ ၵမ်းၼႆႉ ႁဝ်းႁဵတ်းၸဝ်ႈသၢင်ႇဢွၼ်ႇ ၵႂႃႇယူႇၼိူဝ်ၵျွင်းပႅတ်ႈၵေႃႈလီ၊ ဢၼ်ႁဝ်းႁဵတ်းၼၢႆးၶၢဝ်ႇၼႆႉ ၵႂႃႇယူႇၼိူဝ်ၵျွင်းပႅတ်ႈၵေႃႈလီ၊ ဢၼ်ၼၼ်ႉ ၸိူဝ်ႉၶိူဝ်းယွမ်းဢဝ်ၼႆ။ ဢၼ်ႁဝ်းႁဵတ်းသိုၵ်းၵႂႃႇၵေႃႈ ဢၼ်ၵႂႃႇႁဵတ်းသိုၵ်းၵႂႃႇ ပႆႇမီးလုၵ်ႈမီးမေးၵေႃႈ ဢၼ်မၼ်းပႆႇၸၢင်ႈၽႄၸိူဝ်ႉၽႄၶိူဝ်း။ ပေႃးမီးလုၵ်ႈမီးမေးမႃးၼႆ ဢမ်ႇတူၺ်းထိုင်လုမ်းလႃးၵၼ်လႆႈၵေႃႈ ပၢႆႈထႅင်ႈၵေႃႈ သုမ်းထႅင်ႈဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၸိူင်ႉၼၼ်ၼႃႇ ႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းတႆးၼႆႉ ပေႃးၶႂ်ႈႁၼ်သိုၵ်းတႆးၽွမ်ႉၵၼ် ႁဝ်းယွၼ်းသူးဢဝ်ၵေႃႈလႆႈ ၸၢတ်ႈၼႆႉတၢႆၶိုၼ်းၵိူတ်ႇၵေႃႈ တိုၼ်းဢမ်ႇလႆႈ ၼႃႇ။ ယွၼ်ႉပိူဝ်ႈ ၵၢၼ်ပဵၼ်ၽူႈၼမ်းၼၼ်ႉ မၼ်းလူဝ်ႇမီးတၢင်းဢၢႆ၊ မၼ်းလူဝ်ႇမီးတၢင်းႁတ်းႁၢၼ် ၼႃႇ။ တၢင်းဢၢႆၼၼ်ႉ ဢၢႆၸိူင်ႉႁိုဝ်လႃႇၼႆ ဢၢႆပိူၼ်ႈ ၸိူဝ်းဢၼ်ပိူၼ်ႈႁဵတ်းမႃးလိုၼ်းႁဝ်း ပိူၼ်ႈပူၼ်ႉႁဝ်းၵႂႃႇ ႁဝ်းလူဝ်ႇဢၢႆၶဝ်ယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁတ်းႁၢၼ်သမ်ႉ ႁတ်းႁၢၼ်ၸိူင်ႉႁိုဝ်လႃႇၼႆ လူဝ်ႇႁတ်းၽွမ်ႉၵၼ်ၵူၺ်း ၼႃႇ။ ပေႃးဝႃႈႁဝ်းၽွမ်ႉၵၼ်လႄႈ ပိူၼ်ႈတိုၵ်းႁဝ်းၵေႃႈ ႁဝ်းလူဝ်ႇႁတ်း ႁဝ်းလူဝ်ႇႁတ်းတိုၵ်းဢႃႈ။ ဢမ်ႇၸႂ်ႈဝႃႈ ပေႃးႁဝ်းၽွမ်ႉၵၼ် ပိူၼ်ႈလႆႈတိုၵ်းႁဝ်းၼႆၼႆႉ ပွႆႇပိူၼ်ႈတိုၵ်းလႃႈ။ ပေႃးႁဝ်းၽွမ်ႉလႄႈ ပိူၼ်ႈတိုၵ်းႁဝ်းၼႆ ႁဝ်းမီးႁႅင်းဢႃႈ ၼႃႇ။ ပေႃးႁဝ်းၽွမ်ႉၵၼ်လႄႈ ပိူၼ်ႈတိုၵ်းႁဝ်း ပိူၼ်ႈမီးႁႅင်းဢႃႈ ႁဝ်းမီးႁႅင်းဢႃႈ။ ၵမ်းၼႆႉ ပေႃးႁဝ်းၽွမ်ႉလႄႈ ပိူၼ်ႈတိုၵ်းၼႆ ႁႅင်းႁဝ်းဢမ်ႇမီး။ ပေႃးႁႅင်းႁဝ်းဢမ်ႇမီးၼႆ ၽႂ်ၵေႃႉၶၢမ်ႇလႃႇ။ ၵူၼ်းမိူင်းႁဝ်းၶႃႈၵေႃႉၶၢမ်ႇဢႃႈ။ ပိူၼ်ႈမႃးၶူမ်ႈၼႆ မၢင်ၶူဝ်းလၢႆးဝႃႈၼႆ ၶူဝ်းလၢႆးၵူၼ်းမၼ်းတၢႆၵႂႃႇ ၵူၼ်းမၼ်းပၢႆႈၵႂႃႇ မၼ်းဢဝ်တီႈလႂ်မႃးၶႃႈ။ မၼ်းတေဢဝ်လုၵ်ႈဢဝ်လၢၼ်ၶဝ်မႃးယူႇမိူင်းထႆးၼႆႉ ဢမ်ႇၸႂ်ႈၶႃႈလူး ၼႃႇ။ ၶိုၼ်းၵဵပ်းဢၼ်ၵိုတ်းယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼၼ်ႉ ၶိုၼ်းမိူဝ်းႁဵတ်း ၼႃႇ လုၵ်ႈသိုၵ်းၶဝ်ၼၼ်ႉ။ ၵမ်းၼႆႉ ပေႃးဝႃႈလူဝ်ႇတိုၵ်းၵၼ်မႃး ၶဝ်ႈသုၵ်းမီးဝႃႈ ၽၵ်းၵပ်းမီးဝႃႈ ၵိူဝ်မီးဝႃႈ ၵိူဝ်ၽွင်ဝႃႈၼေႃႈ ၽိတ်းမီးဝႃႈ ႁႃလႆႈလႄႈၶႃႈ။ ၸမ်ဝၢၼ်ႈလႂ် ၶၢၼ်းဝၢၼ်ႈၼၼ်ႉၶႃႈ ၵမ်းၼႆႉ။ ဢၼ်ၼႆႉ ၸွင်ႇၸႂ်ႈၵူၼ်းမိူင်းၶႃႈ ၸွင်ႇယၢပ်ႇၵူၼ်းမိူင်းၶဝ် ယၢပ်ႇဝႃႈၵမ်းၼႆႉ။ ပေႃးဝႃႈၶၢၼ်းဝၢၼ်ႈလႂ် ၶၢၼ်းဝၢၼ်ႈၼၼ်ႉၼႃႇၼႆ ၵူၼ်းဝၢၼ်ႈႁဝ်းၵေႃႈ ႁၵ်ႉၶိူဝ်းႁဝ်းၶႃႈလူး ႁၵ်ႉတပ်ႉသိုၵ်းႁဝ်းၶႃႈလူး။ ပေႃးၵႂႃႇသူင်ႇဢဝ်ၼႆ ပေႃးဝႃႈၶဝ်သုမ်းပၢင်တိုၵ်းမႃးၼႆ ၵူၼ်းတၢင်ႇၶိူဝ်းမႃးယိုတ်းလႆႈ ၼႂ်းပိုၼ်ႉတီႈ တီႈၶဝ်လႆႈပဵၼ်ပၢင်တိုၵ်းၵၼ်ၼၼ်ႉ ၵူၼ်းတၢင်ႇၶိူဝ်းၼၼ်ႉ တေမႃးပေႉၵိၼ်ဢဝ် ၵူၼ်းၼႂ်းဝၢၼ်ႈၼၼ်ႉ။ သူၼႆႉ ပၼ်ႁႅင်းၸုမ်းၼႆႉဢႃႈ။ သင်ဝႃႈၶူဝ်းၶဵဝ်ၺႃးပၢင်တိုၵ်းၵေႃႈ ပိူၼ်ႈတေမိူဝ်းမၢင်ႇၵူၼ်းမိူင်းဢၼ်ပၼ်ႁႅင်းၶူဝ်းၶဵဝ်ဢႃႈ။ သင်ဝႃႈၶူဝ်းလၢႆးၺႃးပၢင်တိုၵ်းၵေႃႈ ပိူၼ်ႈတေမႃးမၢင်ႇႁႅင်း ပိူၼ်ႈတေမႃးမၢင်ႇၵူၼ်းမိူင်းဢၼ်ပၼ်ႁႅင်းၶူဝ်းလၢႆးဢႃႈ။ ၸင်ႇဝႃႈ တင်းသွင်ၽၢႆႇၼႆႉ ပဵၼ်ယိူဝ်ႇၵၢၼ်မိူင်းလီလီဢႃႈ ၼႃႇ။ ဝႃႈၵူၼ်းမိူင်းႁဝ်းၶႃႈၼႆႉ တေႃႇႁႂ်ႈႁဝ်းတုၵ်းယွၼ်းတၢၼ်ႇႁိုဝ် ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၼႂ်းတႆးၼႆႉ ၼမ်ၼႃႇ၊ ၵူၼ်းမေႃႁႃငိုၼ်းႁႃၶဝ်ႈႁႃၼမ်ႉၵေႃႈ ၼမ်ၼႃႇ ၼႂ်းတႆးႁဝ်းၶႃႈၼႆႉ။ ၵူၺ်းၵႃႈ ၸွႆႈတၢၼ်ႇႁိုဝ်ၵေႃႈ မၼ်းမိူၼ်ႁဝ်းလဵင်ႉဝႆႉ ၵႆႇၽူႈၼေႃႈ။ ၵႆႇၽူႈၼႆႉ မၢႆထိုင်ၵႆႇၽူႈမေးၼႃႇၶႃႈၼႃႇ။ မၼ်းၶႆႇ တူဝ်မၼ်းၵေႃႈယႂ်ႇဢေႃႈ ၶၼ်ၵေႃႈၶၼ်ဢေႃႈၶႃႈၼႃႇ၊ ၶႆႇလႆႈဢမ်ႇၶႆႇၼႃႇ။ ဢဝ်ႁဵတ်းၵႆႇပေႃႈတႄႉတႄႉၵေႃႈ ဢမ်ႇၸႂ်ႈၼႃႇ၊ ၵူၺ်းၵႃႈၶၼ်ဢေႃႈ ၶၼ်ၵေႃႈ မိူၼ်ပိူၼ်ႈလီထွမ်ႇသေ ၵႆႇၽူႈမေးၼႆႉၼႃႇ။ တေပႂ်ႉၸႂ်ႉၵိၼ်ၶႆႇမၼ်းၵေႃႈ ဢမ်ႇၸႂ်ႈၵိၼ်ၶႃႈ လိူဝ်သေၵိၼ်ၼိူဝ်ႉမၼ်းၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တပ်ႉသိုၵ်းႁဝ်းၵေႃႈ မၼ်းမိူၼ်ၼင်ႇၼႆ ၸႂ်ယႂ်ႇၸုမ်းလႂ်မႃးၵႅတ်ႇၶႄတႄႉတႄႉၵေႃႈ ဢမ်ႇလႆႈၼႃႇ။ ပေႃးပိူၼ်ႈဝႃႈၶဝ်ၽိတ်းၸႂ်ၵေႃႈ ၵူၺ်းမၼ်းလွင်ႈတႄႉမၼ်းၶႃႈ။ ဢၼ်ႁဝ်းၶႃႈၶႂ်ႈႁၼ်တႄႉတႄႉၼႆႉ ပေႃးၶဝ်ၽွမ်ႉမႃးၼႆ ၶႃႈယုမ်ႇယမ်ဝႃႈ ၵူၼ်းမိူင်းၶႃႈၼႆႉ တၢင်းႁတ်းႁၢၼ်ဢၼ်ၼၼ်ႉၼႆႉ လုၵ်ႉဢွၵ်ႇတီႈမၼ်းမီး 50 ၼၼ်ႉ မၼ်းတေမီးပဵၼ် 100 ၵႂႃႇၼေႃႈၼႃႇ။ တၢင်းႁတ်းႁၢၼ်မၼ်း တၢင်းႁၢႆႉတႆးၵေႃႈ မီးၼမ်ၼႃႇ။ ဢမ်ႇၸႂ်ႈဝႃႈ တႆးၼႆႉဢမ်ႇႁၢႆႉ ဢမ်ႇၸႂ်ႈၼႃႇ။ တႆးၼႆႉႁၢႆႉၼႃႇ ပိူၼ်ႈမၢင်ႇၵၼ်လႆႈလႃႈ ၸုမ်းတေႃႇၸုမ်း ၵေႃႉတေႃႇၵေႃႉ ၶိူဝ်းတေႃႇၶိူဝ်း မၢင်ႇၵၼ်လႆႈလႃႈၼႃႇ။ ၶႃႈယုမ်ႇယမ်ဝႃႈ တႆးၼႆႉၵေႃႈ ဢမ်ႇသုမ်းၽႂ်ၼႃႇ။ ၵူၺ်းၵႃႈ ပေႃးဝႃႈပိူၼ်ႈၸႂ်ႉပရိယႄႇၵၢၼ်မိူင်းၵၢၼ်သိုၵ်းၵၼ်မႃးၼႆ တႆးၼႆႉ သုမ်းပိူၼ်ႈမႃးပၢၼ်သိုပ်ႇပၢၼ်ယဝ်ႉၼႃႇ။ ယွၼ်ႉပိူဝ်ႈသင်လႄႈ သုမ်းပိူၼ်ႈပၢၼ်သိုပ်ႇပၢၼ် ၵႆႇၽူႈၼေႃႈ။ ၵႆႇၽူႈၼႆႉ မၢႆထိုင်ၵႆႇၽူႈမေးၼႃႇၶႃႈၼႃႇ။ မၼ်းၶႆႇ တူဝ်မၼ်းၵေႃႈယႂ်ႇဢေႃႈ ၶၼ်ၵေႃႈၶၼ်ဢေႃႈၶႃႈၼႃႇ၊ ၶႆႇလႆႈဢမ်ႇၶႆႇၼႃႇ။ ဢဝ်ႁဵတ်းၵႆႇပေႃႈတႄႉတႄႉၵေႃႈ ဢမ်ႇၸႂ်ႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼႆႉ ယွၼ်းမႃးၵေႃႈ ၶဝ်ပၼ်ဢႃႈ၊ ယွၼ်ႉပိူဝ်ႈ တွၼ်ႈတႃႇတေယူႇဢႃႈ ၼႃႈ။ ၸုမ်းယိပ်းၵွင်ႈၵၢင်ႇမႃးၵေႃႈ လႆႈလဵင်ႉဢႃႈ ၼႃႈ၊ ၸုမ်းသိုၵ်းမၢၼ်ႈမႃးၵေႃႈ လႆႈပၼ်ဢႃႈ၊ မၢၼ်ႈၸႂ်ႉၵေႃႈ လႆႈႁဵတ်းဢႃႈ၊ သိုၵ်းလုၵ်ႉၽိုၼ်ႉၸိူဝ်းၼႆႉ ၸႂ်ႉၵေႃႈ လႆႈႁဵတ်းဢႃႈ ၶဝ်။ ယွၼ်ႉပိူဝ်ႈႁႃႉ ၶဝ်ယွမ်းႁဵတ်းဢႃႈ။ တွၼ်ႈတႃႇဢီႈသင်၊ တွၼ်ႈတႃႇပၢႆးမၢၵ်ႈမီးၶဝ် ပေႃးတေဢမ်ႇလူၼ်ႉၵုမ်ႇ ပေႃးတေဢမ်ႇလူၼ်ႉၵုမ်ႇ ပေႃးတေဢမ်ႇလူၼ်ႉၵုၼ်ႇပင်းဢႃႈ ၶဝ်ယွမ်းႁဵတ်းၶႃႈ။ တူၺ်းၶႃႈ ပျီႇတူႉၸိတ်ႉ ဢၼ်မီးယူႇၸိူဝ်းၼႆႉၼႆႉ မီးၸုမ်းလႂ်တူၵ်းတႅမ်ႇၼႃႈႁိူၼ်းတႃယေးၶဝ်၊ ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းလႂ် မီးၵူၼ်းမိူင်းႁပ်ႉတွၼ်ႈ ပေႃးတေဢမ်ႇသဵင်ႈၶႃႈ။ တူၺ်းၶႃႈလႄႈ ပေႃးမႃးႁႃၵႄႇၵႂႃႇ ၵူၼ်းမိူင်းၼႆႉႁပ်ႉတွၼ်ႈ ၼႃႈ သုတ်းတႃသၢႆတၢင်း ၼႂ်းဝၢၼ်ႈၼၼ်ႉ ပေႃးမၼ်းၵႂႃႇဝၢၼ်ႈလႂ် တူၺ်းၸဝ်ႈၸၢႆးလူႇၶဝ်ၸိူဝ်းၼႆႉ ပေႃးၶဝ်ၵႂႃႇ ၼႃႈ ၸဝ်ႈလႅင်းသႂ်ႁိူင်းၶဝ်ၸိူဝ်းၼႆႉ ပေႃးၶဝ်ၵႂႃႇ ၼႂ်းပိုၼ်ႉတီႈ ၶိုၼ်ႈယႂ်ႇမႂ်ႇသုင်ႁႃႉ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပျီႇတူႉၸိတ်ႉ ဢၼ်ၵႂႃႇဢဝ်ငမ်းယဵၼ်ၼႂ်းတပ်ႉၸုမ်းၸဵတ်းၼႆႉ ၸဝ်ႈၵႆႇၾႃႉၶဝ် ဢၼ်ၵႂႃႇယူႇတီႈလွႆတႆးလီၼႆႉၼႃႈ၊ မၢင်ၵေႃႉၵေႃႈဝႃႈ လွႆတႆးလီ တီႈၵႃလိၼႆႉၶႃႈ။ တူၺ်းၶႃႈလႄႈ ၶဝ်ႁဵတ်းမႃး ႁူင်းႁဵၼ်းၸၼ်ႉၸွမ် ၼႃႈ၊ ႁူင်းႁဵၼ်းၸၼ်ႉၸွမ်ၼႂ်းတႆးၼႆႉ တီႈၶဝ်ၼႆႉ ႁပ်ႉပွႆႉတႄႉတႄႉဝႃႈဝႃႈၶႃႈ။ တႆးႁဝ်းၶႃႈၼႆႉ ၽုတ်းဢွၵ်ႇမႃးတီႈၼႆႈၵေႃႈ ၼမ်ဝႃႈၼမ်ၶႃႈ၊ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇတႆးႁဝ်း။ ၶဝ်ၸိူဝ်းၼႆႉ ၶဝ်ဢမ်ႇမီးပိင်ႇၺႃႇၸႂ်ၶႃႈလူးၼႆ၊ ၶဝ်ဢမ်ႇမီးၼမ်ႉၵတ်ႉၸႂ်၊ ၶဝ်ဢမ်ႇမီးတၢင်းထၢၼ်ႇၸႂ်၊ ၶဝ်ယၢမ်ႈၶဝ်ႈပၢင်တိုၵ်းမႃး။ ၵူၺ်းၵႃႈ တိုၵ်းၵေႃႈ ဢမ်ႇမီးလွင်ႈၽွမ်ႉၵၼ်၊ တေႃႇႁႂ်ႈတိုၵ်းၼမ်တၢၼ်ႇႁိုဝ်ၵေႃႈ သုမ်းမၢၵ်ႇၵွင်ႈၼမ်တၢၼ်ႇၼၼ်ႉ၊ တိုၵ်းၶၢဝ်းယၢမ်းႁိုင်တၢၼ်ႇႁိုဝ်ၵေႃႈ သုမ်းၶၢဝ်းယၢမ်းၼမ်တၢၼ်ႇၼၼ်ႉလႄႈ ၶဝ်ၸင်ႇၵွႆႈယွမ်းထွႆၶိုၼ်းၶႃႈ။ ၵူၼ်းမိူင်းႁဝ်းၵေႃႈ မိူၼ်ၵၼ်ၼႆၼႃႈ။ တေႃႇႁႂ်ႈႁဝ်းပၼ်ႁႅင်းၶူဝ်းလၢႆး ပၼ်ႁႅင်းၶူဝ်းလၢႆးတၢၼ်ႇႁိုဝ်ၵေႃႈယဝ်ႉ ႁႂ်ႈၵူၼ်းၵူႈၵေႃႉမႃးပၼ်ႁႅင်းၶူဝ်းလၢႆး မၼ်းပဵၼ်လႆႈ။ ၵၢၼ်မိူင်းဢၼ်ဝႃႈၼႆႉ ဢၼ်ႁၼ်လီၼိူဝ်ၶူဝ်းလၢႆးၵေႃႈ တေမီးၼမ်ဢေႃႈ၊ ဢၼ်ႁၼ်လီၶူဝ်းၶဵဝ်ၵေႃႈ တိုၼ်းတေမီးယူႇ ႁင်းၽႂ်ႁင်းမၼ်းဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၶႃႈဝႃႈၼၼ်ႉ ၵၢၼ်မိူင်းၼႆႉ တေႃႇႁႂ်ႈမၼ်းမိူၵ်ႈတၢၼ်ႇႁိုဝ်ၵေႃႈယဝ်ႉ မၼ်းတိုၵ်ႉမီးၵူၼ်းဢၼ်လႆႈၵိၼ်ၸွမ်းမၼ်းၼၼ်ႉ တိုၵ်ႉယုၵ်ႉမိုဝ်းပၼ်မၼ်းၵူၺ်းၼႃႈ။ ႁဝ်းၶႃႈယုၵ်ႉတူဝ်တႅၵ်ႈထႅင်ႈ ၼၼ်ႉၼႃႈ ၶႃႈတေယုၵ်ႉၼႄတူဝ်တႅၵ်ႈၼွၵ်ႈမိူင်း မိူၼ်ၸိူင်ႉၼင်ႇ မိူင်းသီးရီးယႃး ပႃႇသျႃး ဢႃႇသၢတ်ႈၼႆႉ ရတ်ႉသျႃး ဢီႇရၢၼ်ႇ ၼုၼ်လင်တဵမ်တီႈၶႃႈ၊ ၶႄႇ ၼုၼ်လင်တဵမ်တီႈၶႃႈ၊ ၵဝ်းလီၼိူဝ် ၼုၼ်လင်မၼ်းတဵမ်တီႈၶႃႈ။ ၵူၺ်းၵႃႈ ၼုၼ်လင်မၼ်းတၢၼ်ႇႁိုဝ် ပၼ်ႁႅင်းမၼ်းတၢၼ်ႇႁိုဝ်ၵေႃႈယဝ်ႉ ယွၼ်ႉပိူဝ်ႈၽၢႆႇလုၵ်ႉၽိုၼ်ႉၸိူဝ်းၼၼ်ႉၼႃႇၼႆ ဢွၼ်ၵၼ်ႁူမ်ႈၵၼ်ယဝ်ႉၵေႃႈ တိုၵ်းလိုပ်ႈမၼ်းၸုမ်းလဵဝ်ၵူၺ်းၼႃႇ။ တေႃႇႁႂ်ႈမီးမႁႃႇဢမ်းၼၢတ်ႈ ဢွင်ႈၵမ်ႉယၼ်ပၼ်ႁႅင်းၽၢႆႇလင်မၼ်းၵေႃႈ ယွၼ်ႉပိူဝ်ႈၽၢႆႇယိပ်းၵွင်ႈၵၢင်ႇဢၼ်ၼၼ်ႉၼႃႇၼႆ ပၼ်ႁႅင်းမၼ်းတဵမ်တီႈလႄႈ ၶဝ်ႁူမ်ႈၵၼ်သေလႄႈ လုၵ်ႉၶိုၼ်းတိုၵ်းၶႃႈ။ ဢၼ်ၶဝ်တေႃႇသူႈသေ ဢမ်ႇၽွမ်ႉၵၼ် ၶဝ်တိုၵ်းမႃးၼႆႉ ၶၢဝ်းတၢင်း 54 ပီ။ ထၢမ်ဝႃႈ ၼမ်ၼႃႇယဝ်ႉႁႃႉ၊ ၼမ်ၼႃႇ ပေႃးတင်းတၢင်ႇမိူင်းၶဝ်ဝူၼ်ႉၼႆ ၼမ်ၼႃႇယဝ်ႉ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တၢင်းတႆးၼႆႉ တိုၵ်ႉလႆႈႁွင်ႉၼွင်ႉဢႃႈ။ ယွၼ်ႉပိူဝ်ႈ ႁဝ်းၼႆႉပဵၼ်ပီႈၶဝ် ပေႃးလုၵ်ႉၽိုၼ်ႉဝႃႈ ယွၼ်ႉပိူဝ်ႈ ႁဝ်းတိုၵ်းမႃးၼႆႉ 60 ပၢႆဢႃႈၼႃႈ၊ 68 ပီ ဢၼ်တေမႃးထိုင်ၼႆႉ ဝၼ်းလုၵ်ႉၽိုၼ်ႉတႆးႁဝ်းၼႃႈ၊ 68 ပီ ဢၼ်တေမႃးထိုင်တၢင်းၼႃႈၼႆႉဢႃႈ။ ၶဝ်တိုၵ်းတၢၼ်ႇႁိုဝ်ၵေႃႈ ၶဝ်ဢမ်ႇပေႉလႆႈ ၶၢဝ်းတၢင်း 54 ပီၼၼ်ႉ။ ဢၼ်ၶဝ်မႃးပေႉၼႆႉ မီးၶၢဝ်းတၢင်း 7 ဝၼ်း တီႈၶဝ်မႃးၽွမ်ႉၵၼ်ၼၼ်ႉၵူၺ်းၼႃႈ။ ဝၼ်းမိူဝ်ႈၼႆႉၼႃႈ ၼႆႉ ဢၼ်ပဵၼ်ၽူႈၼမ်းၶဝ် ၼူတ်ႇၼူတ်ႇၼၼ်ႉၼႃႈ ၸိုဝ်ႈၶဝ် ၶႃႈၵေႃႈလိုမ်းပႆယဝ်ႉ။ မၼ်းႁဵတ်းႁိုဝ်လႃႇၼႆ မိူဝ်ႈၵူႈပွၵ်ႈၼႆႉ သႂ်ႇသိူဝ်ႈၶူဝ်းၽိူၵ်ႇၶူဝ်းၶၢဝ်ၼႆႉ မတ်ႉၵွၵ်းႁူဝ် မတ်ႉၶူၼ်ႁူဝ်လီလီၼႃႈ၊ ၼူတ်ႇယုၺ်းၼူတ်ႇယၢဝ်းလီလီ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မေးတတ်းၼူတ်ႇမၼ်းဢိတ်းဢွၼ်ႇ၊ သႂ်ႇသိူဝ်ႈသုတ်ႇ ၽုၵ်ႇၼႅၵ်ႉထၢႆႉၼေႃႈ၊ သႂ်ႇတၢႆးၶေႃး ႁူပ်ႉထူပ်းမိူင်းဢမေႇရိၵၢၼ်ႇၼႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ႁူပ်ႉမၼ်းတီႈသႃႇဢူႇၶႃႈၼႃႈ။ ႁူပ်ႉဢဝ်ၵေႃႈ ယိပ်းမိုဝ်းၵၼ်ၼေႃႈ။ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႃႈ တေၵိုတ်းလိုဝ်ႈပႅတ်ႈ လွင်ႈဢၼ်ႁဝ်းပိၵ်ႉပႅတ်ႈ ပၢႆးမၢၵ်ႈမီးမိူင်းသူ ၶၢဝ်းတၢင်းလၢႆသိပ်းပီမႃးၼၼ်ႉ ႁဝ်းတေပိၵ်ႉပႅတ်ႈ။ ၼင်ႇႁိုဝ် မိူင်းသီးရီးယႃးၼႆႉ တေပဵၼ်မိူင်းဢၼ်ၶိုၼ်ႈယႂ်ႇလႄႈ ၶိုတ်းၵၢပ်ႈၼၼ်ႉ ဢမေႇရိၵၢၼ်ႇတေၸွႆႈၼႃႈၶႃႈ။ တူၺ်းၶႃႈ ယွၼ်ႉပိူဝ်ႈသင် ဢမေႇရိၵၢၼ်ႇၼႆႉ ပိၵ်ႉပႅတ်ႈပၢႆးမၢၵ်ႈမီးၶဝ်ၼႆႉ ၶၢဝ်းတၢင်း 30-40 ပီၶႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶဝ်ၼႆႉ ဢဝ်သိုၵ်းယိပ်းမိူင်းႁေ ပႃႇသႃႇဢႃႇသၢတ်ႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းႁေ ၸုမ်းလုၵ်ႉၽိုၼ်ႉၵေႃႈ တေႃႇသူႈၸုမ်းၵဝ်ႇၸုမ်းမႂ်ႇ ႁႅမ်ပေႉလႆႈသေပွၵ်ႈၶႃႈၼႃႈ။ ပေႃးဝႃႈ မေႃၼႆႉ ၶိုၼ်ႈမႃးဢွၼ်ႁူဝ်ၼမ်းၼႃႈၼႆ ၵူႈၸၢဝ်းၶိူဝ်းမႃးႁူမ်ႈၵၼ်ၼႃႈ ႁူမ်ႈၵၼ်ၵေႃႇတင်ႈလူင်ပွင်ၸိုင်ႈၼႃႈ။ ႁဵတ်းႁႂ်ႈၼွၵ်ႈမိူင်းၼႆႉ ယူးရူပ်ႉၶဝ်ၵေႃႈလီ ဢမေႇရိၵၢၼ်ႇၶဝ်ၵေႃႈလီ ဢေးသျႃး လၢႆလၢႆမိူင်းၵေႃႈလီ ဢွၼ်ၵၼ်ပိုတ်ႇၾႆးၶဵဝ်ပၼ် ႁႂ်ႈၶဝ်ၶိုၼ်းသၢင်ႈၼိူဝ်ႉသၢင်ႈတူဝ်ၶဝ်ၶိုၼ်း ၶိုၼ်ႈမႃးမႂ်ႇ ႁႂ်ႈၶဝ်ၶိုၼ်းမီးဢဵၼ်မီးႁႅင်းသေလႄႈ ႁႂ်ႈဝၢၼ်ႈမိူင်းၶဝ် ပေႃးၶိုၼ်းၶိုၼ်ႈယႂ်ႇၶိုၼ်းၼႆ ပိုတ်ႇၾႆးၶဵဝ်ပၼ်ၶဝ်ၶႃႈ ဝၼ်းမိူဝ်ႈၼႆႉ။ တူၺ်းၶႃႈ သီးရီးယႃးၼႆႉ ၽႂ်ထၢင်ႇဝႃႈ တေပေႉလႆႈ ပႃႇသႃႇဢႃႇသၢတ်ႈၶႃႈ။ ပႃႇသႃႇဢႃႇသၢတ်ႈၼႆႉ မီးၶိူင်ႈမိၼ်ၼႆႉ ၼမ်လိူဝ်မိၼ်းဢွင်ႇလႅင်ႇၼႆၶႃႈၼႃႈ၊ မီးၼမ်လိူဝ်မိၼ်းဢွင်ႇလႅင်ႇၼႆထႅင်ႈ။ ပႃႇသႃႇဢႃႇသၢတ်ႈၼႆႉ ဢီႇရၢၼ်ႇ ရတ်ႉသျႃး ၶႄႇၼႃႈ ပႆၼပ်ႉပႃး တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်း ဢၼ်ၸွႆႈထႅမ်မၼ်းၼၼ်ႉၼႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းလိုၼ်းမႃး သီးရီးယႃးၼႆႉ ပႃႇသႃႇဢႃႇသၢတ်ႈၼႆႉ လႆႈသုမ်းပိူင်ႇပိူင်ႇ။ တီႈမၼ်းသုမ်းၼႆႉၵေႃႈ မၼ်းၸိုဝ်ႈဝႃႈ ၵွပ်ႈၵႃႈၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ မႃးတိုၵ်းလႄႈ မၼ်းသုမ်းၸႂ်။ မိူဝ်ႈမၼ်းတေသုမ်းၼႃႇၼႆ ရတ်ႉသျႃးၵေႃႈ ၸွႆႈတဵမ်တီႈဢႃႈ၊ ဢီႇရၢၼ်ႇၵေႃႈ ၸွႆႈတဵမ်တီႈဢႃႈ။ ဢီႇရၢၼ်ႇၼႆႉ ပၢႆႈၶိူင်ႈမိၼ်မႃးယိုဝ်းၸွႆႈၵၼ်ၶႃႈ၊ ရတ်ႉသျႃး ပၢႆႈၶိူင်ႈမိၼ်မႃးယိုဝ်းၸွႆႈ ပႃႇသႃႇဢႃႇသၢတ်ႈထႅင်ႈၵၼ်ၶႃႈၼႃႈ၊ မႃးယိုဝ်းၽၢႆႇလုၵ်ႉၽိုၼ်ႉၶဝ်ၼႆႉ။ ၵူၺ်းၵႃႈ ၽၢႆႇလုၵ်ႉၽိုၼ်ႉၶဝ် ယင်းလႆႈဢွင်ႇပေႉလႃႇၼႆ ယွၼ်ႉပိူဝ်ႈ ၶဝ်ၼႆႉ လုၵ်ႉဢဝ်တီႈလၢႆၸုမ်းသေ မႃးပဵၼ်ၸုမ်းလဵဝ်ၶႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၶဝ်လုၵ်ႉၶိုၼ်ႈတိုၵ်းတေႃးတေႃႇသူႈၼႆ ၶၢဝ်းတၢင်း 7 ဝၼ်းၵူၺ်း ၶဝ်လႆႈမိူင်းၶဝ်ၵႂႃႇၵမ်းလဵဝ်ၶႃႈ။ ႁဵတ်းလႆႈမိူင်းတႆးႁဝ်းၼႆႉႁမ်ႉ မိူဝ်ႈၵူႈပွၵ်ႈၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ မီးတႆးၶိူဝ်းလဵဝ်ၵူၺ်း မီးသိုၵ်း။ ဝၢႆးသေပိူၼ်ႈလူဝ်ႇတိုၵ်းသိုၵ်းတႆးႁဝ်းၼႆ ပိူၼ်ႈၵႂႃႇႁႅၼ်းမႃးသိုၵ်း ႁႅၼ်းမႃးသိုၵ်းဝႃႉ၊ ဝၢႆးသေသိုၵ်းဝႃႉ ႁႅၼ်းမႃးသိုၵ်းပဢူဝ်း၊ သိုၵ်းပဢူဝ်း ႁႅၼ်းမႃးသိုၵ်းပလွင်ႈ၊ ၵမ်းၼႆႉ ႁႅၼ်းမႃးသိုၵ်းထၼု၊ ၵမ်းၼႆႉ သိုၵ်းပဢူဝ်းၵေႃႈ ပဵၼ်ၵႂႃႇလၢႆၸုမ်းဢေႃႈ၊ ထၼုၵေႃႈ မႃးထႅင်ႈသိုၵ်းလႃးႁူႇ၊ မႃးထႅင်ႈသိုၵ်းလီႇသေႃး၊ သိုၵ်းပျီႇတူႉၸိတ်ႉ တဵမ်ၵႂႃႇသဵင်ႈၵမ်းၼႆႉ။ ယွၼ်ႉပိူဝ်ႈသင် ႁဵတ်းသင်လႄႈ မိူဝ်ႈၼၼ်ႉၼႃႇ ႁဝ်းမီးသိုၵ်းတႆးဢေႃႈ၊ ႁဵတ်းသင်လႄႈ မၼ်းလႆႈၵိူတ်ႇၶိုၼ်ႈၸိူင်ႉၼၼ်ၼႃႇ၊ ယွၼ်ႉပိူဝ်ႈမၢၼ်ႈၶဝ်ၼႆႉ ႁၼ်ဝႃႈ သိုၵ်းတႆးၼႆႉ တေႃႇသူႈ ၼင်ႇႁိုဝ်သိုၵ်းတႆး တေဢမ်ႇမီးႁႅင်းတေႃႇသူႈၼၼ်ႉ ပေႃးပဵၼ်ၼႂ်းမိူင်း ပေႃးပဵၼ်ၼႂ်းဝဵင်း သိုၵ်းမၢၼ်ႈယိုတ်းဝႆႉမူတ်းဢႃႈ၊ ဢမ်ႇၸၢင်ႈၵႂႃႇႁဵတ်းသိုၵ်း ဢမ်ႇၸၢင်ႈတေႃႇသူႈသိုၵ်းမၢၼ်ႈဢႃႈ။ မၢၼ်ႈဢဝ်ႁူမ်ႇလူမ်ႈမၼ်း ၵတ်းၵတ်းယဵၼ်ယဵၼ် မိူၼ်တင်းမိူင်းၵွၼ်းၶေႃဢႃႈၼႃႇ။ မိူင်းတႆးသုမ်းမႃး 70 ပီၵေႃႈ ပီႈၼွင်ႉၼႂ်းဝဵင်းႁဝ်း လႆႈမိူင်းၵွၼ်းၶေႃမႃး 70 ပီဢႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၢၼ်ႈၼႆႉ မေႃယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇၼႃႇ။ မၢင်ဝၢၼ်ႈၼွၵ်ႈၼႆႉၵူၺ်း ဢၼ်ႁၢႆႉ ဢၼ်ၽွမ်ႉတိုၵ်း ဢၼ်ၽွမ်ႉတၢႆ မၼ်းပဵၼ်ဝၢၼ်ႈၼွၵ်ႈၵမ်ႈၼမ်။ ၼႂ်းဝဵင်းၼႆႉ ၶဝ်လႆႈႁဵၼ်း ၶဝ်လႆႈသွၼ် ၶဝ်မီးပိင်ႇၺႃႇ ၶဝ်မီးငိုၼ်း ၵမ်းၼႆႉ ၶဝ်မီးလွင်ႈႁူမ်ႇလူမ်ႈထႅင်ႈ ၶဝ်လႆႈၵႃႉ ၶဝ်လႆႈၶၢႆ ၶဝ်လႆႈႁဵတ်း ၶဝ်လႆႈသၢင်ႈ။ မိူဝ်ႈၼၼ်ႉၼႆႉ ပီႈၼွင်ႉၼႂ်းဝဵင်းၼႆႉ ယင်းဢမ်ႇႁူႉၵၼ်ဝႃႈ တႆးၼႆႉမီးသိုၵ်း။ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ တိုၼ်းပၼ်ပွႆႇၶႃၶဝ်လူး ဝႃႈတႆးမီးသိုၵ်း၊ ဝႃႈတႆးလုၵ်ႉၽိုၼ်ႉမၢၼ်ႈၼႆႉ တိုၼ်းပၼ်ၶႂ်ႈမီးၶဝ်လူး။ မၢၼ်ႈၼႆႉ ၶတ်းၸႂ်တၢင်းၽိတ်းပူဝ်ႉပၼ်တႆးဝႃႈ ပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းၸူၼ်ၼႃႇ ၵူၼ်းၵေႃႇၵၢၼ်ႁၢႆႉ မၢၼ်ႈၼႆႉ သႂ်ႇပၼ်ၸိုဝ်ႈတပ်ႉသိုၵ်းတႆးႁဝ်းမႃးၶႃႈ။ ၵူၺ်းၵႃႈ တေႃႇႁႂ်ႈမၢၼ်ႈၼႆႉ သႂ်ႇဝႃႈ ၵူၼ်းၵေႃႇၵၢၼ်ႁၢႆႉ တၢၼ်ႇၼိုင်ႈၵေႃႈယဝ်ႉ တႆးႁဝ်းၶႃႈၼႆႉ တိုၵ်ႉလုၵ်ႉၽိုၼ်ႉၼႆႉ တိုၵ်ႉမီးႁႅင်းၼႆႉ တိုၵ်ႉယွၼ်ႉပိူဝ်ႈသင် မိူဝ်ႈၼၼ်ႉ တႆးႁဝ်းၼႆႉ မၼ်းၸၢင်ႈပၢႆႈၵႂႃႇတင်းလၢႆ၊ ပၢႆႈမိူင်းၶႄႇၵေႃႈ မီးတီႈၵပ်းသိုပ်ႇ၊ ပၢႆႈမႃးမိူင်းထႆးၵေႃႈ မီးတီႈၵပ်းသိုပ်ႇၼႃႇ မၼ်းၸၢင်ႈပၢႆႈတင်းလၢႆ။ ပၢႆႈၶဝ်ႈ ပၢႆႈဝၢၼ်ႈၼွၵ်ႈ ၵႂႃႇယူႇၼႂ်းဝဵင်းၼႃႇ၊ ပေႃးဝႃႈ ၵႂႃႇယူႇၼႂ်းဝဵင်း ဢဝ်ႁႃၵိၼ်ယၢပ်ႇမႃး တၢင်းၼွၵ်ႈၶိုၼ်းယဵၼ် ၶိုၼ်းဢွၵ်ႇမႃးၶိုၼ်းၼႃႇ။ မိူဝ်ႈၵူႈပွၵ်ႈၼႆႉ တီႈလိၼ်ၼႂ်းဝဵင်းၼႆႉ ပၼ်ၵၼ်ယူႇလၢႆၶႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ႁဝ်းၶႃႈ ၵေႃႉလဵၵ်ႉၼႆႉ တီႈလိၼ်ၶႅပ်ႇဝဵင်း ၼွၵ်ႈဝဵင်း ၸိူဝ်းၼႆႉ ၼႂ်းဝဵင်းမၢင်ပိုၼ်ႉတီႈ ပၼ်ၵၼ်ယူႇလၢႆၵူၺ်းၶႃႈ။ ယွၼ်ႉပိူဝ်ႈ မိူဝ်ႈၼၼ်ႉၼႆႉ ၵူၼ်းၼႂ်းဝဵင်းၵေႃႈ ပႆႇၵိုၼ်းတႄႉတႄႉၼႃႇ၊ ၵူၼ်းၼႂ်းဝဵင်းၵေႃႈ ပႆႇၵိုၼ်းတႄႉတႄႉ။ မၼ်းတိုၵ်ႉဝူၼ်ႉတႃႇဢဝ်ၼႃႈႁိူၼ်း ၽၢႆႇၼႃႈႁိူၼ်းမၼ်းၼႆႉ ပႆႇမီးပၢႆးမၢၵ်ႈမီးသင် မိူဝ်ႈၼၼ်ႉၼႃႇ၊ ပႆႇပေႃးမီးပၢႆးမၢၵ်ႈမီး တႃႇတေလဵင်ႉသင်တႄႉတႄႉ။ ပေႃးထိုင်မႃး တႆးမီးႁႅင်း တႆးမီးတပ်ႉသိုၵ်းဢဝ်ၼႆ တႆးတေႃႇလွင်းတေႃႇသိုၵ်းမၢၼ်ႈလႆႈဢဝ်ၼႆ မၢၼ်ႈၼႆႉႁၼ်ဝႃႈ ဢဝ်လၢႆးၵႅမ်ႈၵေႃႈ တႆးၼႆႉပႆႇလူမ်ႉ လူဝ်ႇလႆႈဢဝ်လၢႆးၶဵဝ်ၼႆ မၢၼ်ႈၼႆႉ ၸင်ႇၵွႆႈမႃးလူင်းၵိုတ်းတိုၵ်းတေႃႇတပ်ႉသိုၵ်းတႆးႁဝ်းၶႃႈသေလႄႈ တႆးႁဝ်းၶႃႈ ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈမႃး ထၢင်ႇႁဵတ်း ထၢင်ႇႁၢင်ႈသၢင်ႈ ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈပႆ။ ၵမ်းၼၼ်ႉ တႆးႁဝ်းၶႃႈၼႆႉ မီးသင်ၶႃႈမႃးလႃႇၼႆ မိူဝ်ႈၵူႈပွၵ်ႈၼႆႉ ပၢႆးမၢၵ်ႈမီးတႆးၼႆႉ မီးသင်သေမဵဝ်းၶႃႈ။ ဝၢၼ်ႈၼွၵ်ႈၼႃးပၢင်ၼႆႉ မီးၶဝ်ႈၶႄႇ ဢၼ်ႁွင်ႉဝႃႈ ၶဝ်ႈၶႄႇပလွင်ႈၼေႃႈ ၶဝ်ႈၶႄႇၵူၼ်းလွႆၼႆႉ တႆးႁဝ်းၶဝ်ႁွင်ႉ မီးၶဝ်ႈၶႄႇၶႅင်ၼၼ်ႉ ဢၼ်ၼၼ်ႉၵေႃႈ ပေႃးပဵၼ်ၵၢၼ်ပဵၼ်ငၢၼ်းတႄႉတႄႉၼႃႇ။ မီးထူဝ်ႇလီၼႆႉ မီးထူဝ်ႇၼႃႈ မီးငႃးလေႃႇ မီးငႃးလမ် ဢၼ်ၼၼ်ႉတႄႉ မီးမႃးႁိုင်ဢေႃႈ။ ၵူၺ်းၵႃႈ ႁဵတ်းၵေႃႈဢိတ်းၵေႃႈဢွတ်း ႁဵတ်းတႄႉႁဵတ်းဝႃႈ ယွၼ်ႉပိူဝ်ႈမီးႁူင်းၵၢၼ်ႁူင်းငၢၼ်းႁပ်ႉသိုဝ်ႉ မိူၼ်ၸိူင်ႉႁဝ်းၶႃႈယူႇဝဵင်းလၢႆးၶႃႈၼႆႉ ၵူၼ်းႁပ်ႉသိုဝ်ႉမၼ်းမီးၵေႃႉလဵဝ်ဝႆႉ မီးလုင်းလၢဝ်းယၢင်ႉၼႃႇ မီးၼႂ်းပွၵ်ႉၼိုင်ႈ ဝဵင်းလၢႆးယၢင်ႉ လုင်းလၢဝ်းယၢင်ႉ မီးလႆႈသေတၢၼ်းၼႃႇ မီးၵေႃႉၼၼ်ႉၵေႃႉလဵဝ်ဝႆႉ။ ၵမ်းၼႆႉ ၵူၼ်းမိူင်းၶႃႈၼႆႉ မၼ်းမီးလၢႆးလၢႆးသင်ၼႃႇ မိူဝ်ႈၼၼ်ႉ မၼ်းတိုၵ်ႉၸႂ်ႉဝူဝ်းၸႂ်ႉၵႂၢႆးဢေႃႈ ပႆႇမီးထူဝ်းမီးၵႃး တႃႇတေတေႃႉတၢင်ႇၵေႃႈ တေႃႉတၢင်ႇလေႃႉဝႆႉ။ ယွၼ်ႉပိူဝ်ႈဢၼ်လေႃႇလဵင်ႉ ႁႂ်ႈၵူၼ်းမိူင်းႁဝ်းၶႃႈ မၢၵ်ႈမီးလီပဵၼ် ႁႂ်ႈၵူၼ်းႁဝ်းမီးလၢႆးလၢႆးၼၼ်ႉ မီးၼႃႇ။ ဝၢႆးသေမီးမႃးထူဝ်းၼႃႇ မိူဝ်ႈၼၼ်ႉ တၢင်းၵႂႃႇမၼ်းၵေႃႈ ပွင်ႇမႃးၼမ်မႃးၼႆ ၽၵ်းမီႇၼႆႉ ၶဝ်ႈမႃးၶႃႈ။ ဢၼ်ႁဵတ်းႁႂ်ႈၵူၼ်းမိူင်းတႆး မိုၼ်းႁူမိုၼ်းတႃမႃးလႆႈ လူၺ်ႈလွင်ႈပၢႆးမၢၵ်ႈမီး ၵၢၼ်ယူႇၵၢၼ်ၵိၼ်တႆးၼႆႉ ဢွၼ်တၢင်းသုတ်း သုတ်းပိူၼ်ႈၼႆႉ ၸိူဝ်းႁဝ်းၼႃႈပႃးထူဝ်ႇၼႃႈထူဝ်ႇလိၼ်ၼၼ်ႉ လႆႈႁဵတ်းမႃးပၼ်ႁူႉပၼ်မေႃၼေႃႈ။ မိူဝ်ႈပၢၼ်ႁဝ်းၶႃႈၼႆႉ မီးၽၵ်းမီႇၼႆႉ ၶဝ်ႈမႃးဢွၼ်ၵၼ်ပဵၼ်ၵႃႈပဵၼ်ၶၼ်ၼႆႉ ဢဝ်ၽၵ်းမီႇၼႆႉ မႃးၶျွတ်ႈဢသၢၵ်ႈၵူၼ်းမိူင်းတႆးႁဝ်းၶႃႈ မီးငိုၼ်းမီးလၢႆးလႆႈမႃးၶႃႈ။ မိူဝ်ႈၼၼ်ႉၼႆႉ ၼႃးႁဝ်းၼႆႉ 1 ပီၼႆႉ ႁဵတ်းၼိုင်ႈပွၵ်ႈၵူၺ်းၼႃႇ။ ပေႃးယဝ်ႉၼၼ်ႉ ႁဝ်းၵေႃႈမီးသင် ဢဝ်ၼႂ်းတူင်ႈၼႆႉတူင်ႈၼၼ်ႉၼႃႇ မီးၽၵ်းမီႇၽၵ်းၶေႃသင် သူၼ်ႁဝ်းၶဝ်ႈၶဵမ်မီးၶႃႈ ၼႂ်းတူင်ႈၼႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၼႃးႁဝ်းၼႆႉ ပိူၼ်ႈၼႂ်းဝဵင်းၼႃႇ မီးလွၵ်းပဝ်ႇမၼ်းၼေႃႈ။ ဢွၼ်ၵၼ်ႁဵတ်းၽၵ်းမီႇတင်းတူင်ႈတင်းတူင်ႈ ပိူဝ်ႈၶဝ်ႈၶဝ်ႈၶဵဝ်ၼၼ်ႉ ႁဵတ်းၶဝ်ႈၶဵဝ်ၼႃႇ။ ဢဝ်ႁဵတ်းၼႆသေလႄႈ တႆးႁဝ်းၶႃႈ မီးလၢႆးလႆႈမႃး ၵူႈပွၵ်ႈ ဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းၼႆႉ သူၼ်ၵေႃႈႁဵတ်းဢဝ် သူၼ်ထူဝ်ႇၼႃႈထူဝ်ႇလိၼ်ၼၼ်ႉၼႃႇ ဢမ်ႇပေႃးဢဝ်ၼမ်။ ဝၢႆးလင်မႃးၼႆႉ ၼႂ်းသဵၼ်ႈတၢင်းၵႃးပွင်ႇမႃး ၵူၼ်းႁပ်ႉသိုဝ်ႉမၼ်းၼမ်မႃး ၵူၼ်းၵႃႉၵူၼ်းၶၢႆလိူင်ႇမႃး ၵႂႃႇငၢႆႈမႃးလီမႃး ႁဵတ်းၼႆသေလႄႈ ဝၢၼ်ႈၼွၵ်ႈၼႃးပၢင်ႇၶဝ်ၼႆႉ တီႈလိၼ်ၼႆႉ ပေႃးလႆႈသိုဝ်ႉၵၼ်ၼႃႇ ႁဵတ်းႁႂ်ႈၵူၼ်းမိူင်းၶဝ်ၼႆႉ ဢွၼ်ၵၼ်ဢဝ်တီႈလိၼ်ၼမ် ႁႂ်ႈၵေႃႈႁဵတ်းႁႆႈႁဵတ်းသူၼ် မုင်ႈသုတ်းႁူသုတ်းတႃၶႃႈ။ ၸင်ႇဝႃႈ ဢၼ်ၸိူဝ်းၼႆႉၼႆႉ တႆးႁဝ်းၶႃႈ ၸင်ႇၵွႆႈမီးႁႅင်းမႃးၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းယဝ်ႉၼႆ ၸင်ႇဝႃႈ သိုၵ်းတႆးၼၼ်ႉ တႃႇသိုၵ်းတႆးတေၽွမ်ႉၵၼ်ၼႆႉ တေႃႇႁႂ်ႈၶဝ်ၵိုတ်းတိုၵ်းပၢတ်ႈၼႆႉ တေႃႇထိုင်ပၢတ်ႈၼႃႈ ၵိုတ်းတိုၵ်းၵႂႃႇထႅင်ႈလၢႆလိူၼ်ၵေႃႈယဝ်ႉ ပေႃးမၼ်းမီးလွင်ႈၽွမ်ႉၵၼ်ၼႆ မၼ်းတိုၼ်းၸၢင်ႈႁႂ်ႈတေႃႇသူႈၽူႈၶဵၼ်ၼႃႇ မၼ်းတိုၼ်းၸၢင်ႈႁႂ်ႈၵႅတ်ႇၶႄၽႅၼ်ႇလိၼ်ႁဝ်းၶႃႈ။ မိူဝ်ႈလဵဝ်ၼႆႉ ဢၼ်တႆးလူဝ်ႇလႆႈၵႅတ်ႇၶႄၼႆႉ ၵူႈပွၵ်ႈလႆႈႁဝ်းလူဝ်ႇ ႁဝ်းလူဝ်ႇၽဵဝ်ႈယႃႈမႃႉယႃႈလမ် ဢမ်ႇၸႂ်ႈၶႃႈၼႆ မၼ်းၵေႃႈပွၵ်ႈ သိုၵ်းတႆးႁဝ်း မိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈႁဝ်း။ ၵႅင်ႉၶေႃႇသဵၼ်ႇတိူဝ်ႇၵေႃႈမႃး မိူၼ်ၸိူင်ႉၼင်ႇမိူင်းၶႄႇၼႆႉ ၵူၼ်းၶဝ်ၼႆႉ ၼမ်ၶိုၼ်ႈ ၼမ်ၶိုၼ်ႈၼႃႇ တီႈယူႇၼႆႉ ဢမ်ႇမီးၼႃႇ ဢွၵ်ႇမႃးယူႇမိူင်းႁဝ်းတႄႉတႄႉ။ တီႈဢမ်ႇသဵင်ႈဢွၵ်ႇမႃးၼႆႉ ၸဝ်ႈတိုၼ်းလၢင်းမိူင်းၶႄႇမႃး မႃးႁဵတ်းတၢင်းယၢင်ႇၼႆ တၢင်းၼႃႈတီႈဝႃႉ ၵုမ်းၵမ်ၼႆၶႃႈၼေႃႈ။ တၢင်းပွတ်းၸၢၼ်းၼႆႉ ၶဝ်မႃးႁဵတ်းသင် မႃးလူင်းတိုၼ်းလၢင်းၶုတ်း ၶဝ်ဝႃႈ ရႄႇထၢတ်ႈႁႃယၢပ်ႇၼေႃႈ။ မၼ်းၸင်ႇဝႃႈ ရႄႇထၢတ်ႈဢၼ်ႁႃယၢပ်ႇတႂ်ႈလိၼ်ၼၼ်ႉ ယဝ်ႉၵေႃႈ ၶုတ်းၶမ်းၸွမ်းၼႃႇ။ မိူဝ်ႈလဵဝ်ၼႆႉ ပဵၼ်လၢဝ်းပၢၼ်ႇၶႄႇတင်းၼၼ်ႉၶႃႈ။ ထႆးၶဝ်ၼႆႉ ဢွၵ်ႇမႃးမႆႈၸႂ်ဝႆႉတီႈတီႈဝႃႈဝႃႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈ ၸုမ်းယိပ်းၵွင်ႈၵၢင်ႇဝႃႉၼၼ်ႉ မီးႁႅင်းၵႅၼ်ႇၶႅင် ၽွမ်ႉတႃႇတေႁူမ်ႇလူမ်ႈပၼ်လႆႈၼႃႇ။ ၶႄႇၵေႃႈ ဢမ်ႇလႆႈမႆႈၸႂ်ဝႃႈ တေမၢၼ်ႈမႃးၵဝ်း မၢၼ်ႈၵေႃႈ ဢမ်ႇမီးႁႅင်းတႃႇတေမႃးၵဝ်း၊ ၸၢဝ်းၶိူဝ်းတႃႇတေမႃးၵဝ်းၵေႃႈ ဢမ်ႇမီး ပေႃးဝႃႉၵုမ်းၵမ်လႆႈယဝ်ႉၼႆ ဝၢႆးမႃးမီးၶႄႇၼႆႉ မႃးတဵမ်တီႈၶႃႈ။ တူၺ်းၶႃႈ ၼႂ်းၶၢဝ်းတၢင်းတႆးလုၵ်ႉၽိုၼ်ႉမႃး ၶၢဝ်းတၢင်းလၢႆသိပ်းပီ ပိူၼ်ႈမႃးဢဝ်ၶူဝ်းၶွင်ၼိူဝ်လိၼ်ႁဝ်း တင်းႁၼ်ဢဝ်သိုဝ်ႈၼႃႈတၼ်းတႃ ယႃႇဝႃႈတေၵႂႃႇၵႅတ်ႇၶႄ ယႃႇဝႃႈတေၵႂႃႇႁႄႉၵင်ႈ ယႃႇဝႃႈတေၵႂႃႇႁႄႉႁၢမ်ႈလႃႈ။ တေႃႈၼင်ႇတႃႇတေပိုၼ်ဢွၵ်ႇၶၢဝ်ႇ ပိုၼ်ၽၢဝ်ႇဝႆႉၵေႃႈ ယင်းဢမ်ႇႁတ်းၶႃႈ ဝၼ်းမိူဝ်ႈၼႆႉ။ ပေႃးပိုၼ်ၽၢဝ်ႇမႃးပုပ်ႉ ၸုမ်းလႂ်ပိုၼ်ၽၢဝ်ႇ သိုၵ်းဝႃႉၵေႃႈတူၺ်းဝႃႈ ဢိူဝ်ႈ ၸုမ်းၼႆႉၼႆႉ မႃးယႃႉႁဝ်းၼႆ ဝႃႉမီးႁႅင်းသိုၵ်းၶႃႈ။ ယွၼ်ႉပိူဝ်ႈသင်ဝႃႉမီးႁႅင်းသိုၵ်း ယွၼ်ႉပိူဝ်ႈဝႃႉၽွမ်ႉၵၼ်ၵူၺ်း။ ၵမ်းၼႆႉ ဝႃႉၽွမ်ႉၵၼ် ဝႃႉမီးႁႅင်းသိုၵ်း ပေႃးမီးႁႅင်းသိုၵ်းၵေႃႈ မီးႁႅင်းငိုၼ်းၼေႃႈ ယွၼ်ႉဝႃႈ ပေႃးမၼ်းႁူမ်ႇလူမ်ႈပၼ်လႆႈ ပၢႆးမၢၵ်ႈမီးၶႄႇ လူဝ်ႇငိုၼ်းၵႃႈႁိုဝ်။ ၶႄႇၼႆႉ ပေႃး GDP ၵၢၼ်ပၢႆးမၢၵ်ႈမီးမၼ်းဝႃႈၼႆ မၼ်းတၢမ်းဢမေႇရိၵၢၼ်ႇၵမ်းလဵဝ် မိူဝ်ႈလဵဝ်ၼႆႉ ပဵၼ်မၢႆသွင်ၵမ်းလဵဝ်ၼႃႇ။ ပၢႆးမၢၵ်ႈမီးပဵၼ်မၢႆသွင်ၶွင်ၵမ်ႇၽႃႇ။ မၼ်းမွၵ်ႈပၼ်ငိုၼ်းတပ်ႉသိုၵ်းၸၢဝ်းၶိူဝ်း လဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉ မၼ်းတၢင်ႇၵႃးမႃးပၼ်ၵေႃႈလႆႈဢႃႈ တွၼ်ႈတႃႇမိူင်းၶႄႇ။ မၼ်းတၢင်ႇၵႃးမႃးပၼ်ၼၼ်ႉ မၼ်းလႆႈသင်လႃႇၼႆ ပေႃးမၼ်းတၢင်ႇမႃးၵႃးသီႇမၢၵ်ႇၼႆ မၼ်းတေႃႉမိူဝ်းၶိုၼ်းၼႆ ၵႃးႁူၵ်းမၢၵ်ႇဢဝ် ငိုၼ်းတီႈမၼ်းဢဝ်မိူဝ်းၼၼ်ႉ ယွၼ်ႉပိူဝ်ႈၶႃႈ မႃးလဵင်ႉဝႆႉ ၽူႈၼမ်းသိုၵ်းၸၢဝ်းၶိူဝ်း ဢမ်ႇပူၼ်ႉလၢႆၵေႃႉၵူၺ်း ဢမ်ႇပူၼ်ႉလၢႆၸုမ်းၵူၺ်း။ ၵူၺ်းၵႃႈ ပေႃးဝႃႈၵႂႃႇဢဝ်လႆႈလွႆသႅင်ႁႂ်ႈလုၵ်ႉ ဢဝ်လႆႈလုၵ်ႉထၢၼ်ႇႁိၼ်ၼႆတီႈ ၼေႃႈ ၶဝ်ဝႃႈမိူင်ၼၼ်ႉၼႃႇ။ ပေႃးမႃးလႆႈၶမ်းၼႆတီႈ မိူဝ်ႈလဵဝ်ၼႆႉ မႃးလႆႈရႄႇထၢတ်ႈႁႃယၢပ်ႇၼႃႇ ရႄႇထၢတ်ႈဢၼ်ႁႃယၢပ်ႇ တႃႇတေၵႂႃႇႁဵတ်းၼိဝ်းၶလီးယႃးၵေႃႈလီ တႃႇၵႂႃႇႁဵတ်းၶီႇပၼႃးဝုတ်ႉၵေႃႈလီ တႃႇၵႂႃႇႁဵတ်းလဵၵ်းၵွင်ႈ လဵၵ်းတႃႇတေႁဵတ်းဢွၵ်ႇမႃးၵွင်ႈၵၢင်ႇၵေႃႈလီ ၶဝ်ဝႃႈလဵၵ်းၵႃႉၼေႃႈ လဵၵ်းၵႃႉၼႆႉ မၢႆထိုင်လဵၵ်းဢၼ်ၶႅမ်ႉ ဢၼ်ႁဵတ်းၵွင်ႈၼႆႉၼႃႇ။ ဢၼ်တီႈၼႆႈၼႆႉ မၼ်းၶဝ်ႈတၢင်းၵၢၼ်ၼႃႇ ၶဝ်ၶုတ်းတီႈလႂ်လႃႇၼႆ မိူဝ်ႈလဵဝ်ၼႆႉ ၶုတ်းၼႂ်းမိူင်းတႆးၼႆႉ သွင်တီႈဢႃႈ။ တီႈထီႉၼိုင်ႈၼႆႉ ၶုတ်းတီႈမိူင်းၵၢဝ်ၼွင်သွမ်း ၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵုမ်းၵမ်ဢႃႈ။ ထႅင်ႈတီႈၼိုင်ႈ ၶုတ်းတီႈလႂ်ၼႆ မႃးၶုတ်းတၢင်းဢၼ်တီႈဝႃႉၵုမ်းၵမ် တီႈတၢင်းႁိမ်းလႅၼ်လိၼ်ထႆးၼႆႉၼႃႇ မိူင်းသၢတ်ႇၼႃႇ မႃးၶုတ်းတၢင်းမိူင်းသၢတ်ႇၼႆႉ။ မိူဝ်ႈလဵဝ်ၼႆႉ ဝႃႈသၢၼ်ၼူ သၢၼ်ၼူ ဝႃႈတႃႇယႃႈၵွင်ႉယႃႈႁႅၼ်ႇ ဝႃႈၼၼ် ၶဝ်ႈမႃးၼႂ်းမႄႈၼမ်ႉထႆးၶဝ်ၼႆႉၼႃႇ မႃးတၢင်းမႄႈၼမ်ႉမဵၵ်ႉ ၼမ်ႉမဵၵ်ႉၵူၵ်းၼႃႇ ၼမ်ႉၵူၵ်း ၼမ်ႉၵူၵ်းလူင်းမႃးသႂ်ႇၼမ်ႉတႃႈတွၼ်း ၼမ်ႉတႃႈတွၼ်း ၼမ်ႉၶိုၼ်းလႆလူင်းမိူဝ်းၵႂႃႇ မိူဝ်းသႂ်ႇၼမ်ႉမႄႈသၢႆ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ မႆႈၸႂ်ၼႃႇယဝ်ႉၼႃႇ လႆလူင်းဢႃႈ ၼႂ်းမႄႈၼမ်ႉၶူင်း ၼႂ်းမႄႈၼမ်ႉမႄႈသၢႆၼႆႉ တႄႇဝႃႈၼႆႉ သၢၼ်ၼူၼႆႉ မၼ်းပဵၼ်ယႃႈၵွင်ႉၼႃႇ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ ဢွၵ်ႇမႃးတူင်ႉတိုၼ်ႇၵၼ်တႄႉတႄႉ လွင်ႈၼႆႉ။ တႄႇဝႃႈ ႁဝ်းၶႃႈမႃးတူၺ်းလႄႈၼႆႉ ႁဵတ်းသင်လႄႈ သိုၵ်းတႆးႁဝ်း ဢမ်ႇႁၢမ်ႈထႅင်ႈလႆႈသေမဵဝ်းလႃႇ။ ပေႃးတေဝႃႈႁၢမ်ႈလႆႈၼႆ ၵႅင်ႉၶေႃးသဵၼ်ႇတိူဝ်ႇ မီးၸွတ်ႇသဵင်ႈဝႆႉ မိူင်းတႆး မီးၽႂ်ႁပ်ႉၸုမ်းလႂ်ႁတ်းႁၢမ်ႈ။ ဢမ်ႇႁၢမ်ႈသေ ဢမ်ႇၵႃး ပႆဢဝ်ၵႃးၵႂႃႇတေႃႉတၢင်ႇမႃးထႅင်ႈဢႃႈ ႁူမ်ႇလူမ်ႈမၼ်းၶဝ်ထႅင်ႈၶႃႈ။ ယွၼ်ႉပိူဝ်ႈ ၶဝ်ၼၼ်ႉမီးငိုၼ်းၶႃႈ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးငိုၼ်းၵႃႈႁိုဝ်ၼႆ ပေႃးဝႃႈၵႅင်ႉၶေႃးသဵၼ်ႇတိူဝ်ႇယူႇ မိူင်းလႃး မိူဝ်ႈလဵဝ်ၼႆႉ ပေႃးယဵၼ်သီႇသီႇၶႃႈ။ မီးၽႂ်ၶဝ်ႈမိူဝ်းႁဵတ်းတိုၼ်းလမ်ႉ မီးၽႂ်ၶဝ်ႈမိူဝ်းလူင်းတိုၼ်းလမ်ႉ မီးၽႂ်မိူဝ်းၵႃႉမိူဝ်းၶၢႆတေႃႇမိူင်းလႃးၵႂႃႇ မိူဝ်ႈလဵဝ်။ ၵူၼ်းတူၵ်းၵၢၼ်တူၵ်းငၢၼ်း ၼမ်တႄႉတႄႉ မိူင်းလႃး မိူဝ်ႈလဵဝ်။ ယွၼ်ႉပိူဝ်ႈၶႃႈ ၵႅင်ႉၶေႃးသဵၼ်ႇတိူဝ်ႇမီးယဝ်ႉၼႃႇ ၵူၼ်းဢၼ်တေမႃးယူႇ မႃးၵိၼ် မႃးႁဵတ်း မႃးသၢင်ႈ 24 ၸူဝ်ႈမူင်းၼၼ်ႉ ပဵၼ်လႆႈ။ ၵမ်းၼႆႉၵေႃႈ တူၺ်းၼႂ်းၼႃႈတီႈဝႃႉၵုမ်းၵမ် မိူင်းပွၵ်ႉ မိူင်းၽႅၼ် ပၢင်သၢင်း မၢၵ်ႇမၢင်ၼႃးၽၢၼ်းၵေႃႈ တူၺ်းတူၺ်းၵေႃႈ ယဵၼ်သီႇသီႇ ႁိူၼ်းတိုၵ်းႁိူၼ်းၸၼ်ႉၶဝ်ၼႆႉ ႁၢႆမူတ်းဢႃႈၼႃႇ။ ႁိူၼ်းတႄႉမီးၵေႃႈ ၵူၼ်းမၼ်း ၵူၼ်းယူႇမီးဢႃႈ ၸႂ်ႈႁႃႉ။ ၵူၼ်းတၢင်းမိူင်းၶႄႇၵေႃႈ ဢမ်ႇၶဝ်ႈ၊ တၢင်းမိူင်းလၢဝ်းၵေႃႈ ဢမ်ႇၶဝ်ႈ၊ တၢင်းမိူင်းလႂ်ၵေႃႈ ဢမ်ႇၶဝ်ႈၵေႃႈမႃး ၸႂ်ႈႁႃႉ။ မၼ်းမီးပၢႆးမၢၵ်ႈမီးသင်တီႈၼၼ်ႈၼေႃႈ ၼႃႇ။ ပၢင်သၢင်းၼႆႉ ပၢႆးမၢၵ်ႈမီးၶဝ်မီးသင်လႃႇ၊ ၼႂ်းပၢင်သၢင်းၶဝ်ႁဵတ်းတႄႉတႄႉၼၼ်ႉၼႆႉ ၶဝ်ၶုတ်းၶမ်းၵူၺ်း ၶဝ်ၶုတ်းၶမ်း။ ထႅင်ႈလွင်ႈၼိုင်ႈၵေႃႈ ၽုၵ်ႇယၢင်ၽႃးရႃး၊ ထႅင်ႈတၢင်းၼိုင်ႈၵေႃႈ ၽုၵ်ႇသူၼ်ဢွႆႈ။ ဢၼ်ၼႆႉၵေႃႈ လၢႆးလႆႈၶဝ် သၢမ်မဵဝ်း။ ဢၼ်လႆႈတီႈသုတ်းၼၼ်ႉ ပဵၼ်ၵၢၼ်တေႃႇၵၢၼ်လွင်း ႁွင်ႉဝႃႈ ၶႃႇသီႇၼူဝ်ႇ ၼႃႇ။ ၵၢၼ်တေႃႇၵၢၼ်လွင်းၼၼ်ႉ မီး 24 ၸူဝ်ႈမူင်းဢႃႈ။ ဢၼ်ၼၼ်ႉၼႃႇ ပဵၼ်လၢႆးလႆႈလီတီႈသုတ်းဢႃႈ။ တႄႇၵူၼ်းသထေးလၢႆလၢႆ ႁွပ်ႇထူင်ငိုၼ်းမႃးလူင်းတီႈၼၼ်ႈ၊ ၵႅင်ႉၶေႃးသဵၼ်ႇတိူဝ်ႇၶဝ် မႃးယူႇတီႈၼၼ်ႈၼႃႇ။ ဝၼ်းမိူဝ်ႈၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပၢႆႈၵႂႃႇယူႇဝၢၼ်ႈလႂ်ၼႆ ၵူၼ်းမိူင်းတႆးၼႆႉ ပေႃးၵႅင်ႉၶေႃးသဵၼ်ႇတိူဝ်ႇၵႂႃႇ ဝၼ်းမိူဝ်ႈၼႆႉ ပေႃးၸူမ်းဢႃႈ။ ၶဝ်ၸူမ်းၸိူင်ႉႁိုဝ်လႃႇၼႆ ဢၼ်မေႃၵႃႉမေႃၶၢႆမၼ်းၼႆႉ ၶဝ်ၸူမ်း၊ ဢၼ်ပိူၼ်ႈ ဢၼ်ထုၵ်ႇလွၵ်ႇထုၵ်ႇလႅၼ်ၸိူဝ်းၼၼ်ႉတႄႉတႄႉ ၸူမ်းၵႂႃႇၶႃႈၼေႃႈ။ ဢၼ်မေႃၵႃႉမေႃၶၢႆ ၵႅင်ႉၶေႃးသဵၼ်ႇတိူဝ်ႇ မႃးတင်ႈႁိူၼ်းၶဝ်တီႈၼႆႈဝႃႈ မႃးလွမ်ႉႁူဝ်ႉသင်ႇၶႃႇသီႇ လဵၵ်းၽိူၵ်ႇလဵၵ်းသင်ၼၼ်ႉ ႁွပ်ႈမူတ်းဢဝ် တီႈႁိမ်းႁူၺ်ႈၼႆႉ လွႆၼႆႉၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ ၸူမ်းဢႃႈ။ ဢၼ်ၼၼ်ႉ ပိူၼ်ႈမေႃၵႃႉမေႃၶၢႆၼၼ်ႉၼႃႇ။ ယွၼ်ႉပိူဝ်ႈသင် ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ မၼ်းပဵၼ်ၵူၼ်း မၼ်းမိူၼ်ၸိူင်ႉမၼ်းပဵၼ် ပိူၼ်ႈႁဝ်းမႃးယူႇမိူင်းထႆး ပိူၼ်ႈႁွင်ႉဝႃႈ တၢင်ႇတၢဝ်ႇၼၼ်ႉၶႃႈလႄႈ။ မၼ်းမီးဝတ်း မီးဝႂ်ၵိုၵ်းမိူင်းႁဝ်း လၵ်ႉၶဝ်ႈမႃးမိူင်းႁဝ်း ၵူၺ်းၵႃႈ သမ်ႉမႃးလဵင်ႉဝႆႉ ၸုမ်းယိပ်းၵွင်ႈၵၢင်ႇၼႆၵေႃႈ ယူႇၵႂႃႇၵူၺ်းၼႃႇ။ ၵမ်းၼႆႉ ၶဝ်ၼၼ်ႉၼႆႉ ငိုၼ်းၼႆႉ ၶဝ်လႆႈမႃးၼႆႉ တင်းၵမ်ႇၽႃႇၼႆႉ ၶဝ်လႆႈမႃးၵူႈမိူင်းမိူင်း ဢၼ်ပိူၼ်ႈၶဝ်လႅၼ်လႆႈၼၼ်ႉ ၶဝ်မႃးတင်ႈဝႆႉၼႃႇ။ ၶဝ်မႃးတင်ႈဝႆႉၼႆ ၵမ်းၼႆႉ ၶဝ်တေဢွၵ်ႇၵႂႃႇတၢင်းတၢင်ႇတီႈတၢင်ႇတၢင်း ၵူဝ်ပိူၼ်ႈၺွပ်းလႆႈ ၶဝ်ဢမ်ႇၵႂႃႇ။ ၵမ်းၼႆႉ ပိူၼ်ႈဢမ်ႇၵႂႃႇၼႆ ၽႂ်လႃႇ တေႁႃမႃးပၼ်ၼႆ ပေႃႈၵႃႉမႄႈၶၢႆ ပေႃႈၵႃႉတၢင်းၵိၼ်တၢင်းယႅမ်ႉၶဝ်ၼႆႉ မိူဝ်းထုၵ်ႇၵႂႃႇၼႂ်းဝဵင်း မႃးၶၢႆပၼ်ၶဝ် မၢင်ၵေႃႉ ပေႃးပဵၼ်သထေးယွတ်ႈမၼ်းၶႃႈၼႃႇ။ ဢဝ်လဝ်ႈ ဢဝ်ပီႇယႃႇ ဢဝ်ၶဝ်ႈလီၽၵ်းဝၢၼ် ဢဝ်ၽၵ်းၼိူဝ်ႉ ၼိူဝ်ႉပႃပႃၼေႃႈ တေႃႇထိုင်ၽၵ်းၶဵဝ်ၼႃႇ ဢဝ်တေႃႉမိူဝ်းသူင်ႇပၼ်ၶဝ်ၼႆႉ ပေႃးပဵၼ်သထေးယွတ်ႈမၼ်းၼိုင်ႈ မၢင်ၵေႃႉ ပိူၼ်ႈမေႃႁဵတ်း မေႃၵႃႉ မေႃၶၢႆ။ မိူဝ်ႈၶဝ်မႃးၺႃးတီႈဝၢၼ်ႈပၢင်ၼႆႉ ပိူၼ်ႈမၢၼ်ႈမႃးလိုပ်ႈၶဝ်တီႈဝၢၼ်ႈပၢင် ဢမ်ႇတၼ်းလႆႈသင် မၢင်ၵေႃႉလႆႈၶမ်း မၢင်ၵေႃႉလႆႈငိုၼ်းၼႃႇ ၶဝ်ဢမ်ႇတၼ်းဢဝ်ၵႂႃႇ။ ၶူဝ်းႁိူၼ်းၽိူၼ်ဝၢၼ်ႈၶဝ်ပႅတ်ႈၼႃႇ။ ပီႈၼွင်ႉဢၼ်ယူႇႁိမ်းႁွမ်းၼၼ်ႉ ဢွၼ်ၵၼ်လႆႈၸႂ်ႉတိုဝ်းၽွၼ်းလီမၼ်းၵႂႃႇတင်းၼမ်ၶႃႈ။ ယွၼ်ႉပိူဝ်ႈၶဝ်ၺႃးၺွပ်းၼႆ ၶဝ်တူၵ်းၶွၵ်ႈၶဝ်လူး သူင်ႇမိူင်းၶဵၼ်ၼႆႉ ၺႃးတၢမ်ႇတၢႆၶႃႈၼႃႇ။ တၢင်းၽိတ်းၶဝ်ၼၼ်ႉ ယႂ်ႇႁႅင်းၼႃႇ။ ဢဝ်ဝႃႈမႃးယူႇၼႂ်းမိူင်းႁဝ်း ဢဝ်မႃးယူႇၼႂ်းမိူင်းႁဝ်း ၸုမ်းယိပ်းၵွင်ႈၵၢင်ႇတႆးႁဝ်း သမ်ႉပၢႆႈလႆႈ ႁူမ်ႇလူမ်ႈပၼ်ထႅင်ႈၼႆ ပေႃးလၢတ်ႈၼႄၵူၼ်းမိူင်း သမ်ႉဝႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း။ ပိူၼ်ႈၼႆႉ ႁဝ်းၶဝ်ႈမႃးၼႆႉ ပႆႇဝႃႈသင် ႁဝ်းၼႆႉ မီးတၢင်းၽိတ်းသင်သေမဵဝ်းၶႃႈ၊ မႃးလၵ်ႉမႃးၸူၼ်မႃးသင်သေမဵဝ်း။ ႁဝ်းၶီႇလူတ်ႉၶီႇၵႃးမႃးၵူၺ်း ပေႃးပိူၼ်ႈၺွပ်းလႆႈၼႆ ပိူၼ်ႈပေႃးဢဝ်ႁဝ်းတူၵ်းၶွၵ်ႈဢဝ်ႁဝ်းၼႆ။ မိူင်းႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်၊ ပၢႆဢဝ်ၵႃးၼႆႉ ၵႂႃႇပႂ်ႉႁပ်ႉတွၼ်ႈၶဝ်မႃးထႅင်ႈႁႄ။ ၼႃႇ ၵႃးႁပ်ႉတွၼ်ႈဢဝ်မႃး ယၢမ်းၵႃးမႃး ၶဝ်မႃးယူႇဝႆႉဢဝ်ၼႆ မႃးယိုတ်းဢဝ်တီႈလိၼ်တီႈယူႇတၼ်းသဝ်း ယဝ်ႉၵေႃႈ မႃးၶုတ်းၼမ်ႉ ၶဝ်မီးငိုၼ်း ၶဝ်လူဝ်ႇၶုတ်းၼမ်ႉ ဢွင်ႇၼိူဝ်ၸိၵ်းလွႆ တေႃႇၼမ်ႉပႃႇတၢၼ်း ၼမ်ႉဢဝေႇၸီႇၼႃႇ ႁႆႈလူင်းၵႂႃႇ မႃးလေႃႇလဵင်ႉၵူၼ်းၶွင်ၶဝ်ၼႃႇ။ မိူဝ်ႈတူၺ်းၶႃႈ ၼႂ်းၸႄႈဝဵင်းမိူင်းၵိုင် မိူဝ်ႈလဵဝ် ၵူၼ်းဢဝ်ႁူမ်ႇလူမ်ႈၼႆႉ မီးတပ်ႉသိုၵ်းဝႃႉလႄႈ UWSA တပ်ႉသိုၵ်း UWSA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢဝ်ႁူမ်ႇလူမ်ႈပၼ်ဝႆႉ ၼႂ်းၸႄႈဝဵင်းမိူင်းၵိုင် ဢိူင်ႇမိူင်းၶုၼ်ၶႃႈ။ မႃးႁူမ်ႇလူမ်ႈဝႆႉတီႈၼႆႈၶႃႈ ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ၼႆႉၶႃႈၼႃႇ ၸင်ႇဝႃႈ မၼ်းတုမ်ႉတိူဝ်ႉတေႃႇၵူၼ်းမိူင်းႁဝ်းၵၼ်ဝႃႈၼႆ။ သင်ဝႃႈ သိုၵ်းတႆးႁဝ်းၽွမ်ႉၵၼ် ၸွင်ႇမၼ်းတေၵိူတ်ႇၶိုၼ်ႈၼႃႇ ၸိူင်ႉၼႆ မၼ်းၸင်ႇၵိူတ်ႇၶိုၼ်ႈၼႃႇ။ ၺွပ်းၵႂႃႇပၼ်ထႆးၵေႃႈလႆႈ ၺွပ်းၵႂႃႇပၼ်ၶႄႇၵေႃႈလႆႈ တႄႉတႄႉမၼ်း ဝၼ်းမိူဝ်ႈၼၼ်ႉ မၼ်းၸင်ႇၺွပ်းၵႂႃႇလႆႈၼႃႇ။ လိူဝ်သေဝႃႈ ပိူၼ်ႈမႃးၺွပ်းဢဝ် ပိူၼ်ႈမႃးဢဝ်ငိုၼ်းလဵင်ႉၽူႈၼမ်းႁႂ်ႈ လုၵ်ႈၼွင်ႉတပႄးလႆႈၵႂႃႇပႂ်ႉႁူမ်ႇလူမ်ႈမႃးၼႆ ၵူၼ်းဝၢၼ်ႈၵူၼ်းမိူင်းလႆႈ ပေႃးမီးမၢၼ်ႈမႃး လႆႈသူင်ႇၶၢဝ်ႇမႃးၼႆၼႃႇ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၼႆႉ ပေႃးလႆႈပၢႆႈယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၶႃႈ။ ၶဝ်ပၢႆႈယွၼ်ႉပိူဝ်ႈသင် ပွတ်းတၢင်းမိူင်းၼိူဝ်ၼႆႉ ၶဝ်မိူင်းၼိူဝ်ၼေႃႈ တၢင်းႁဝ်းၼႃႇ ပွတ်းတၢင်းလၢႆးၶႃႈၼႆႉ ႁွင်ႉတင်းတႄႇမိူင်းၵိုင် ၵႂႃႇတၢင်းၵေးသီးၼႆႉ ႁွင်ႉၵူၼ်းမိူင်းၼိူဝ်။ ယွၼ်ႉပိူဝ်ႈသင်လႄႈ ႁွင်ႉမိူင်းၼိူဝ်ၼႆႉ ၶဝ်ယူႇမိူင်းဢၼ်ပဵၼ်ႁူၺ်ႈပဵၼ်လွႆမၼ်းၼမ်ၼေႃႈ ႁွင်ႉမိူင်းၼိူဝ်ၼႃႇ။ ၵမ်းၼႆႉ မၼ်းလႆႈပႆၶၢမ်ႈႁူၺ်ႈၶၢမ်ႈလွႆ လႆႈၶီႇလူတ်ႉၵေႃႈ တၢင်းပိုဝ်ႉတၢင်းဢုင်ၶဝ်လူးၼႃႇ မိူင်းႁဝ်းၼႆႉၼႃႇ။ တႃႇတေၵႂႃႇပွင်ပၼ်တပ်ႉသိုၵ်းဝၢၼ်ႈႁႆးလႄႈ တႃႇတေၵႂႃႇပွင်တပ်ႉသိုၵ်းဝႃႉ UWSA ၼႆႉ ၵူၼ်းမိူင်းၼႆႉ ၵူဝ်တီႈၼႆႈၵမ်းၼႆႉ ပိူဝ်ႈၵႂႃႇလၢႆး ဢမ်ႇၸၢင်ႈမႃးၵႂႃႇၺႃးပိူၼ်ႈၼႆႉ ၵႂႃႇၺႃး ၵႂႃႇၽႃႇၺႃးတၢင်ႇၸုမ်းၼႆႉ ၽႃႇၺႃးတၢင်ႇၵေႃႉၼႆႉ ဢဝ်မီးတၢင်းၵူဝ်ပႅတ်ႈလႄႈ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၶႃႈ။ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၶႃႈ။ မိူၼ်ၸိူင်ႉဢၼ်ၶဝ်ပၢႆႈသင်လႃႇ ၶဝ်ပၢႆႈၵႅင်ႉၶေႃးသဵၼ်ႇတိူဝ်ႇ ပၢႆႈၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇၸႂ်ႈ ၶဝ်ပၢႆႈၸုမ်းဢၼ်ဢဝ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ မိူၼ်ၸိူင်ႉၼင်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်းဝႃႉ UWSA ဢၼ်ယူႇဝႆႉတီႈ တီႈဝဵင်းမိူင်းၵိုင်ၼႃႇ ၶဝ်ပၢႆႈသွင်ၸုမ်းၼႆႉၶႃႈ။ ၵူၼ်းမိူင်းၼႆႉ ဢွၼ်ၵၼ်ပၢႆႈဝၢၼ်ႈပေႃးႁၢမ်းၼႃႇ။ ဢၼ်ပႆႇႁၢမ်းၵေႃႈ ၵိုတ်းဢေႇၼႃႇ ၸဝ်ႈဝႃႈ ၸဝ်ႈမႃး ၶၢၼ်းၵူၼ်းဝၢၼ်ႈၵႂႃႇပႂ်ႉယၢမ်းမၼ်းတီႈၶႃႈ သူင်ႇၶၢဝ်ႇမၼ်းတီႈၶႃႈၼႃႇ။ ဢဝ်ၵူၼ်းဝၢၼ်ႈၵႂႃႇသူင်ႇၶၢဝ်ႇ မဵဝ်းၵူၼ်းဝၢၼ်ႈၼႆႉ မၼ်းၸုမ်းလႂ်မႃးၵေႃႈ မၼ်းမီးဢၼ်ႁႄႉတူဝ်ၶႃႈလူးၼႃႇ။ လိူဝ်သေဝႃႈ ဢေႃႈ ၸဝ်ႈ ဢေႃႈ ၶႃႈ လၢတ်ႈသၼ်ႇသၼ်ႇသၢႆသၢႆ လၢတ်ႈမႅၼ်ႈလၢႆးၵေႃႈ ယင်းငူးၵွင်ႈသူၼ်တိၼ်ၼႆၶႃႈလႄႈၼႃႇ။ မၼ်းလမ်းမႆႈၶႃႈမႆႈၼႆၼႃႇ။ ၼၼ်ႉလႄႈ ၵူၼ်းဝၢၼ်ႈၼႆႉ ဢွၼ်ၵၼ်ပၢႆႈၶႃႈ ၵမ်းၼႆႉ။ ၵမ်းၼႆႉ ပိူၼ်ႈၵူၼ်းယိင်း ယူႇၸွမ်းႁိူၼ်းၸွမ်းယေးၼႆႉ ၵူဝ်ၶဝ်ၵမ်းၼႆႉၼႃႇ။ ၶဝ်တေမႃးၶၢဝ်းယၢမ်းလႂ်ဢမ်ႇႁူႉ ၵူဝ်ၶဝ်လၵ်ႉၶူမ်ႇၶိုၼ်ႈႁိုဝ်ၸိူင်ႉၼႆ လုၵ်ႈဢွၼ်ႇၼၢင်းယိင်းပိူၼ်ႈၼႆႉ ပေႃးဢမ်ႇႁတ်းယူႇၵမ်းၼႆႉ ပေႃးၼၢင်းယိင်းလုၵ်ႈဢွၼ်ႇပိူၼ်ႈႁတ်းယူႇ ပေႃႈမႄႈၵေႃႈလႆႈပၢႆႈၵမ်းၼႆႉ။ တႄႇဝႃႈၸိူင်ႉၼႆၼႆႉ သင်ဝႃႈႁဝ်းမီးတပ်ႉသိုၵ်းတႆးဢၼ်ၽွမ်ႉၵၼ် ၸွင်ႇမၼ်းတေၵိူတ်ႇၶိုၼ်ႈၶႃႈၼႆ ၸုမ်းဢၼ် ၸိုဝ်ႈဝႃႈၼႂ်းပႃႇတီႇမႂ်ႇသုင်ၸိုင်ႈတႆးတင်းသဵင်ႈ ႁူႉႁၼ်ၸွမ်းမူတ်းၸႂ်ၶႃႈလူး ဢၼ်တီႈၶဝ်မိူဝ်းပႂ်ႉၵႅင်ႉၶေႃးသဵၼ်ႇတိူဝ်ႇၼႆႉၼႃႇ ဢၼ်ႁူႉမၼ်းၼႆႉ မၼ်းတေပဵၼ်သိုၵ်းဢၼ်မီးၼႃႈတီႈပုၼ်ႈၽွၼ်းၼႂ်းပိုၼ်ႉတီႈၼၼ်ႉၵူၺ်းၼႃႇ ဢၼ်တေႁူႉမၼ်းၼၼ်ႉ ငဝ်ႈငုၼ်းမၼ်းလႅပ်ႈတေဢမ်ႇႁူႉၵေႃႈပဵၼ်လႆႈၶႃႈ မၼ်းၵေႃႈႁူႉယူႇၵေႃႈပဵၼ်လႆႈၶႃႈ ယွၼ်ႉပိူဝ်ႈငိုၼ်းၼႆႉ မၼ်းမွၼ်ႇၵူၼ်ႈၽြႃး ၽြႃးယင်းၵိူင်းၶႃႈၼႃႇ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ တၢၼ်ႈတွၼ်ႈတႃႇတပ်ႉသိုၵ်းတႆး တေၽွမ်ႉၵၼ် ဢၼ်တႆးႁဝ်းၶႃႈမုင်ႈမွင်းမႃး ပီယၢဝ်းၶၢဝ်းႁိုင်ၼႆႉ တႃႇထၢမ်တူၺ်းၶႃႈလႃႈ ၵူၼ်းထဝ်ႈထဝ်ႈ ဢႃႇယု 70-80 ၵေႃႈ ထၢမ်တူၺ်းတေႃႇ ၸွင်ႇမၼ်းၶႂ်ႈတႆးၽွမ်ႉၵၼ်ၼႆ မၼ်းတိုၼ်းၶႂ်ႈႁၼ်ၼႃႇ ၼႃႇ။ ၵူႈဝၼ်းၼႆႉ မၼ်းထွမ်ႇၶၢဝ်ႇၵေႃႈ မၼ်းၶႂ်ႈထွမ်ႇယၢင်ႇ ထွမ်ႇႁႂ်ႈ ၶႂ်ႈႁၼ်ၶၢဝ်ႇလီဝႃႈ တႆးၽွမ်ႉၵၼ်ၼႆ ၶဝ်ထွမ်ႇၶၢဝ်ႇၸိူင်ႉၼႆၵေႃႈ ၼႃႇ။ ပေႃးၵွင်လႂ် ပေႃးၼႃႇ ပေႉၵိၼ်တႆးဝႃႈ ၵွင်လႂ်ၵေႃႈ သိုၵ်းတႆးပေႉၵိၼ်ၵူၼ်းမိူင်းႁဝ်းဝႃႈၼႆ ဢမ်ႇၶႂ်ႈႁၼ်ၶႂ်ႈငိၼ်း ၵူၺ်းၵႃႈ မၼ်းလိူဝ်လႆႈထွမ်ႇဢဝ်ၸိူင်ႉၼၼ်။ ယဝ်ႉမႃး သမ်ႉၶႂ်ႈႁူႉလွင်ႈၶိုပ်ႈၼႃႈၶွင်တႆးႁဝ်းယူႇ လွင်ႈတူင်ႉၼိုင်ၶွင်တႆးႁဝ်း ၶႂ်ႈႁူႉၸွမ်းယူႇ။ ယဝ်ႉ မိူၼ်ၸိူင်ႉၼႆ ထွမ်ႇၵႂႃႇၵေႃႈမီးၶႃႈ။ တႄႇဝႃႈ ႁဝ်းၶႃႈၶႂ်ႈႁၼ်လႆႈၼႆ တပ်ႉသိုၵ်းတႆးႁဝ်းၶႃႈၼၼ်ႉ ပေႃးဢၢၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းလူဝ်ႇပဵၼ်ၸုမ်းလဵဝ်ၵူၺ်းယဝ်ႉၼႃႇ။ တေႃႈၼင်ႇမိူင်းလွတ်ႈလႅဝ်းၵွၼ်းၶေႃ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ် ဢမ်ႇလႆႈလပ်းလႆႈၼွၼ်း ၶဝ်တိုၵ်းၵၼ်တင်းၶိုၼ်းတင်းဝၼ်းၼႃႇ။ ႁဵတ်းသိုၵ်းတုၵ်ႉၶၼႃႇ မီးၼႃႇ။ ၵမ်းၼႆႉ ႁဵတ်းသိုၵ်းတုၵ်ႉၶဝႃႈၼၼ်ႉ ဢၼ်ပဵၼ် ၵႂႃႇမၼ်းတေလႆႈပဵၼ်သိုၵ်းၼၼ်ႉ မၼ်းလုၵ်ႉတီႈၵူၼ်းႁိူၼ်းဝၢၼ်ႈတၢင်းၶဝ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ၵူၼ်းမိူင်းဢၼ်တုၵ်ႉၶၼၼ်ႉသိုဝ်ႈသိုဝ်ႈၵေႃႈ မၼ်းလုၵ်ႉတီႈၵူၼ်းမိူင်းၵႂႃႇ မၼ်းၸင်ႇၵွႆႈပဵၼ်သိုၵ်း။ သိုၵ်းဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်လႄႈ ပိူၼ်ႈႁွင်ႉဝႃႈသိုၵ်းလႃႇ။ မၼ်းပဵၼ်တွၼ်ႈတႃႇၵႅတ်ႇၶႄႁူမ်ႇလူမ်ႈဝၢၼ်ႈမိူင်းလႄႈ ႁွင်ႉဝႃႈသိုၵ်းၶႃႈၼႃႇ။ ဢမ်ႇၸႂ်ႈဝႃႈ မၼ်းၵႂႃႇၼုင်ႈၶူဝ်းလၢႆးဢဝ်ပဵၼ်သိုၵ်းဢဝ် ၼုင်ႈၶူဝ်းၶဵဝ်ပဵၼ်သိုၵ်းဢဝ်။ ပေႃးမၼ်းၵႂႃႇၼုင်ႈၶူဝ်းၶဵဝ် ႁဵတ်းၵၢၼ်ဝၢၼ်ႈၵၢၼ်မိူင်း မၼ်းပဵၼ်ၸူၼ်ၼႆ။ ၵႂႃႇၼုင်ႈၶူဝ်းလၢႆး ႁဵတ်းၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸူၼ်ၼႆၶႃႈ။ မၼ်းလႅၵ်ႈၶူဝ်းမၼ်းၼႆၼႃႇ မၼ်းလႅၵ်ႈၶူဝ်းမၼ်းၼႆ။ ဢၼ်ႁွင်ႉဝႃႈသိုၵ်းၼႆႉ တွၼ်ႈတႃႇတိုၵ်းၽူႈၶဵၼ် တွၼ်ႈတႃႇႁူမ်ႇလူမ်ႈပၼ်ၽႅၼ်ႇလိၼ်ဝၢၼ်ႈမိူင်းႁဝ်း တွၼ်ႈတႃႇတူၺ်းထိုင်ပၼ်ၵူၼ်းမိူင်းႁဝ်း ဢၼ်ၼႆႉပိူၼ်ႈႁွင်ႉဝႃႈသိုၵ်းၶႃႈၼႃႇ။ ၵႂၢမ်းမၢႆဝႃႈသိုၵ်းၼၼ်ႉ ဢမ်ႇၸႂ်ႈဝႃႈ မၼ်းၵႂႃႇၼုင်ႈၶူဝ်းၶဵဝ်ၶူဝ်းလၢႆးပဵၼ်သိုၵ်း ဢမ်ႇၸႂ်ႈၼႃႇ။ ဢၼ်ၵႂႃႇၼုင်ႈၶူဝ်းၶဵဝ်ၶူဝ်းလၢႆး ႁဵတ်းၸူၼ်ၵေႃႈ မီးတင်းၼမ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမိူင်းတႆးႁဝ်းၶႃႈ သဵၼ်ႈတၢင်းဢၼ်တီႈတႆးတေၽွမ်ႉၵၼ်ၼၼ်ႉ မၼ်းမီးယူႇသဵၼ်ႈတၢင်းလဵဝ်ၵူၺ်း။ ပေႃးတႆးဢမ်ႇႁတ်းပႆၼိူဝ်သဵၼ်ႈတၢင်း ဢၼ်ဝႃႈ ၵူၼ်းမိူင်းလုၵ်ႉၶိုၼ်ႈသၢၼ်ၶတ်းၼႄၵၢင်ၸႂ် တေႃႇတပ်ႉသိုၵ်းတင်းသွင်ၸုမ်းၼႃႇ။ ပိူဝ်ႈၵႂႃႇဝၢၼ်ႈႁႆးၵေႃႈ ၵႂႃႇၵူၼ်းႁူဝ်မိုၼ်ႇႁူဝ်သႅၼ်မၼ်းၼႃႇ ဝႆႉမိူၼ်ႁဝ်းၵႂႃႇပွႆးဢႃႈၼႃႇ။ ပေႃးႁဵတ်းၸိူင်ႉၼၼ်လႄႈ ပေႃးၶဝ်မႃးယိုဝ်းႁဝ်းၵေႃႈ ၶဝ်လႅၼ်ပိူၼ်ႈၼႃႇဝႃႈၼႃႇ။ ဢၼ်ၵႂႃႇၸူးလွႆတႆးလႅင်းၵေႃႈ ၼပ်ႉႁူဝ်မိုၼ်ႇႁူဝ်သႅၼ်မၼ်းၼႆၵႂႃႇ ဝႆႉမိူၼ်ႁဝ်းၵႂႃႇပွႆး ဝႆႉမိူၼ်ႁဝ်းၵႂႃႇပွႆးလိူၼ်သီႇမိူင်းၵိုင်ဢႃႈ။ ပွႆးလိူၼ်သီႇမိူင်းၵိုင်ၼႃႇ မီးၽႂ်ၽိတ်းမွၵ်ႇ မီးၽႂ်လၢတ်ႈၼႃႇ တွင်းဝႆႉ ႁူႉဝႆႉ မၢႆဝႆႉ ဝၼ်းၽႂ်ဝၼ်းမၼ်း ဝၼ်းလိူၼ်သီႇမူၼ်းဢၼ်ၼႆႉ မီးၽႂ်လၢတ်ႈ ၵႂႃႇတဵမ်ၵၢင်ပၢင်ၼႃႇ မူၺ်ႇတေႃႇမိူင်းၵိုင် ပေႃးဢမ်ႇၶႂ်ႈမီးတီႈယူႇဢႃႈၼႃႇ တဵမ်မူတ်းၸွမ်းၵၢင်ပၢင် တေႃႇပေႃးထိုင်ၼႂ်းတူင်ႈၼႃး မႃးၵူႈၽၢႆႇ။ ပေႃးႁဝ်းႁဵတ်းၵၢၼ်မိူင်းၸိူင်ႉၼႆ ၽွမ်ႉၵၼ် မိူၼ်ၼင်ႇဝႆႉၸႂ်ႁဝ်းၵႂႃႇပွႆးၶႃႈလႄႈ ၵႂႃႇသၢၼ်ၶတ်းတေႃႇဝၢၼ်ႈႁႆးၼၼ်ႉ ၵႂႃႇသၢၼ်ၶတ်းတေႃႇလွႆတႆးလႅင်းၵေႃႈ ဝႆႉမိူၼ်ၼင်ႇႁဝ်းၵႂႃႇပွႆးၶႃႈလႄႈ ဝႆႉမိူၼ်ၸိူင်ႉၼၼ် ဝႆႉမိူၼ်ႁဝ်းၵႂႃႇပွႆး။ ဢၼ်ၼၼ်ႉ ဢမ်ႇလႆႈႁဵတ်းၵူႈပီ ဢမ်ႇလႆႈႁဵတ်းၵူႈပွၵ်ႈၼႃႇ။ ႁဝ်းၸၢမ်းတူၺ်းပွၵ်ႈလႆႈလႄႈ ထၢင်ႇလႆႈမၼ်းတေလႅၵ်ႈလၢႆႈမႃးယူႇ တႆးႁဝ်းၶႃႈၼႃႇ။ တူၺ်းၶႃႈ ဝႃႈၵႂႃႇပွႆးၼႆႉ ၽွမ်ႉၵၼ်ၼႃႇ ပိူၼ်ႈႁဵတ်းလိူၼ်သီႇၼမ်ႉလၢၼ်ႉဝႃႈၵႂႃႇ ပိူၼ်ႈႁဵတ်းလိူၼ်သီႇမေႃႇၵျူဝ်ႇဝႃႈ သီႇပေႃႉၵႂႃႇ ပွႆးဝၼ်းၵိူတ်ႇ ပေႃႈၸဝ်ႈသိၼ်ထမ်း ၶွင်ဝုၼ်းၸုမ်ႉဝႃႈ မႃးသိဝ်ႁႃတၢင်းတဵမ်မူတ်းၼႃႇ သဵၼ်ႈတၢင်းၵႃး ပေႃးၵပ်းဢႅၵ်ႇဢႅၵ်ႇၶႃႈ။ ဢၼ်ၼၼ်ႉတႄႉ ႁဝ်းဢမ်ႇဝႃႈၵၼ် ႁဝ်းဢမ်ႇသႄႉၵၼ်ဝႃႈ မၼ်းလွင်ႈၽွမ်ႉၵၼ်ၼႃႇ ႁဝ်းၵေႃႈၸူမ်းၸွမ်းဢေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ပေႃးႁဝ်းဢဝ်ၼႅဝ်းတၢင်းၵႂႃႇပွႆးႁဝ်းၼႆႉသေလႄႈ မႃးပဵၼ်ၼႅဝ်းတၢင်းတူင်ႉၼိုင်တၢင်းၵၢၼ်မိူင်းႁဝ်းၶႃႈတႄႉ ၶႃႈယုမ်ႇယမ်ဝႃႈ သိုၵ်းႁဝ်းၶႃႈၼႆႉ မၼ်းဢဵၼ်မၼ်းတေ ၼိူဝ်ႉလိူတ်ႈမၼ်းတေသၢၼ်ႇလိူဝ်ၼႆႉ လိူတ်ႈမၼ်းတေၸႅဝ်ႈလိူဝ်ၼႆႉ။ ဢၼ်ၶဝ်ၵူမ်ႈၼႃႈလပ်းတႃႁဵတ်းၵႂႃႇယူႇၼႂ်းထိူၼ်ႇၼႂ်းပႃႇ သူၸဝ်ႈဝူၼ်ႉတူၺ်းၶႃႈလူး။ ၵၢင်ၼႂ်တိုၼ်ႇမႃးၵေႃႈ ဝၢႆႇတူၺ်းၵႂႃႇတၢင်းလႂ်ၵေႃႈ မွၵ်ႇၵုမ်ႇမၼ်းသုမ်ႇႁေ လုၵ်ႈၼွင်ႉတပႄး ပႂ်ႉဢဝ်ၸွမ်းၵၢင်ၸၢၼ်းၸိူဝ်းၼၼ်ႉႁေ ပႂ်ႉဢဝ်ၸွမ်းႁူးၸွမ်းႁွင်ႈ တီႈလႂ်ၵူၼ်းလႅပ်ႈမႃး ပႂ်ႉဝႆႉမူတ်းဢႃႈ။ တိုၼ်ႇမႃးၵၢင်ၼႂ် ဢဝ်ၵွင်ႈပွၼ်ႉၽၵ်းဢႅဝ်ႁေ ဢဝ်ၵွင်ႈပွၼ်ႉၽၵ်းဢႅဝ်ႁေ ၼမ်ႉၼဵင်ႈတမ်းဝႆႉၼိူဝ်ၽိူၼ်ႁေ မၼ်းတေၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းသင် လိူၼ်တုင်လိူၼ်ၵၢမ်ဢဝ်ၶႃႈလူး။ ပေႃးလူဝ်ႇၵဵပ်းၶွၼ်ႇဢၼ်ၼႆႉၵေႃႈ ဢၼ်ၼႆႉမိူဝ်ႈၵဵပ်းၶွၼ်ႇၼႃႇ ပုၼ်ႈၽွၼ်းမိူဝ်ႈဢဝ်ငိုၼ်းမႃးၶႄႉမၼ်းမႃးၼႆ 100 သႅၼ် 200 သႅၼ် လႆႈငိုၼ်း 300 သႅၼ်ၼႆ ၶၢဝ်းတၢင်းဝၼ်းၼမ်ထိုင် လႆႈမႃး ၵမ်းၼႆႉ ၵဝ်ၶႂ်ႈၵႂႃႇလႄႇၼႆ မႂ်းဢဝ်ၵႃးမႃးႁပ်ႉၵဝ်ၵႂႃႇသူင်ႇဢႃႈ။ ၵဝ်တေၵူၼ်းလူင်တေမႃးဝႃႈ ၵူၼ်းႁပ်ႉတွၼ်ႈတဵမ် ၽင်ႇတႃႇၽင်ႇတၢင်း ပႂ်ႉပဵၼ်တီႈ ပဵၼ်တီႈ ပဵၼ်တီႈၵႂႃႇလႄႈ ဝူၼ်ႉၵူၼ်းႁဝ်းသဵင်ႈ မၼ်းတေၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းသင်ႁႃႉ။ ဢႃႇၼႃႇၸိၸိမ်မူတ်း မီးမူတ်းဢႃႈ။ ၵမ်းၼႆႉ သထေးလူင်တေမႃးဝႃႈ မႃးလႄႇႁဝ်းမိူဝ်း ၼႆႉ ႁဵတ်းၶဝ်ႈလီၽၵ်းဝၢၼ်သူဢႃႈ။ လုၵ်ႈဢွၼ်ႇၸိူဝ်းၼႆႉၼႃႇ ၶဝ်တေႁွင်ႉသိုၵ်းၵေႃႉၼႆႉ ၶဝ်တေႁွင်ႉလုၵ်ႈဢွၼ်ႇၼႆၶဝ်လူးၼၼ်ႉ ၵူၼ်းလူင်တႆးႁဝ်းၼႃႇ။ လုၵ်ႈဢွၼ်ႇၸိူဝ်းၼႆႉ သူႁဵတ်းလူး ႁွင်ႉမႃး ဢၢႆႈၼၼ်ႉ ဢၢႆႈၼၼ်ႉ ႁွင်ႉမႃး မၼ်းမီးပုၼ်ႈၽွၼ်းႁူမ်ႇလူမ်ႈမၼ်းၼၼ်ႉ မၼ်းယူႇဝႆႉလွႆမၼ်းၼႃႇ ဢၢႆႈၼၼ်ႉ ယူႇဝႆႉလွႆၼႃႇ ပႂ်ႉလီလီ ၶႅၵ်ႇလွင်ႈယႂ်ႇႁဝ်းမႃးၼႆႉ ဢဝ်ၶဝ်ႈလီၽၵ်းဝၢၼ် ဢဝ်လဝ်ႈၼင်လဝ်ႈ ၶဝ်ႈၼင်ၶဝ်ႈ မီးဢၼ်လဵၼ်ႈၶႅမ်ႉမႃးလၢႆႁႃႉ။ ယွၼ်ႉပိူဝ်ႈၸိူင်ႉၼၼ် မၼ်းတေၵႂႃႇ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၶႃႈ။ မၼ်းမိူၼ်ၸူၼ်ၼႆႉၼႃႇ ၸူၼ်ၼႆႉ ဢၢႆႈမိူဝ်ႈလုၵ်ႈၼွင်ႉတပႄးဢႃႈ ၵႂႃႇႁႃၸူၼ်မႃး မႃးလဵင်ႉဢဝ် မိူဝ်ႈမၼ်းလႆႈယူႇဝႆႉ တီႈႁိူၼ်းၶႅမ်ႉၶႅမ်ႉၼႆ ထုၵ်ႇၵွင်ႉပၼ်လုၵ်ႈၼွင်ႉတပႄး လုၵ်ႈၼွင်ႉတပႄးႁႃမႃးလဵင်ႉၼႆႉ မၼ်းတေၶႂ်ႈပေႃးၽွၼ်းပၼ်ၸူၼ်ၶႃႈ။ ပိူဝ်ႈမႃးယူႇႁိူၼ်းၼႃႇ ပေႃးမၼ်းမေႃလိၵ်ႈမေႃလၢႆး လႆႈထႆထႆၼႃးၶႃႈလူးၼႃႇ ပေႃးမေႃလိၵ်ႈမေႃလၢႆး တၢၼ်ႇတၢၼ်ႇ မေႃၵႃႉမေႃၶၢႆၵေႃႈ တိုၵ်ႉတုၵ်ႉၶယူႇလီဢႃႈ ၵႂႃႇတင်းဝၼ်းတင်းၶိုၼ်း။ ပေႃးဝႅၵ်ႇၵွင်ႈႁႂ်ႈၽူၵ်းၶၢႆၵႂၢၼ်ႇႁႂ်ႈၼွၼ်း တိုၼ်ႇမႃးမိူဝ်ႈလႂ် မီးၼမ်ႉၼဵင်ႈၸဵမ် မီးၼမ်ႉၼဵင်ႈၶူမ်ႇပႂ်ႉဝႆႉတႃႇသေႇၼႃႇ။ ပေႃးလႆႈၵိၼ်ၶဝ်ႈ မီးၵွၵ်းသုၵ်ႈမိုဝ်း တမ်းဝႆႉပၼ်ၼႃႇ ၽႅၼ်ႇၸဵတ်ႉဝၢင်းဝႆႉပၼ်ၼႃႇ ပေႃးၵိၼ်ယဝ်ႉ ၸေႃႉဝၢၼ်ႇၼႃႇ ပိူၼ်ႈၵေႃႈလၢင်ႉပၼ်ၼႃႇ။ မၼ်းတေၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းသင် ၵႄႈလူၺ်ႈၸဝ်ႈမျၢတ်ႈဢဝ်ၶႃႈလႄႈ။ ၸဝ်ႈမျၢတ်ႈၼႆႉ တေလႆႈၵိၼ်မၢၵ်ႇမႆႉၼႆ ၶဝ်ႈၵေႃႈၵိၼ်ဝၼ်းတႃႇၵႄႈ ၵႄႈလူၺ်ႈၸဝ်ႈမျၢတ်ႈဢဝ် ၶဝ်ႁဵတ်းၼၼ်ႉ တေၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းသင်ယဝ်ႉ ၸိူဝ်းတူၺ်းၶႃႈ။ ဢႃႇၼႃႇၸေးၸိမ်ႇၼႆႉ မီးမူတ်းဢႃႈ။ ၼၢင်းႁၢၼ်ၵေႃႉၼႆႉ ႁၢင်ႈလီၼႃႇ မႂ်းၵႂႃႇႁွင်ႉမႃးလူး ၼႆ။ ၸဝ်ႈသိုၵ်းမၢင်ၵေႃႉ ၸွမ်သိုၵ်းလူင်ႁဝ်းမၢင်ၵေႃႉ ၼႃႇ ၼၢင်းႁၢၼ်ၵေႃႉၼႆႉ လဝ်ႈၼႃႇ မႂ်းႁွင်ႉမႃးလူး ၼႃႇ။ မိူဝ်ႈၶဝ်မိူဝ်းၼႂ်းဝဵင်း မိူဝ်ႈၶဝ်ၵႂႃႇတၢင်ႇမိူင်း မိူင်းဢၼ်ၶိုၼ်ႈယႂ်ႇမၼ်းၵေႃႈ ပိူဝ်ႈဝႃႈၵႂႃႇပေႃႉမၢၵ်ႇၵွၵ်ႉၼႆၵေႃႈ ဢဝ်ၼၢင်းယိင်းသၢဝ်ႁၢင်ႈလီႁၢင်ႈလဝ်ႈ ႁႂ်ႈပႃးထူင်မၢၵ်ႇၵွၵ်ႉထႅင်ႈ ႁႂ်ႈၵၢင်ႈပၼ်ၸွင်ႈထႅင်ႈ။ မၼ်းၼႆႉ ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းသင် မၼ်းၼႆႉ ၶႂ်ႈၽွမ်ႉမၼ်းသင်။ ပိူဝ်ႈၵူၼ်းမိူင်းႁဝ်းၼႆႉ ဢမ်ႇၸွမ်းသေႇၸွမ်းတမ် ဢမ်ႇၸွမ်းဝႃႈ ဢမ်ႇၸွမ်းသေႇ ဢမ်ႇၸွမ်းၼႄး ဢမ်ႇၸွမ်းမူၼ်ႉမီးၼႆႉ မၼ်းၶႂ်ႈလႆႈဝၢၼ်ႈလႆႈမိူင်းဢဝ် မၼ်းပဵၼ်ၶုၼ်ဢဝ်။ မၼ်းမိူၼ်တင်းၸဝ်ႈႁေႃၶမ်းဢဝ် ၸဝ်ႈႁေႃၶမ်းၼၼ်ႉ တုၵ်ႉၶလိူဝ်ၶဝ်ၼႆႉထႅင်ႈဢၼ်ၼိုင်ႈ ၼႃႇ။ ၸဝ်ႈႁေႃၶမ်းၼႆႉ ပိူၼ်ႈလူဝ်ႇဝူၼ်ႉတႃႇဝၢၼ်ႈမိူင်းပိူၼ်ႈ ဝူၼ်ႉတႃႇပၢႆးမၢၵ်ႈမီးပိူၼ်ႈ ဝူၼ်ႉတႃႇၵူၼ်းမိူင်းပိူၼ်ႈ လူဝ်ႇတိတ်းတေႃႇၼွၵ်ႈမိူင်းၼႂ်းမိူင်း ၸဝ်ႈႁေႃၶမ်းၼႆႉ ပၢႆတုၵ်ႉၶလိူဝ်ၶဝ်ၼႆႉထႅင်ႈဢၼ်ၶႃႈ။ တူၺ်းလႄႈ ၸဝ်ႈႁေႃၶမ်းၼႆႉ ၵႂႃႇတၢင်းလႂ် ပိူၼ်ႈမီးၶူင်းၵၢၼ်လူင် ပိူၼ်ႈၵႂႃႇတၢင်းလႂ် ပိူၼ်ႈမီးပၢႆးမၢၵ်ႈမီးၼႆႉ ပိူၼ်ႈလူဝ်ႇႁဵတ်းဢဝ် လူဝ်ႇဝူၼ်ႉတႃႇသေႇၼႃႇ ပိူၼ်ႈလႆႈဝူၼ်ႉတႃႇၵူၼ်းမိူင်းတႃႇသေႇ ၸဝ်ႈႁေႃၶမ်းၼႆႉ။ ဢၼ်ၼၼ်ႉတႄႉ ၶဝ်ၼႃႇလႄႈ ၵျေႃႇလိူဝ်ၸဝ်ႈႁေႃၶမ်းထႅင်ႈ ၼႃႇ။ ပေႃးပဵၼ်ပွႆးမႃးၵေႃႈ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ပေႃးလူင်းၵႃးမႃး ပိုတ်ႇပၵ်းတူပၼ် ၼႃႇ လႅတ်ႇတူၵ်း လႅတ်ႇမႆႈ ၾူၼ်တူၵ်းသူၼ် မီးၵူၼ်းၵၢင်ၸွင်ႈမႅင်ႇ ပေႃးတေၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းသင်ဢဝ်။ ပေႃးၵူၼ်းမိူင်းႁဝ်း ႁဝ်းဝႃႈၵႃႈတူၼ်ႈၼေႃႈ ဝၼ်းၵႂၢမ်းထႆးၼေႃႈ ပေႃးၵူၼ်းမိူင်းႁဝ်းဢမ်ႇသွမ်ႇသူၼ်း ဢမ်ႇဝႃႈသင် ၸဝ်ႈၶဝ်ႁဵတ်းၼႆမႃးၼႃႇ မႅၼ်ႈၼႃႇ ၸဝ်ႈၶဝ်ႁဵတ်းမႃးလၢႆသိပ်းပီၵေႃႈယဝ်ႉ ၸဝ်ႈၶဝ်ၼႆႉ ၸုၼ်ႉသုၼ်ႇတူဝ် ႁဵတ်းတႃႇသုၼ်ႇႁူမ်ႈၸူမ်းဝႃႈၼႆၵေႃႈ ၶဝ်ၵေႃႈမႅၼ်ႈလူမ်းၶဝ်ၵေႃႈယဝ်ႉဝႃႈ။ ၸွင်ႇဝႃႈႁဝ်းၶႃႈၶႂ်ႈႁၼ်တႆးႁဝ်းၶႃႈၼႆႉ ၼႄတၢင်းႁတ်းႁၢၼ်ႁဝ်းလူၺ်ႈ ဢမ်ႇလူဝ်ႇၸႂ်ႉငိုၼ်းသေမူးသေပေႉၵေႃႈလႆႈၼႃႇ။ ႁေႃႇၶဝ်ႈၽၵ်းၸွၵ်း ႁိူၼ်းၽႂ်ႁိူၼ်းမၼ်း သႂ်ႇထူင်သႂ်ႇထွင်း သႂ်ႇထူင်သႂ်ႇပႅမ်ႇ ၵႂႃႇၽႂ်မၼ်းၼႆႉ တိုၵ်းသူၼ်းႁႂ်ႈတပ်ႉသိုၵ်းတႆးၽွမ်ႉၵၼ်ၼႆ ႁႆႈၵႂႃႇတၢင်းဝၢၼ်ႈႁႆႈၸုမ်း ႁႆႈၵႂႃႇလွႆတႆးလႅင်းႁႆႈၸုမ်း ၼႃႇ။ ပေႃးမႃးထိုင်လွႆတႆးလႅင်းလႆႈၵေႃႈ မႃးတၢင်းမိူင်းပၼ်ႇ မိူင်းၼၢႆးၸိူဝ်းၼၼ်ႉၵေႃႈလႆႈ။ ပေႃးဢမ်ႇၵႂႃႇဝၢၼ်ႈႁႆးလႆႈၵေႃႈ ၵႂႃႇတၢင်းမိူင်းၵိုင် ပၢင်ႇၵေႇတူႈ ႁမ်းငၢႆးၸိူဝ်းၼၼ်ႉၵေႃႈလႆႈ။ မိူဝ်ႈလဵဝ်ၼၼ်ႉ ၶဝ်မီးၵူႈတီႈလူး ၼႃႇ။ ဢၼ်လွင်ႈယႂ်ႇၼႆႉ လူဝ်ႇၵႂႃႇငဝ်ႈငုၼ်းမၼ်းၼၼ်ႉၼႃႇ ႁႂ်ႈႁၢင်ႈႁႅၼ်းလီလီ သိုဝ်ႇၶၢဝ်ႇႁေ ၼေႃႈ ၽၢႆႇပိၼ်ႇၽႃႇသႃႇၼွၵ်ႈမိူင်းၼႂ်းမိူင်းႁေ ပေႃးၵႂႃႇၼႆၵေႃႈ ပိုၼ်ၽႄႈၼႃႇ ဝႆႉၸႂ်မိူၼ်ႁဝ်းၵႂႃႇပွႆးတႆးႁဝ်းၼႆႉ ပေႃးၵႂႃႇၸွမ်းၵၼ်ၼမ်ၼမ် ၵႂႃႇၵိုၼ်းၵိုၼ်းၼႆ မၼ်းၸူမ်းၼမ်ၸႂ်ၶႃႈၼႆႉ။ ဢလူဝ်း ပွႆးၵိုၼ်းၼႃႇ မႂ်းပွႆးၽီပၢင်းလူင်ၼႆ ၼမ်ၸႂ်ၶႃႈၼႆႉ။ တႆးႁဝ်းၵေႃႈ လူဝ်ႇႁဵတ်းၼၼ်တူၺ်း ပွၵ်ႈၼႃႇ ႁဝ်းၶႃႈၶႅၼ်းၼႆႉၼႃႇ။ ဢၼ်ၼၼ်ႉလႄႈ ဢမ်ႇလႆႈသုမ်းလိူတ်ႈၼိူဝ်ႉသင်ၼႃႇ။ ၶႃႈယုမ်ႇယမ်ဝႃႈ တိုၼ်းမီးၸုမ်းလႂ်ႁတ်းယိုဝ်း။ ပေႃးႁဝ်းၵႂႃႇၼႆ ႁၢင်ႈႁႅၼ်းဝႆႉ သိုဝ်ႇၶၢဝ်ႇတင်းၼႃႇ။ ပေႃးမၼ်းမႃးယိုဝ်းၵေႃႈ ၽွမ်ႉတႃႇတေပွႆႇၶၢဝ်ႇၵမ်းလဵဝ်ဢႃႈ။ တေမီးၸုမ်းလႂ်မႃးႁၢမ်ႈၶႃႈ။ မၢၼ်ႈၵေႃႈ ဢမ်ႇပႆႇႁတ်းႁၢမ်ႈၼႃႇ၊ မၢၼ်ႈၵေႃႈ ဢမ်ႇပႆႇႁတ်းႁၢမ်ႈ ပေႃးႁဝ်းၽွမ်ႉၵၼ် ႁူဝ်မိုၼ်ႇႁူဝ်သႅၼ်မၼ်း။ ဢၼ်ၼႆႉ မိူၼ်လႆႈလူဝ်ႇၵႂႃႇယွၼ်းဢၶႂၢင်ႉ ၽႂ်ဢမ်ႇလႆႈၵႂႃႇသၢၼ်ၶတ်း လူင်ပွင်ၸိုင်ႈၶဝ်လူးၼႃႇ။ ႁဝ်းသၢၼ်ၶတ်းတေႃႇတပ်ႉသိုၵ်းတႆး ဢမ်ႇၽွမ်ႉၵၼ်ၼႆၵူၺ်း၊ ႁဝ်းဢမ်ႇၸႂ်ႈသၢၼ်ၶတ်းယၢင်ႇၶဝ်ၵေႃႈ ႁဝ်းတဵၵ်းမိပ်ႇငႅၼ်းႁႂ်ႈၶဝ်ၽွမ်ႉၵၼ်ၵူၺ်းၼႃႇ။ ပေႃးႁဝ်းၵႂႃႇသၢၼ်ၶတ်းလူင်ပွင်ၸိုင်ႈလႄႈ ႁဝ်းတေလႆႈသႂ်ႇတလၢင်းမၼ်းၼႃႇ ၼႃႇ ႁဝ်းတေလႆႈသႂ်ႇတလၢင်းမၼ်းထႅင်ႈ၊ ႁဝ်းတေလႆႈမီးၵူၼ်းလၢႆၵေႃႉ ယဝ်ႉၵေႃႈ တေႁဵတ်းလၢႆၶၢဝ်းယၢမ်း လၢႆၸူဝ်ႈမူင်း၊ မီးၵူၼ်းၵႃႈႁိုဝ် ငိုၼ်းတႃႇတေတူင်ႉၼိုင် ၼႂ်းၵၢၼ်ၼႄၵၢင်ၸႂ်သူၼႆႉ မီးၵႃႈႁိုဝ်ၼႆ တေလႆႈသပ်းလႅင်းၼႄလူင်ပွင်ၸိုင်ႈမိူဝ်ႈလႂ် ပေႃးတေႃႇသူႈတေႃႇလူင်ပွင်ၸိုင်ႈလႆႈ ပေႃးၼႄၵၢင်ၸႂ်တေႃႇလူင်ပွင်ၸိုင်ႈၼႆႉ လီဢမ်ႇလီလႆႈမၢၵ်ႇၵွင်ႈမႃးၶိုၼ်း လီဢမ်ႇလီလႆႈတူၵ်းၶွၵ်ႈဢႃႈ။ ပေႃးၵႂႃႇတေႃႇသူႈတေႃႇတပ်ႉသိုၵ်းတႆးၼၼ်ႉလႄႈ မၼ်းတေဢဝ်လွင်ႈတၢင်းသင်မႃးယိုဝ်းၵူၼ်းမိူင်းႁဝ်းၶႃႈ။ ပေႃးၵႂႃႇၵူၼ်းၵဝ်ႈၵူၼ်း 10 ဝၢၼ်ႈ လႆႈၵႂႃႇဝၢၼ်ႈၼၼ်ႉၺႃးလႆႈ မၼ်းလႆႈၼႃႇ။ ၵူၼ်းၵေႃႉၼႆႉ ၵူၼ်းၵေႃႉၼႆႉ ဢွၼ်ႁူဝ်ၼႆႉ မၼ်းလူဝ်ႇမီးၽူႈဢွၼ်ႁူဝ် တူၵ်းလူင်းတိုၵ်းသူၼ်းၵၼ် ၽွမ်ႉၵၼ်ၵႂႃႇ။ ပေႃးထၢမ်ဝႃႈ ၽႂ်ပဵၼ်ၽူႈဢွၼ်ႁူဝ်သူ ႁဝ်းဢမ်ႇမီး။ တေႃႇႁႂ်ႈႁဝ်းမီးၵေႃႈ တိုၼ်းလူဝ်ႇဝႃႈ ဢမ်ႇမီးဢႃႈ။ ၸွင်ႇမိူၼ် ပဵၼ်သဵင်ၵၢင်ၸႂ်ၵူၼ်းမိူင်းႁၼ်ႉ ၸႂ်တၢင်ႇၶႅၼ်း တပ်ႉသိုၵ်းတႆးၽွမ်ႉၵၼ်ၵူၺ်း။ ဝၢၼ်ႈမိူင်းၶႂ်ႈလႆႈဢမ်ႇလႆႈၵေႃႈယဝ်ႉ ပေႃးသူၽွမ်ႉၵၼ် ႁဝ်းပေႃးဢႃႈ ၼႃႇ။ ၶႂ်ႈပေႉပိူၼ်ႈ ပေႉပိူၼ်ႈယဝ်ႉ ၵၢၼ်သိုၵ်းပၢင်တိုၵ်းၼႆႉ ပေႃးဝႃႈသူၽွမ်ႉၵၼ်လႆႈ ဢမ်ႇပေႉၵေႃႈ ႁဝ်းယိၼ်းလီဢႃႈ။ ဢၼ်ၼႆႉ ၽွမ်ႉၵၼ် ၽွမ်ႉၵၼ် သမ်ႉဝႃႈ ႁဝ်းဢမ်ႇပေႉပိူၼ်ႈဢေႃႈ၊ ၽွမ်ႉၵၼ် ၽွမ်ႉၵၼ် ႁဝ်းဢမ်ႇမီးႁႅင်းဢေႃႈ။ ဢဝ်ၼႆႉ ဢႅပ်ႇဢၢင်ႈသေ မႃးသူတ်ႉၼမ်ႉၼဵင်ႈဝၢၼ် ၼမ်ႉၼဵင်ႈၶူမ် ၼမ်ႉၼဵင်ႈၸဵမ်းမႃး ပီယၢဝ်းၶၢဝ်းႁိုင်ဢႃႈ။ ၸိုဝ်ႈၸဝ်ႈတူၺ်းၶႃႈ ၼႃႇ။ ၵေႃႉလႂ်ဢၼ်ၵွတ်ႇၽၢၼ်မၼ်း ၽူႈၼမ်းတပ်ႉသိုၵ်းတႆးၼႆႉ ၶူဝ်းႁိူၼ်းၽိူၼ်ဝၢၼ်ႈ ၼႃႇ ၵႅဝ်ႈသႅင်ငိုၼ်းၶမ်းၶဝ် သင်မၼ်းၸိုဝ်ႈမဵဝ်းၶဝ် တွင်ႉၸၢတ်ႈၶႂ်ႈၶဝ်တၢႆ ၶိုၼ်းမႃးၵိူတ်ႇၶိုၼ်းၵေႃႈ ၶဝ်တိုၵ်ႉလႆႈၸၢမ်ႇထႅင်ႈ ပႆႇသဵင်ႈၵၼ်ၼႃႇ ၼႃႇ။ ၶဝ်ဢမ်ႇမႆႈၸႂ်သင် ဢဝ်တွၼ်ႈတႃႇၶဝ်ၶႃႈ။ ၵူၺ်းၵႃႈ ဢၼ်တီႈလီမႆႈၸႂ်တႄႉ ၵူၼ်းႁဝ်းၼႆႉ တေလႆႈပၢၼ်သိုပ်ႇပၢၼ်ၼႆႉ ပိၼ်ႇလုၵ်ႈပိၼ်ႇလၢၼ်ၵၼ်မႃးလႄႈဢႃႈ။ ပီၼႆႉ လုၵ်ႈၵေႃႉၼႆႉ ဢႃႇယုမၼ်းလႆႈ 17 18 ယဝ်ႉ 19 ဢၢႆႈၼႆႉၵႂႃႇ ယူႇဝႆႉ 7 8 9 ပီ။ ဢၢႆႈၼၼ်ႉၵႂႃႇ မၢင်ပွၵ်ႈၵေႃႈ ၵႂႃႇ ၵႂႃႇ ဢမ်ႇလႆႈၶိုၼ်းမႃး တၢႆၼႂ်းပၢင်တိုၵ်းဢႃႈ။ ဢၢႆႈယူႇတၢင်းႁိူၼ်းၼၼ်ႉ ၶိုၼ်းၵႂႃႇထႅင်ႈ ၼႃႇ။ မၼ်းဢမ်ႇလႆႈပုတ်ႈၵၼ် မၼ်းၵႂႃႇ မၼ်းဢမ်ႇၸႂ်ႈဝႃႈ ၵႂႃႇပုတ်ႈၵၼ် ပိူဝ်ႈၵႂႃႇ ၵႂႃႇ ဢၢႆႈၼၼ်ႉမႃး ဢမ်ႇၸႂ်ႈၼႃႇ ဢမ်ႇလႆႈမႃး။ ဢၼ်ၵႂႃႇလႆႈ ၵႂႃႇလႆႈ ဢမ်ႇလႆႈမႃး ၼႃႇ။ တေႃႇမိူဝ်ႈမၼ်းတေလႆႈမႃးၵေႃႈ မီးလိၵ်ႈတႅမ်ႇၼွႆႉမွင်ၸႂ်ၼႆႉ လုၵ်ႈၸၢႆးသူ ႁၢပ်ႇၵၢၼ်ၸိူဝ်ႉၸၢတ်ႈ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းဢေႃႈ။ ၶဝ်ႈသၢၼ်ႁေ ၶၢႆႉငိုၼ်းႁေ 2-3 မိုၼ်ႇ ၵႃႈၵူႈၸႃႉပၢင်သွမ်းမၼ်းၼႃႇ ၼၼ်ႉၵေႃႈ ဢဝ်တေလႆႈႁပ်ႉႁူႉ ၼႃႇ။ ပီႈၼွင်ႉၶဝ်ဝႃႈ ၵမ်းၶဝ်ဢဝ်တၢႆ ၵမ်းၵေႃႉၵေႃႉၶႃႈယဝ်ႉ။ ပေႃးႁဵတ်းၽႂ်ႁဵတ်းမၼ်းလႆႈ တိုၼ်းတၢႆၶႃႈ ၼႃႇ။ မဵဝ်းၸုမ်းသိုၵ်းၼႆႉ ၶဝ်တိုၼ်းဢဝ်ၵူၼ်းတၢႆၵူႈၸုမ်းဢႃႈ။ ပေႃးႁဵတ်းၽႂ်ႁဵတ်းမၼ်းလႆႈတၢႆတႄႉၵႃႈ။ ၵူၺ်းၵႃႈ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ လုၵ်ႉၶိုၼ်ႈၽွမ်ႉၵၼ်ၼႆ မီးၶႃႈ ပီႈၼွင်ႉၶဝ်ဝႃႈ ဢမ်ႇၶႂ်ႈၽွမ်ႉသင်သေဝႃႈ တိုၵ်းသူၼ်းၵၼ်ၵႂႃႇ။ ၶႃႈယုမ်ႇယမ်ဝႃႈ ဢၼ်သူၸဝ်ႈၶႃႈ မႃးယူႇမိူင်းထႆးၵေႃႈလီ ၵႂႃႇမိူင်းၶႄႇၵေႃႈလီ မၼ်းပၢႆႈတၢင်းလိူတ်ႇတၢင်းမႆႈ ပၢႆႈတၢင်းတုၵ်ႉတၢင်းၽၢၼ် ပၢႆႈတၢင်းၵွတ်ႇတၢင်းၽၢၼ် ပၢႆႈၵၢၼ်သိုၵ်းၵၢၼ်သိူဝ်မႃးလၢႆလၢႆဢႃႈ။ ႁဝ်းႁူႉဢႃႈ တီႈပဵၼ်မႃးႁဝ်း တီႈႁဝ်းလႆႈမႃး တီႈႁဝ်းလႆႈၵႂႃႇ တီႈႁဝ်းလႆႈၽၢတ်ႇ တီႈႁဝ်းလႆႈယၢၼ်။ ၵမ်းၼႆႉ ၸိူဝ်းၵေႃႈႁဵတ်းသိုၵ်းၸိူဝ်းၼၼ်ႉၵေႃႈ ၶဝ်ၵေႃႈႁူႉဝႃႈ ၶဝ်ဢမ်ႇၸႂ်ႈဝႃႈ တင်ႈၸႂ်ၶႂ်ႈၵႂႃႇၶႃႈ။ ၸိူဝ်းၼၼ်ႉ ႁဵတ်းသိုၵ်းၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈ တူၵ်းၼႃႈႁိူၼ်းၶဝ်မႃး။ မၢင်ၵေႃႉၼႆႉ မႃးယူႇမိူင်းထႆး မၢင်ၵေႃႉယူႇမိူင်းၶႄႇ မီးၼႃႈၵၢၼ်တၢင်းငၢၼ်းလီ ဢဝ်ပိူၼ်ႈမိူဝ်းၺွပ်းပေႃႈၺွပ်းမႄႈ တူၵ်းၼႃႈႁိူၼ်းပုၼ်ႈၽွၼ်းၼၼ်ႉၼႆ မိူဝ်းၵႂႃႇၵေႃႈမီး မိူဝ်းပုတ်ႈပေႃႈပုတ်ႈမႄႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶဝ်ၸိူဝ်းၼၼ်ႉၵေႃႈ တိုၼ်းတေဢမ်ႇယိုဝ်းၵူၼ်းမိူင်းၶႃႈ။ ဢၼ်ၵႂႃႇႁဵတ်းသိုၵ်းၸိူဝ်းၼၼ်ႉၼႃႇ ၶဝ်ၵႂႃႇၵိၼ်တၢင်ႇၼွၼ်းၵတ်းဢဝ်လႄႈ ၵူၼ်းမိူင်းၵႂႃႇတူၵ်းယွၼ်းႁႂ်ႈၶဝ်ၽွမ်ႉၵၼ်ၼၼ်ႉလႄႈ ၶဝ်တေယိုဝ်းႁဝ်းၼႆ မၼ်းပဵၼ်လႆႈၶႃႈၼႃႇ။ ၶဝ်ဢမ်ႇၸႂ်ႈဝႃႈ ဢၼ်သူႁဵတ်းၼႆႉ သူႁဵတ်းပူၼ်ႉပႅၼ်ၼႃႇ ၸိူဝ်ႉၶိူဝ်းၸိူင်ႉၼၼ်ၸိူင်ႉၼႆ ၶဝ်ဢမ်ႇလႆႈဝႃႈၶႃႈလူး။ ယွၼ်းႁႂ်ႈၶဝ်ၽွမ်ႉၵၼ်ၵူၺ်း။ ၶႃႈဢမ်ႇႁဵတ်းၶဝ်ႈလီၽၵ်းဝၢၼ်လဵင်ႉၶဝ်ထႅင်ႈ၊ လူဝ်ႇၵႂႃႇလူဝ်ႇပႆ ဢဝ်ၵႃးၸွမ်းသူင်ထႅင်ႈၼႃႇ။ ၶဝ်တေဢဝ်လွင်ႈတၢင်းသင်မႃးယိုဝ်းၵူၼ်းမိူင်းႁဝ်းၶႃႈ။ ႁဝ်းဢမ်ႇလႆႈမီးတၢင်းၽိတ်းသင်မဵဝ်းဢႃႈ။ တုၵ်းယွၼ်းႁႂ်ႈတပ်ႉသိုၵ်းတႆးပွင်ၵၼ်ၵူၺ်းၼႆ တႄႉဝႃႈ ပေႃးၵူၼ်းတႆးႁဝ်းၶႃႈ ႁဵတ်းတူၺ်းပွင်ၶႃႈလႄႈ မီးၵူၼ်းၼႆ သႅၼ်ၵေႃႉႁဝ်းဝႃႈၼႆလႃႈၼႃႇ။ ဢၼ်ယူႇၼႂ်းမိူင်း ဢၼ်ယူႇၼွၵ်ႈမိူင်းၵေႃႈလီ ဢၼ်ယူႇၼႂ်းမိူင်းၵေႃႈလီ ဢၼ်ၵႂႃႇလႆႈၵေႃႈ ၼႄၵၢင်ၸႂ်တေႃႇၼႂ်းဝၢၼ်ႈၼႃႇ၊ ၼႄၵၢင်ၸႂ်ၼႂ်းဝၢၼ်ႈဝႃႈ ၵူၼ်းႁဝ်းမီးၵႃႈၼႆႉၵႃႈၼႆႉ သၢၼ် ႁဝ်းတုၵ်းယွၼ်းၼႃႇ ႁဝ်းဝႃႈ ၼႄၵၢင်ၸႂ်ဝႃႈၼႆ ၵၢင်ၸႂ်ႁဝ်းၶႂ်ႈပဵၼ်ၼႃႇၶႃႈ။ ႁဝ်းၶႂ်ႈႁၼ်တပ်ႉသိုၵ်းတႆးၽွမ်ႉၵၼ်ၼႃႇ ၵၢင်ၸႂ်ႁဝ်းၶႂ်ႈပဵၼ် သမ်ႉမီးတၢင်းၽိတ်းတီႈလႂ်ၶႃႈ။ ႁဝ်းဢမ်ႇလႆႈၵႂႃႇသၢၼ်ၶတ်းသင်ၶဝ်မဵဝ်းၶႃႈလူး။ ပေႃးဢမ်ႇႁဵတ်းၸိူင်ႉၼၼ်လႆႈ ယႃႇပေထၢင်ႇဝႃႈ သင်ႇၶႃႇရႁၢၼ်းၸဝ်ႈၶဝ် ပၢင်းမႃးၶႃႈလႃႈ ဢၼ်ၵႄႈၵႅၼ်ႇၶႅၼ်ႇၶႅၼ်ႇ ၼႂ်းမိူင်းတႆးၼႆႉၼႃႇ တေႃႇႁႂ်ႈမၼ်းၸဝ်ႈယဝ်ႉ ပိတၵၢတ်ႈသၢမ်ၵွင်ၵေႃႈ ယဝ်ႉမႃးႁေႃးၼႄၶဝ် ဢမ်ႇပွင်ႇသင်ၶႃႈ ဢမ်ႇပွင်ႇသင်။ တူဝ်တႅၼ်းၽြႃးပဵၼ်ၸဝ်ႈ မႃးႁေႃးၼႄၶဝ်ၵေႃႈ ဢမ်ႇပွင်ႇသင်။ သုမ်းတႃႇၶဝ်ႈတႃႇၼမ်ႉၵႂႃႇ ဝၼ်းလႂ်ဝၼ်းၼၼ်ႉၶႃႈ တိုၼ်းၽွမ်ႉၵၼ်လႆႈၼႃႇ တိုၼ်းၽွမ်ႉၵၼ်လႆႈ။ ပေႃးဝႃႈတႆးပႆၼိူဝ်သဵၼ်ႈတၢင်းဢၼ်ၼႆႉလႄႈ သိုၵ်းတႆးဢမ်ႇပႆႇၽွမ်ႉၵၼ်မႃးလႆႈၼႆၼႆႉ ၶဝ်တေဢဝ်လွင်ႈတၢင်းၶေႃႈဢၢင်ႈၸိူင်ႉႁိုဝ်ၶႃႈ။ ပေႃးဝႃႈ မႃးဢဝ်ၺႃးၵၼ်ၼႆႉ ၽွမ်ႉၵၼ်ၼႆႉ ႁႂ်ႈၵူၼ်းမိူင်းလိူၵ်ႈဢဝ် ၼႄၵၢင်ၸႂ် ၼႄၵၢင်ၸႂ် ဢမ်ႇလႆႈၵေႃႈ တွတ်ႈၶႅပ်းၵၢင်ၸႂ်ဢႃႈ လဵဝ်လၢႆလၢႆၶႃႈ။ ႁႂ်ႈၵူၼ်းမိူင်းဢဝ်ႁူပၢင်ႇတႃလႅင်းဢႃႈ ဢၼ်တိုၵ်ႉလပ်းႁူလပ်းတႃပၼ်ႁႅင်း ဝၢၼ်ႈႁႆးၵေႃႈမီးတင်းၼမ် ဢၼ်လပ်းႁူလပ်းတႃပၼ်ႁႅင်းလႄႈ တႆးလႅင်းၵေႃႈတိုၵ်ႉမီးတင်းၼမ်ၶႃႈလူး။ ႁႂ်ႈၵူၼ်းမိူင်းပေႃးလႆႈႁပ်ႉႁူႉဝႃႈ တပ်ႉသိုၵ်းၶဝ်ပေႃးလႆႈႁပ်ႉႁူႉဝႃႈ ဢေႃႈ ၸုမ်းၼႆႉႁဵတ်းၵၢၼ် ပေႃးၸုမ်းၼႆႉဢမ်ႇၶႂ်ႈၽွမ်ႉၵေႃႈ ၵူၼ်းမိူင်းၵေႃႈၽွမ်ႉတႃႇတေၵွင်ႈလင်ပႅတ်ႈၸုမ်းၼႆႉဢႃႈ။ လုၵ်ႈၽၢႆႇလၢၼ်မၼ်းႁွင်ႉမိူဝ်းႁိူၼ်းၼႃႇ ၼႃႇ မိူဝ်းလႂ်ၵေႃႈပၢႆႈ ပၼ်ႁႅင်းၽၢႆႇလႂ်ၽၢႆႇၼိုင်ႈၼႆႉ မိူဝ်ႈၼၼ်ႉမၼ်းတေယူႇလႆႈၶႃႈၼႆႉ မၼ်းယူႇလႆႈ။ ပေႃးၵူမ်ႈႁူဝ်မၢၼ်ႈၵေႃႈ ပွင်ႇဝႃႈၽွမ်ႉယိုဝ်းပႃးမၼ်းဢႃႈ။ ၵူၼ်းမိူင်းတႆးႁဝ်းၶႃႈ ဝူၼ်ႉတူၺ်းလီလီ ဢၼ်ၸဝ်ႈပိင်ႇၺႃႇၶဝ် ၸဝ်ႈသထေးၶဝ် ၽူႈလူင်ႉလႅၼ်ႇၵၢၼ်မိူင်းၶဝ် သူၸဝ်ႈတေႁူၺ်းဢဝ်လၢႆးလႂ် ႁႂ်ႈတပ်ႉသိုၵ်းတႆးၽွမ်ႉၵၼ်ၶႃႈ။ ဢၼ်ၼၼ်ႉ လႆႈပၢႆးဝူၼ်ႉသုၼ်ႇတူဝ်လႆႈ ၶႃႈလႆႈဝူၼ်ႉဝႃႈ ၼႄၵၢင်ၸႂ်တေႃႇၶဝ်ၼႆၵေႃႈ ၼႃႇ ယႃႇပေဝႃႈ ၵႂႃႇတီႈလႂ်တီႈၼိုင်ႈ ဢမ်ႇၸႂ်ႈ။ ပေႃးဝႃႈၵႂႃႇၼႆ ႁူႉဝႃႈမၼ်းတိုၼ်းမီးလွင်ႈႁူမ်ႇလူမ်ႈၼႆ ႁဝ်းတိုၼ်းလူဝ်ႇလႆႈႁၢင်ႈႁႅၼ်းၶႃႈၼႃႇ။ တေႃႈၼင်ႇမိူင်းပိူၼ်ႈၼႆ မိူင်းပိူၼ်ႈၵွၼ်းၶေႃ မိူင်းပိူၼ်ႈၵတ်းယဵၼ်ဢႃႈ ပိူၼ်ႈတင်းၼႄၵၢင်ၸႂ်ၵၼ် ၶၢမ်ႇၵိၼ်ၸွမ်း ၶၢမ်ႇၼွၼ်းၸွမ်းသဵၼ်ႈတႃႈသၢႆတၢင်း ယူႇၼိူဝ်လိၼ် ၵိၼ်ၼိူဝ်သၢႆး ၼွၼ်း တႃႇတေလိုပ်ႈလႆႈလူင်ပွင်ၸိုင်ႈၼႆႉ လူင်ပွင်ၸိုင်ႈၼႆႉ ပၵ်းပိူင်ယူႇၼႂ်းမိုဝ်း ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈယူႇၼႂ်းမိုဝ်းၼႃႇ ငိုၼ်းၶမ်းယူႇၼႂ်းမိုဝ်း ဢႃႇၼႃႇယူႇၼႂ်းမိုဝ်း ပိူၼ်ႈယင်းလိုပ်ႈလႆႈဢႃႈ။ ဢၼ်ၼႆႉ ႁဝ်းဢမ်ႇၸႂ်ႈတႃႇတေၵႂႃႇလိုပ်ႈၶဝ် ၽိတ်ႈပၢင်းဢဝ်ၶဝ် တိုၵ်းသူၼ်းဢဝ်ၶဝ် ႁူၺ်းဢဝ်ၶဝ်မႃးၽွမ်ႉၵၼ်ၵေႃႈၼႆ ၶဝ်မီးၶေႃႈသုမ်းတီႈလႂ်ၼႆ ႁႂ်ႈၶဝ်ထပ်းလႅင်းၼႄၵူၼ်းမိူင်းၶႃႈလူး ဝႃႈ ပေႃးၸဝ်ႈသိုၵ်းၽွမ်ႉၸဝ်ႈၽႃႉ ၸဝ်ႈသိုၵ်းၶႃႈသုမ်းႁင်၊ ပေႃးၸဝ်ႈၽႃႉမႃးၽွမ်ႉၸဝ်ႈသိုၵ်း ၸဝ်ႈၽႃႉၶႃႈသုမ်းႁင် ႁႂ်ႈၶဝ်ထပ်းလႅင်းၵၼ်ၵူၼ်းမိူင်းၶႃႈလႄႈ။ ပေႃးၶဝ်ၶိုဝ်းၵေႃႈ ၶဝ်တိုၼ်းယုမ်ႇယမ်ဝႃႈ ႁဝ်းဢမ်ႇသုမ်းသင်သေမဵဝ်း လိမ်ႇလီၶဝ်ယင်းလႆႈၶွပ်ႈၸႂ်ၵူၼ်းမိူင်းၶဝ်ထႅင်ႈၵွၼ်ႇၶႃႈ။ ပေႃးသင်ႇၶႃႇရႁၢၼ်းၼႆ လုင်သင်ႇၵႃးၼႆ ႁင်းၽႂ်ႁင်းမၼ်းၼေႃႈ ပႃးဝီးႁႄႉၼႃႈ ႁင်းၽႂ်ႁင်းမၼ်းၼႆ ဢွၼ်ႁူဝ်ၼႃႇ ၶဝ်ႁတ်းယိုဝ်းၶႃႈၼႆႉ။ ၼႂ်းမိူဝ်ႈဢၼ်ၶဝ်ယုၵ်ႉယွင်ႈၼၼ်ႉ မၼ်းပႃးဝႆႉၼႂ်း ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼႂ်းလၵ်းၼမ်းသီႇၶေႃႈၼႆႉ ပႃးဝႆႉဢႃႈ ၵူႈၸုမ်းၸုမ်းဢႃႈ။ ၶဝ်တေႁတ်းယိုဝ်းၶႃႈၼႆ သႃႇသၼႃႇ ၶဝ်တေႁတ်းယိုဝ်းၶႃႈၼႆ သင်ႇၶႃႇ။ ပေႃးၶဝ်ယိုဝ်းၵေႃႈ ပွင်ႇဝႃႈ ၶဝ်ပဵၼ်ၽူႈၶဵၼ်ႁဝ်းယဝ်ႉဢႃႈ ၼႃႇ ၶဝ်ပဵၼ်ၽူႈၶဵၼ်ၵူၼ်းမိူင်းယဝ်ႉဢႃႈ။ ၶႃႈယုမ်ႇယမ်ဝႃႈ ၶဝ်ဢမ်ႇႁတ်းယိုဝ်း ၼႃႇ ၶဝ်တိုၼ်းဢမ်ႇႁတ်းယိုဝ်း။ တႄႇဝႃႈ တႆးႁဝ်းၼႆႉ မၼ်းပႆႇၼႄတၢင်းႁၢႆႉ ပႆႇၼႄတၢင်းႁတ်းႁၢၼ်ၼႆ ပေႃးမၼ်းႁၢႆႉၽႂ်ႁၢႆႉမၼ်းၼႆ ၼႃႇ မၼ်းၽေႃႇၼမ်ၼႄတူဝ် တၢင်းၵၢၼ်ၸိူဝ်ႉၵၢၼ်ၶိူဝ်းၶႃႈလႄႈ ပၢၼ်သိုပ်ႇပၢၼ်မႃး ၼႃႇ။ တူၺ်းၶႃႈလႄႈ ပီႈၼွင်ႉၼမ်ႉၶမ်းၶဝ် လုၵ်ႉၼႄၵၢင်ၸႂ်တေႃႇ SSPP ၵမ်းလိုၼ်းမႃး ပိူၼ်ႈႁၢႆပႅတ်ႈၵူၼ်းလူင်ဝႆႉ ၸင်ႇပွင်ႇသင် ယွၼ်ႉပိူဝ်ႈၵူႈမိူင်းမိူင်း ၵူႈဝဵင်းဝဵင်း ဢမ်ႇလုၵ်ႉၶိုၼ်ႈမိူၼ်ၵၼ်ႁၼ်ႉၼႃႇ ၼႃႇ။ ပိူဝ်ႈၽႂ်ၺႃးၵိၼ်ဢဝ်ၵေႃႉၼၼ်ႉ ယဵၼ်ဢွၵ်ႇယဝ်ႉ ယွၼ်ႉပိူဝ်ႈမၼ်းမီးႁႅင်းႁႃႉ မၼ်းမီးႁႅင်း။ ၸင်ႇဝႃႈ ႁႅင်းၽွမ်ႉႁူမ်ႈမႃးၼႆႉ ႁႅင်းဢၼ်ယႂ်ႇလိူဝ်ပိူၼ်ႈၼႆၼႆႉ ပၢင်ၵေႃႉတေဝူၼ်ႉဝႃႈ ပဵၼ်ႁႅင်းငိုၼ်း ႁႅင်းသိုၵ်း ဢမ်ႇၸႂ်ႈ၊ ႁႅင်းၽွမ်ႉႁူမ်ႈၼႆႉ လွင်ႈယႂ်ႇလိူဝ်ပိူၼ်ႈၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ သီႇရီႇယႃႇၶဝ်ၼႆႉ ၶဝ်တိုၵ်းၵၼ်မႃး 54 ပီ ဢၼ်ၶဝ်ပေႉလႆႈၼႆႉ ယွၼ်ႉပိူဝ်ႈၶဝ်မႃးၽွမ်ႉၵၼ်ၼႆႉ ၶၢဝ်းတၢင်း 7 ဝၼ်းၼႆႉၶႃႈ ၶဝ်တိုၵ်းပေႉ မိူၼ်ၸိူင်ႉၶႃႈဝႃႈၼႃႇ။ တႆးႁဝ်းၼႆႉသမ်ႉ 68 ပီ ဢၼ်တေမႃးထိုင်တၢင်းၼႃႈၼႆႉၼႃႇ ထႅင်ႈလၢႆလိူၼ်ၼႆႉၵူၺ်းဝႃႈ ထႅင်ႈလၢႆဝၼ်းၼႆႉၵူၺ်းဝႃႈ တေထိုင် 68 ပီ ဝၼ်းလုၵ်ႉၽိုၼ်ႉတႆးႁဝ်း။ ပေႃးမႂ်းလႅတ်း မႂ်းမိူၼ်ၼႆယဝ်ႉမႃးၼႆဝႃႈ ၼၼ်ႉၼႆႉ တႅမ်ႈတၢင်ႇမႃးၶႃႈၼႃႇ။ ၽႂ်လႅတ်းၽႂ်ငိူဝ်ႈၼၼ်ႉၼႆႉ မႂ်းၸႂ်ႉဢွၵ်းဢေႃမႂ်း ဝူၼ်ႉဢဝ်ၵူၺ်းမႂ်းၵူၺ်း ၼႃႇ ၸႂ်ႉဢွၵ်းဢေႃမႂ်း ဝူၼ်ႉဢဝ်ၵူၺ်းမႂ်းၵူၺ်း။ တႆးႁဝ်းၼႆႉ ပႆႇႁဵတ်းသင်ၼႆ မၼ်းတိုၵ်ႉၵမ်ႈၼမ်ၼႆ တႆးၼႆႉ တေဝူၼ်ႉဝႃႈ မၼ်းပဵၼ်လႆႈလူး။ မိူၼ်ၸိူင်ႉႁဝ်းတေႁုင်ၶဝ်ႈလီလီဢႃႈ ပေႃးဝႃႈမၼ်းသုၵ်းလေႃႇၼႆ ႁဝ်းဢမ်ႇၵႂႃႇႁုင်ၼႆ ၸွင်ႇတေသုၵ်းၶႃႈ။ မၼ်းသုၵ်း ပေႃးဢမ်ႇႁႃၽိုၼ်းႁႃၾႆးမႃးသႂ်ႇ။ ဢၼ်ၼႆႉ ႁဝ်းၶႂ်ႈႁၼ်တႆးၽွမ်ႉၵၼ် ႁဝ်းတႃႇတေလုၵ်ႉၶိုၼ်ႈႁူမ်ႈႁႅင်းၵၼ်ၼႆ ၼႄၵၢင်ၸႂ်ၵူၺ်း။ ပေႃးဝႃႈမၼ်းပဵၼ်လႆႈလေႃႇၼႆ မၼ်းတေၵႂႃႇပဵၼ်မိူဝ်ႈလႂ်ၶႃႈ။ ဢမ်ႇႁဵတ်းလႆႈၼေႃႈ ႁဝ်းတေႁဵတ်းလႆႈမိူဝ်ႈလႂ်ၶႃႈ ပေႃးဢမ်ႇလုၵ်ႉႁဵတ်းတူၺ်း။ သင်ဝႃႈႁဝ်းလုၵ်ႉၶိုၼ်ႈတူၺ်းၵူႈႁိူၼ်း ႁဝ်းလုၵ်ႉၶိုၼ်ႈတူၺ်းၵူႈၵေႃႉလႄႈ မၼ်းႁဵတ်းလႆႈၼႆတႄႉ ယွမ်းႁပ်ႉဝႃႈမၼ်းႁဵတ်းလႆႈ။ ဝၼ်းမိူဝ်ႈၼႆႉ ၸွင်ႇပႆႇႁဵတ်း ၸွင်ႇပႆႇဝူၼ်ႉ တႃႇတေႁဵတ်း ပႆႇဝူၼ်ႉပႆႇႁဵတ်း သမ်ႉထိုဝ်လႆႈၶႃႈလႃႇ။ လႆႈ ၸဝ်ႈသထေးၶဝ် ပိူၼ်ႈပဵၼ်သထေးလႄႈ ယူႇလီၵိၼ်လီ ၶိုၼ်ႈယႂ်ႇမႂ်ႇသုင် ပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းပိူၼ်ႈၼၼ်ႉ သင်ၶဝ်ဝူၼ်ႉဝႃႈ ၵဝ်ပဵၼ်ၵူၼ်းၽၢၼ်ၼႆ ၵဝ်ဢမ်ႇလုၵ်ႉလႆႈဝႃႈၼႆ ၸဝ်ႈသထေးၵေႃႈ လႆႈၵႂႃႇတူၺ်းပိုၼ်းၶဝ်ၶႃႈလူး။ ၶဝ်ယၢမ်ႈပဵၼ်ၵူၼ်းၽၢၼ်မႃးတင်းၼၼ်ႉၼႃႇ ပေႃးမႃးတူၺ်းၼႂ်းပိုၼ်းၶဝ် ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈသထေးလူင် ၸီႇၽီ မိူင်းထႆးၼႆႉ ၸဝ်ႈသူထၢၼ်းၼီႇၼွင်ႇၼႆႉ လူတ်ႉတတ်း သဝ်းဝႅၼ်ႉ ပိၵ်ႉသီး ပဵၼ်ၶွင်မၼ်းမူတ်းဢႃႈ။ ၵၢၼ်ပၢႆးမၢၵ်ႈမီးယူႇတင်းလူင်ၼႆႉ ၵွၼ်ႇမၼ်းၸဝ်ႈတေၶိုၼ်ႈမႃးထိုင်ၵႃႈၼႆႉၼႆႉ မၼ်းၸဝ်ႈၶၢႆသပိၼ်းယွၵ်ႇၵၼ် မိူင်းၵျႃႇပၢၼ်ႇ ၶၢႆၵႂႃႇၸူးမိူင်းၶႄႇ ထိုင်မိူင်းၶႄႇ ၶိုၼ်းဢဝ်မႃးၶၢႆမိူင်းထႆး ႁဵတ်းၼႆၵေႃႈ မၼ်းပဵၼ်သထေးၵႂႃႇလႆႈၶႃႈ။ သင်ဝႃႈဝၼ်းမိူဝ်ႈၼၼ်ႉ မၼ်းၸဝ်ႈလၢတ်ႈဝႃႈ မၼ်းပဵၼ်လႆႈလူး ၵဝ်ၼႆႉပဵၼ်သထေးၼႆႉ မၼ်းပဵၼ်လႆႈဝႃႈ ၸွင်ႇမၼ်းတေပဵၼ်လႆႈ ဢမ်ႇပဵၼ်လႆႈၶႃႈ။ ဢၼ်ၼႆႉ ၶႃႈၶႂ်ႈတိုၵ်းသူၼ်းမၼ်းတႄႉဝႃႈ ဢမ်ႇပႆႇႁဵတ်း ပေႃးဝႃႈဢမ်ႇပဵၼ်ဢေႃႈ ၼႃႇ။ ၸၢမ်းသေႁဵတ်းတူၺ်း ၶႃႈယုမ်ႇယမ်ဝႃႈ သိုၵ်းတႆးၼႆႉ တေၸူမ်းမၼ်း သိုၵ်းတႆးႁဝ်း ဢၼ်ႁၵ်ႉၸိူဝ်ႉၶိူဝ်းၸိူဝ်းၼၼ်ႉ တေဢွၵ်ႇမႃးႁူမ်ႇလူမ်ႈမၼ်း ၵူၼ်းမိူင်းႁဝ်းထႅင်ႈၵွၼ်ႇၼႃႇ။ ပိူဝ်ႈသိုၵ်း ပိူဝ်ႈၵူၼ်းမိူင်း ဢၼ်တုၵ်ႉၶၼၼ်ႉ မၼ်းပဵၼ်ၶဝ်ၶႃႈလူး။ ယွၼ်းငိုၼ်းပေႃႈငိုၼ်းမႄႈ ၵူႈပီၵူႈလိူၼ်ၼၼ်ႉ ပဵၼ်ၶဝ်လူး။ ႁႃႉ ဢၼ်လႆႈၵိၼ်လႆႈၼုင်ႈမၼ်းၼႆႉ ၼႂ်းသိုၵ်းၼႆႉ ပိူဝ်ႈၵူၼ်းႁူဝ်ပၢၵ်ႇၼႆႉ မီးဢမ်ႇပူၼ်ႉသွင်ၵေႃႉၵူၺ်း။ တီႈလိူဝ်ၼၼ်ႉ ယူႇၼႂ်းႁူးလိၼ် ဝႃႈၽူၼ်တူၵ်း ဝႃႈလႅတ်ႇမႆႈ ယူႇၼႂ်းၶဵင်ႇလၢင်းဢၼ် ယူႇၼႂ်းသုမ်ႉတွပ်ႇဢၼ် ယူႇၼႂ်းၽႃယၢင်ယွၵ်ႇဢၼ်ၼၼ်ႉၼႆႉ ၼႃႇ ဢၼ်လႆႈမီးႁိူၼ်းတႅၵ်ႇဢုတ်ႇတႅၵ်ႇဝႃး လူတ်ႉၵႃးၾူဝ်းဝီးၼၼ်ႉၼႆႉ ပိူဝ်ႈဝႃႈၵူၼ်းပၢၵ်ႇၼႆႉ မီးဢမ်ႇပူၼ်ႉသွင်ၵေႃႉၵူၺ်း။ ပေႃးဝႃႈမွၵ်ႈသွင်ၵေႃႉၼၼ်ႉၵူၺ်း ၵူၼ်းႁဝ်းၶႃႈ 98 ၵေႃႉၼၼ်ႉ ႁိုဝ်ၵေႃႈတိုၼ်းယူႇၽၢႆႇၵူၼ်းမိူင်းၶႃႈ။ ဢၼ်တႆးႁဝ်းၶႃႈ ၵမ်ႈၼမ်ၼႆႉ မၼ်းပဵၼ်လႆႈလူး သူၼႆႉသူဝူၼ်ႉဢဝ်ဝႆႉ မၼ်းပဵၼ်လႆႈလူး လၢတ်ႈငၢႆႈႁဵတ်းယၢပ်ႇဢိူဝ်ႈ ၸၢမ်းႁဵတ်းလႆႈၶႃႈလႄႈ ၶႃႈၽွမ်ႉမႃးၵေႃႈ ၽွမ်ႉၶႃႈၵေႃႈ ၽွမ်ႉၵေႃႈ ၶႃႈတေဢၢၼ်းတိုၵ်းသူၼ်းမႃး ႁႂ်ႈၵူၼ်းမႃးလႆႈထႅင်ႈ။ မီးၽႂ်ၽွမ်ႉ ၼႂ်းသင်ႇၶႃႇၼႂ်းမိူင်းတႆး ၸီႉမႃးၵေႃႉၶႃႈလႄႈ တူဝ်တႅၼ်းသင်ႇၶႃႇမိူင်းတႆးပႃးၼိုင်ႈ တူဝ်တႅၼ်းၵူၼ်းၼႂ်းမိူင်းတႆးၶႃႈ ၵေႃႉၼိုင်ႈၵေႃႉလႂ် ၼၼ်ႉၵေႃႈ ၼိုင်ႈဝဵင်းၼႆႉၼိုင်ႈၵေႃႉ တႃႇတေႁူၺ်းတိုၵ်းသူၼ်း ပေႃးဝႃႈ ၽွမ်ႉဢဝ်လႆႈၸႂ် ဝၼ်းၼၼ်ႉဝၼ်းၼႆႉၼႆ လၢတ်ႈဝၼ်းမႃးၶႃႈလႄႈ ၶႃႈလုၵ်ႉမိူင်းထႆးၼႆႉ ၶႃႈတေမိူဝ်းမိူင်းတႆးပုၼ်ႉၵွၼ်ႇၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ဢၼ်ဝႃႈမၼ်းပဵၼ်လႆႈမႃးၼႆႉ ႁဝ်းပႆႇႁဵတ်း ႁဝ်းပိုင်ႈဝႃႈမၼ်းပဵၼ်လႆႈ လႆႈ မိူၼ်ၸိူင်ႉပေႃႈလဵင်ႉၶဝ်ၼႆႉ ပေႃႈၶွင်မႄႈလဵင်ႉၶဝ်ၼႆႉ မၼ်းၸဝ်ႈၼႆႉ ၸၼ်ႉလိၵ်ႈမၼ်းယဝ်ႉ ၸၼ်ႉသီႇတၢၼ်းၵူၺ်း သီႇတၢၼ်းမိူင်းထႆးၼႃႇ ပေႃးသီႇ ႁၢပ်ႇၼမ်ႉမဵၼ်ၼႃႇ ၼမ်ႉမဵၼ်ဢၼ်ပိူၼ်ႈတႃးလေႃႉၵူႈပွၵ်ႈၼႃႇ ၵႃႉၶၢႆၼမ်ႉမဵၼ် လုၵ်ႉမိူင်းထႆးၼႆႉ ၵႃႉၶၢႆၵႂႃႇၶၢမ်ႈၼမ်ႉ ၵႂႃႇၸူးမႃႇလေးသျႃး ပေႃးလုၵ်ႉမႃႇလေးသျႃးမႃး ၶိုၼ်းဢဝ်ၼမ်ႉမၼ်းတၢင်းမႃႇလေးသျႃးမႃးၶၢႆမိူင်းထႆး ပေႃးလုၵ်ႉမိူင်းထႆးၵေႃႈ ၶိုၼ်းႁၢပ်ႇၼမ်ႉမဵၼ်ၼႃႇ ၶၢႆတၢင်းပုၼ်ႉ။ ဝၼ်းမိူဝ်ႈၼႆႉ ပဵၼ်သထေးလူင် ႁဵင်လၢၼ်ႉၶႃႈ။ ႁဵတ်းႁိုဝ် မၼ်းသင်ဝႃႈ မၼ်းၸဝ်ႈဝူၼ်ႉဝႃႈ မၼ်းပဵၼ်လႆႈလူး ၸၼ်ႉလိၵ်ႈၵေႃႈ ၸၼ်ႉသီႇၵူၺ်း တႃႇတေပဵၼ်သထေးလူင် ႁဵင်လၢၼ်ႉၼၼ်ႉ ပဵၼ်လႆႈယူႇၼႆ ၸွင်ႇမၼ်းတေပဵၼ်ၶႃႈ သင်မၼ်းၸွင်ႇလုၵ်ႉၶိုၼ်ႈႁဵတ်း။ မိူၼ်ၸိူင်ႉတပ်ႉသိုၵ်းဢႃႈ တပ်ႉသိုၵ်းၼိုင်ႈ လုၵ်ႉၶဝ်လုၵ်ႉတီႈလႂ်မႃးၶႃႈ မီးမႃးၵူၼ်း 13 ၵေႃႉ ဢမ်ႇၸႂ်ႈၶႃႈၼႆ ၸဝ်ႈသွႆးဢၼ်တႃႉၶဝ်ၼၼ်ႉၼႃႇ ပေႃးၶႃႈတွင်းၽိတ်း ဢဝ်ဝၢင်းၶႂၢင်ႉဢိတ်းၼိုင်ႈ တွင်းလႆႈဝၼ်းမိူဝ်ႈၼႆႉ ၽေးၸိူဝ်ႉၽေးၶိူဝ်းမႃး ၵေႃႇတင်ႈတပ်ႉသိုၵ်း မီးၵူၼ်းပဵၼ်ႁူဝ်မိုၼ်ႇ မၼ်းၸႂ်ႈၶႃႈၼႆ မိူဝ်ႈလဵဝ် ၸဝ်ႈသိုၵ်းၶဝ်တိုၵ်ႉယိပ်း မိူဝ်ႈလဵဝ်ၼႆႉ လုၵ်ႉၵႂႃႇတီႈၵူၼ်းလၢႆၵေႃႉၶႃႈလူးၼႆႉ ပဵၼ်မႃး ႁဵတ်းႁိုဝ် ၵူၼ်းမိူင်းႁဝ်းၼႆႉ ငိုၼ်းတႃႇတေႁႃသိုဝ်ႉၵွင်ႈၵေႃႈဢမ်ႇလူဝ်ႇ တႃႇႁႃသိုဝ်ႉလၢပ်ႇသိုဝ်ႉလႅဝ်းၵေႃႈဢမ်ႇလူဝ်ႇၼႃႇ။ ႁၢင်ႈႁႅၼ်းဢီႇမဵတ်ႈ ၽၵ်းသူမ်ႈ ၶဝ်ႈလီၽၵ်းဝၢၼ်ၼႆ သႂ်ႇထူင်သႂ်ႇပႅမ်ႉၵႂႃႇ ၼႄၵၢင်ၸႂ်လုၵ်ႉၶိုၼ်ႈၽွမ်ႉဝႆႉ ႁဝ်းဢမ်ႇႁဵတ်းလႆႈၶႃႈ။ ဢၼ်ၼႆႉမၼ်းပဵၼ်ဢၼႃႇၵၢတ်ႈၶွင်လုၵ်ႈလၢၼ်ႁဝ်းၶႃႈ ပဵၼ်ဢၼႃႇၵၢတ်ႈၶွင်ၸိူဝ်ႉၶိူဝ်းၶႃႈ ပဵၼ်ဢၼႃႇၵၢတ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ ပဵၼ်ဢၼႃႇၵၢတ်ႈၶွင်လုၵ်ႈလၢၼ်ႁဝ်း ၸိူဝ်းၵႂႃႇယူႇၼႂ်းသိုၵ်းၸိူဝ်းၼၼ်ႉၶႃႈ။ ႁဵတ်းႁိုဝ် တႆးႁဝ်းၶႃႈဢမ်ႇႁတ်းလႅၵ်ႈၶႃႈ။ ၸၢမ်းလုၵ်ႉလူၺ်ႈၶႃႈလႄႈ ပိူၼ်ႈတေဢၢမ်းတႆးတင်းမိူင်းဢႃႈၼႃႇ။ ဢေႃႈ တႆးၶဝ်ၼႆႉ ၶဝ်ယိူၼ်ႉၵၼ်ႈတေႃႇတပ်ႉသိုၵ်းၶဝ်ၼႆႉ ႁိုင်ၼႃႇလႃႈလူင်။ သိုၵ်းတႆးၶဝ်ဢမ်ႇၽွမ်ႉမၼ်းလႄႈ ၶဝ်ဢမ်ႇမီးႁႅင်းၵူၺ်းလူင်။ သိုၵ်းၶိူဝ်းတႆးၶဝ်ၼႆႉ ယႂ်ႇၼႃႇလူင်ၼႆ။ ပေႃးဝႃႈၶိူဝ်းတႆးယႂ်ႇၼႃႇ မီးၽႂ်ထဵင်ဢႆႈၵေႃႈ မႃးတူၺ်းလႃႈ ၼႂ်းမိူင်းထႆးၼႆႉ မိူဝ်ႈလဵဝ်ၼႆႉၼႃႇ မိူင်းထႆးပိူၼ်ႈဝႃႈႁိုဝ် ပိူၼ်ႈပေႃးမႆႈၸႂ်ဝႃႈ ထႆးယႂ်ႇၼႆႉ မႃးၶွင်မိူင်း ပိူၼ်ႈမႆႈၸႂ်ဝႃႈမိူဝ်ႈၼႆႉ မၼ်းမႃးၼမ်ၵႃႈႁိုဝ် မႃးၼမ်ၵႃႈ မႃးႁဵတ်းပွႆးႁဵတ်းလၢမ်း ပိူၼ်ႈၵိုၼ်းဢိုၵ်းၵူႈတီႈၼႃႇ။ မႃးႁဵတ်းမူႇႁဵတ်းၸုမ်း ပိူၼ်ႈတဵမ်သဵင်ႈမူတ်းလႄႈၼႃႇ ၵႂႃႇၵူႈသွႆး ၵႂႃႇၵူႈၵိဝ်ႇ မီးတီႈလႂ် တီႈဢမ်ႇမီးတႆး။ မိူင်းထႆးပေႃးမႆႈၸႂ်ဝႃႈ တႆးယႂ်ႇၶဝ်ၼႆႉ မႃးၼမ်ႁႅင်းၼႃႇလႃႈ။ တူၺ်းၶႃႈလႄႈ။ ၽႂ်ဢမ်ႇႁတ်းထဵင်တႆးသေၵေႃႉ ဝႃႈတႆးဢမ်ႇမီးႁႅင်းသင် ဝႃႈတႆးႁဝ်းၽွမ်ႉၵၼ်၊ ၽႂ်ဢမ်ႇပႅၼ်ႉလႅၼ်ႁဝ်းလႆႈ ဝႃႈတႆးႁဝ်းၶႃႈမီးႁႅင်း။ ၵႂႃႇတူၺ်းၶႃႈ ၼႂ်းမိူင်းၶၢင် ၸိုဝ်ႈငႆႈမိူင်းၶၢင် ပဵၼ်တႆးတင်းၼၼ်ႉၼႃႇ ၼႃႇ။ ဢၼ်ဝႃႈမိူင်းပလွင်ဢႃႈ ၵႂႃႇတူၺ်းၶႃႈ ပလွင်မီးၵႃႈႁိုဝ် တႆးတင်းၼၼ်ႉၼႃႇ။ ဢၼ်ဝႃႈမိူင်းဝႃႉ ဢၼ်ဝႃႈၵေႃႈ တႆးသုၼ်ႇယႂ်ႇဢႃႈ။ ဢၼ်ႁဝ်းၵူဝ်ၼႆႉ ႁဝ်းဢဝ်တၢင်းၵူဝ် ဢဝ်တၢင်းၵူဝ် တၢင်းၶီႈယၢၼ်ဢဝ်ၼႆႉ ထူဝ်းၼႃႈႁဝ်းၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းဢႃႈ ပိူၼ်ႈႁဵတ်း ပိူၼ်ႈမၼ်းလႆႈ ပိူၼ်ႈႁဵတ်းမႃးႁိုင်ၼႃႇ ပိူၼ်ႈၵႄႈလႄႈ ႁဝ်း ပိူၼ်ႈၶၢမ်ႇတုၵ်ႉၶ ပိူၼ်ႈယူႇၼႂ်းထိူၼ်ႇမႃး ဢမ်ႇပဵၼ်လႆႈ ယၢဝ်းၶၢဝ်းႁိုင်ဢႃႈ။ သူယူႇမိူင်းထႆး လၢတ်ႈဢဝ်ၵေႃႈငၢႆႈၼႃႇ လၢတ်ႈဢဝ်ၵေႃႈလႆႈၼႆႉ လၢတ်ႈလႆႈၵေႃႈႁဵတ်းလႆႈ ပေႃးဝႃႈၶႃႈၽွမ်ႉၵၼ် ၼႃႇ။ ဝၼ်းမိူဝ်ႈၼႆႉၼႆႉ ႁဝ်းဝႃႈ မၼ်းပဵၼ်လႆႈလူး မၼ်းပဵၼ်လႆႈလူး။ တပ်ႉသိုၵ်းရၶႅင်ႇ ထုၼ်းမျၢတ်ႈၼႆႉၼႆႉ ၵႂႃႇတင်ႈၼႆႉ မီး 26 ၵေႃႉၶႃႈ ၵူၼ်းၶွင်မၼ်း ၵႂႃႇတင်ႈၼႆႉ တင်ႈၼႂ်းမိူင်းၶၢင်ဢၼ်ၶႃႈၼႆႉ။ မိူဝ်ႈလဵဝ်ၼႆႉ သိုၵ်းရၶႅင်ႇၼႆႉ ယူႇဝႆႉၼႂ်းမိူင်းယၢင်းၽိူၵ်ႇ ယူႇဝႆႉၼႂ်းမိူင်းတႆး ယူႇဝႆႉၼႂ်းမိူင်းၶၢင် ယူႇဝႆႉၼႂ်းမိူင်းၶျၢင်း မိူင်းရၶႅင်ႇ ပွတ်းႁွင်ႇပွတ်းၸၢၼ်း ယူႇဝႆႉမူတ်းၶႃႈ။ မိူဝ်ႈလဵဝ်ၼႆႉ ရၶႅင်ႇၼႆႉ မီး 5-6 7 မိုၼ်ႇၶႃႈ။ လုၵ်ႉဢွၵ်ႇတီႈၵူၼ်း 26 ၵေႃႉဝႆႉ။ ရၶႅင်ႇပဵၼ်ထေႇဝတႃႇၶႃႈ ၸဝ်ႈမျၢတ်ႈၽၢၼ်ႇသၢင်းပၼ်ၶႃႈ ဢမ်ႇၸႂ်ႈၶႃႈ။ ယွၼ်ႉလူၺ်ႈၼမ်ႉၵတ်ႉပရိယႄႇ ၼမ်ႉၵတ်ႉတၢင်းၶႅၼ်ႇၶွင်ဢွၵ်းဢေႃ ၶွင်ထုၼ်းမျၢတ်ႈၼႆႉၶဝ် ငိဝ်ႉထုၼ်းဢွင်ႇၶဝ် ၶႅင်ႇတုၵ်ႉၶၶဝ် သၢမ်ၵေႃႉဝႆႉ ဢွၼ်ႁူဝ်ၼမ်းၼႃႈပိူၼ်ႈ။ ၶူၺ်းသူၼ်းတုမ်ဢဝ်ၵူၼ်းၼုမ်ႇၼႆႉ ၽိုၵ်းၵၢၼ်သိုၵ်းတီႈမိူင်းၶၢင်။ ဝၼ်းမိူဝ်ႈၼႆႉ တူၺ်းၶဝ်လူး ရၶႅင်ႇၶဝ် ပေႃးတိုၵ်းၼႆၵေႃႈ ၶဝ်ဢမ်ႇလႆႈၵူဝ်ၽႂ်ၼႃႇ။ တႆးႁဝ်းၼႆႉ မိူၼ်ၸိူင်ႉၼႆ သင်ဝႃႈ ရၶႅင်ႇမႃးတိုၵ်းတႆးၼႆ တႆးပေႃးမႆႈၸႂ်ပႂ်ႉၼႆ မိူဝ်ႈလဵဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈႁဝ်းဢမ်ႇမီးပၢႆးဝူၼ်ႉ တႃႇတေႁဵတ်း ယဝ်ႉၵေႃႈ ဢမ်ႇၶတ်းၸႂ် တႃႇတေႁဵတ်းၼႆ မၼ်းပဵၼ်လႆႈ။ ဢၼ်ၶႃႈဝူၼ်ႉ ဢၼ်ၶႃႈဝႃႈ ႁႂ်ႈတႆးႁဝ်းၶႃႈ လုၵ်ႉၼႄၵၢင်ၸႂ် တေႃႇတပ်ႉသိုၵ်းတႆးၼႆႉ ဢမ်ႇၸႂ်ႈဝႃႈ ၵႂႃႇသၢၼ်ၶတ်းသင်ၶဝ် ႁႂ်ႈၶဝ်ၽွမ်ႉၵၼ်ၵူၺ်း။ ပေႃးၶဝ်ၽွမ်ႉမႃးၼႆ ပဵၼ်ၽွၼ်းလီတႃႇၶဝ် ပဵၼ်ၽွၼ်းလီတႃႇလုၵ်ႈလၢင်းႁဝ်း ဢၼ်ၵႂႃႇႁဵတ်းသိုၵ်း ပဵၼ်ၽွၼ်းလီတေႃႇၼေႃႇတႅၼ်းၶိူဝ်း ဢၼ်တေၵိူတ်ႇမႃးဝၼ်းတၢင်းၼႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၶႃႈလႄႈ ပေႃးၼႂ်းမိူင်းထႆးၼႆႉၼႃႇ ပေႃးၶႃႈတေလၢတ်ႈၼႄၵၢၼ်မိူင်း ႁဝ်းတေလႆႈလၢႆလၢႆမိူင်းမႃးတႅၵ်ႈၼိူင်းၼႄၵၼ် ႁႂ်ႈၵူၼ်းမိူင်းတႆးပွင်ႇၸႂ်။ ၼႂ်းမိူင်းထႆးၼႆႉ ဢၼ်လုၵ်ႉၶိုၼ်ႈလိုပ်ႈလမ်းလႆႈ ၸွမ်ၽွင်းလူင်ထၵ်ႉသိၼ် မီးငိုၼ်းပဵၼ်သႅၼ်လၢၼ်ႉၼႆႉ လုၵ်ႉဢဝ်တီႈသုၼ်ထီႇလိၼ်ထွင်းၵုၼ်းၼႃႇ ႁူဝ်ၼႃႈၵူၼ်းသိုဝ်ႈလိူင် ပူၼ်ႉတီးသမ်လွင်းၼႃႇ ၶႃသွင်ၵေႃႉၵူၺ်း ၶႃသွင်ၵေႃႉၼႆႉ ပုၵ်းတိုၼ်ႇၵူၼ်းမိူင်း လုၵ်ႉၶိုၼ်ႈမႃးသၢၼ်ၶတ်း ယိုတ်းၵႂၢင်းႁိူဝ်းမိၼ်မိူင်းၵုင်းထဵပ်ႈ ယိုတ်းသဵၼ်ႈတၢင်းသၢႆတၢင်း သဵၼ်ႈတၢင်းဢၼ်တေလုၵ်ႉဢဝ်ၵဵင်းမႂ်ႇၶဝ်ႈၵုင်းထဵပ်ႈၼႃႇ ၵူႈသၢႆသၢႆ ဢၼ်တေမုင်ႈၼႃႈၶဝ်ႈၸူးၵုင်းထဵပ်ႈၼၼ်ႉ ယိုတ်းပႅတ်ႈ။ လူင်ပွင်ၸိုင်ႈၼႆႉ လႆႈပၢႆႈဢႃႈ လုၵ်ႉဢဝ်တီႈၵူၼ်းသွင်ၵေႃႉဝႆႉၶႃႈၼႃႇ။ တိုၵ်းသူၼ်းပုၵ်းတိုၼ်ႇၼႆႉ ၵူၼ်းၼႆႉ လႆႈၸႂ်ၵေႃႈမႃး လိုပ်ႈလမ်းလႆႈၼႃႇ။ ဢၼ်ၼႆႉပဵၼ်သထေးလူင်ဢၼ်ၶႃႈၼႆႉ ၶဝ်လိပ်းၼႆႉ သိုၵ်းဢၼ်ယူႇၼႂ်းမိုဝ်းၼႆႉ မီးပဵၼ်ႁူဝ်သႅၼ်မၼ်းၶႃႈၼႃႇ။ တမ်းရူတ်ႇၼႆႉ ယူႇၽၢႆႇမၼ်းမူတ်းၼႆႉ တမ်းရူတ်ႇၼႆႉ မီးပဵၼ်ႁူဝ်သႅၼ်မၼ်းၶႃႈၼႃႇ။ ၵမ်းလိုၼ်းမႃး လႆႈထွႆယွမ်းလူး ၵူၼ်းသွင်ၵေႃႉဢွၼ်ႁူဝ် ၵူၼ်းၼပ်ႉသႅၼ်မၼ်း ၶိုၼ်ႈမႃးလိုပ်ႈၶႃႈ။ တႆးႁဝ်းၶႃႈလူး ၸဝ်ႈပၢင်ႇၾႃႉ ၸဝ်ႈသိုၵ်းၶဝ် ယူႇတီႈလႂ် ႁဝ်းပေႃးႁၼ်ႁိူၼ်းၶဝ်မူတ်းယဝ်ႉ။ သင်ဝႃႈၼႄၵၢင်ၸႂ်လႆႈ ၶဝ်ၸင်ႇယွမ်းႁဵတ်းၼႆ ႁဝ်းႁႅင်းသိုၵ်းႁဝ်း ႁဝ်းႁႅင်းၵူၼ်းမိူင်းႁဝ်းၼႆႉ ၼပ်ႉႁူဝ်မိုၼ်ႇႁူဝ်သႅၼ်ဢေႃႈ။ မိူဝ်းဝႅတ်ႉႁိူၼ်းၶဝ်ၵေႃႈ ၵႃႈလႆႈ ၶဝ်ၵႃႈလႆႈယွမ်းဢႃႈ။ ၶဝ်လႆႈယိုဝ်းတႆးႁဝ်းၶႃႈ တၢႆၽေတၢႆၵွင် ႁဵတ်းလႆႈၶႃႈၼႆႉ ႁဵတ်းလႆႈ။ ပေႃးၶဝ်ႁဵတ်းလႆႈ ၶဝ်ပဵၼ်ၸုမ်းၵေႃႇၵၢၼ်ႁၢႆႉ ၶဝ်ယူႇမိူင်းလႂ် ပိူၼ်ႈႁပ်ႉၶဝ်ၶႃႈ။ ႁဝ်းတၵ်ႉတႃႇ ႁဝ်းပွႆႇသိုၵ်း ႁဝ်းၵႂႃႇပွႆႇလုၵ်ႈလၢၼ်ႁဝ်း ၵႂႃႇႁဵတ်းသိုၵ်း ႁႂ်ႈတိုၵ်းၵၼ်တၢႆႁူဝ်ႁဵင် ႁဝ်းယွမ်းယွမ်းလႆႈ။ သမ်ႉမုင်ႈမွင်းဝႆႉ တႆးၽွမ်ႉၵၼ် မုင်ႈမွင်းတႆးၽွမ်ႉၵၼ်။ ဢၼ်ၼႆႉ ႁဝ်းဢမ်ႇလႆႈဝႃႈ ဢဝ်လုၵ်ႈလၢၼ်ႁဝ်းၵႂႃႇတိုၵ်း၊ ဢမ်ႇလႆႈဝႃႈ ၵႂႃႇယိုဝ်းၶဝ်ႈမၢၵ်ႇၵွင်ႈ လုၵ်ႈမၢၼ်ႈဝူၼ်ႉ တႃႇတေၸႂ်ႉၼႃႇ။ လႅမ်ႈဢဝ်လၢပ်ႇ ဢဝ်ၽႃႉ ဢဝ်မိတ်ႈဢဝ်ၼႃႇ ပႃးထူင်ၶဝ်ႈဝၢၼ်ႈၼႆၵႂႃႇၵူၺ်း။ ၶဝ်လႆႈဢိုင်ႁဝ်းၶႃႈ။ ႁဝ်းတုၵ်းယွၼ်းလွင်ႈလီၼႃႇ တေႃႇသူႈလွၵ်းလၢႆးလီ ၽႂ်တေႁဵတ်းသင်တင်းတႆးႁဝ်းၶႃႈ။ မီးသဵၼ်ႈတၢင်းၼႆႉၵူၺ်း တႆးႁဝ်းၶႃႈ ဢွၼ်ၵၼ်ဝူၼ်ႉတူၺ်းၶႃႈ။ ၵူၼ်းမီးပိင်ႇၺႃႇတႆးၼႆႉ ပေႃးတေဝႃႈ ဢဝ်လွႆးလွႆး ၽွႆႉလွႆးလွႆး ဢဝ်ၶႅမ်ႉၶႅမ်ႉမႃး ၶဝ်ႈႁူၺ်ႈဢဝ်သူၼ်းဢဝ်ၼႆ ၶဝ်တၢႆၵႂႃႇၵေႃႈ ပႆႇလႆႈထႅင်ႈၵၼ်ၶႃႈၼႃႇ။ ပေႃးလွင်ႈႁဵတ်းလီၼႆႉ ၼႂ်းၵၢၼ်သိုၵ်းၼႆႉ ၼႂ်းၽူႈၼမ်းသိုၵ်းၼၼ်ႉ ႁဵတ်းလီၼႃႇ ဢၼ်ႁဵတ်းလီ ဢၼ်သိုဝ်ႈယူဝ်းလိူဝ်ပိူၼ်ႈ ၼႂ်းတပ်ႉသိုၵ်းတႆးၼႆႉ ဢမ်ႇပူၼ်ႉလႆႈၸဝ်ႈၵွၼ်းၸိူင်း။ ၼႂ်းတႆးၼႆႉ ၸဝ်ႈၵွၼ်းၸိူင်းၼႆႉ ပဵၼ်ထီႉၼိုင်ႈဢႃႈ။ လွၵ်းလၢႆးပေႃႇလသီႇ လွၵ်းလၢႆးဝၢင်းၽႅၼ်ၼႃႇ ၵၢၼ်ႁူၺ်းသူၼ်းတုမ် မၼ်းၸဝ်ႈယၢမ်ႈႁဵတ်းမႃး ၸွင်ႇမၼ်းၸဝ်ႈတၼ်းလႆႈႁၼ်ၶႃႈ တႆးၽွမ်ႉၵၼ် တၼ်းလႆႈႁၼ်ၼႃႇ။ မိူၼ်ၸိူင်ႉလုၵ်ႈၼွင်ႉတပႄးၸဝ်ႈ မိူၼ်ၸိူင်ႉသူမ်ႈၶူမ်ႁိုၼ်းၶဝ်ၼႆႉ လုင်းသႅၼ်ၸိုင်ႈၶဝ်ၼႆႉ ၸၢႆးမူးၶဝ်ၼႆႉ ႁွင်ႉၵႂၢမ်းဝၢၵ်ႇပၼ်ႁဝ်း တေႃႇထိုင်ဝၼ်းမိူဝ်ႈၼႆႉ လုင်းၸၢႆး ပူႇၸၢႆးသၢႆမႃးၶဝ်ၼႆႉ ဢွၼ်ၵၼ်ပၼ်ႁႅင်းၸဝ်ႈၵွၼ်းၸိူင်းၵၼ်တင်းၼၼ်ႉၼႃႇ။ ၵမ်းလိုၼ်းမႃး ၶဝ်ၸိူဝ်းၼႆႉ ၸွင်ႇၶဝ်ႁၼ်ၼႆၵေႃႈ တၢႆမူတ်းယဝ်ႉလူးၶဝ်။ ဢမ်ႇႁၼ်ၶႃႈ ႁဝ်းၶႃႈၸိူဝ်းၼႆႉၵေႃႈ ဢမ်ႇႁၼ်ၶႃႈ။ ပေႃးၵုမ်ႇဝႃႈ တႆးႁဝ်းတေၽွမ်ႉၵၼ်ၼေႃႈ ၸဝ်ႈၵတ်ႉၸဝ်ႈၶႅၼ်ႇႁဝ်းၶဝ် ၸဝ်ႈပိင်ႇၺႃႇၶဝ် တေၶဝ်ႈႁႃတေသူၼ်းတုမ် ၵမ်းၸဝ်ႈယႃႇႁၢၼ်းပႃးၼႆႉ တေၶဝ်ႈၵႂႃႇႁူၺ်း ၵမ်းပႃႇတီႇၵၢၼ်မိူင်းပႃးၼႆႉ တေၶဝ်ႈႁူၺ်း။ ပႃႇတီႇၵၢၼ်မိူင်းၵေႃႉၼႆႉ တေၶဝ်ႈၵႂႃႇသူၼ်းတူဝ်မၼ်းၼႆ ၵႃႈမၼ်းၵႃႈၶႂ်ႈၵႂႃႇ ႁဝ်းၵႃႈၶႂ်ႈလၢတ်ႈ လၢတ်ႈလိၼ်ႉႁဝ်းၼႆႉ ယႃႇမႃးပၼ်လိၼ်ႉၸၢင်ႉၵေႃႈ လႅၵ်ႈလၢႆႈသင်မႃးလႆႈၼေႃႈ။ ပေႃးႁဝ်းၽွမ်ႉၵၼ်ၼႃႇ တႆးႁဝ်းၶႃႈၼႆႉ ႁဝ်းလူဝ်ႇၵႂႃႇလၢႆးၼႆႉၵေႃႈ ၼႅဝ်းတၢင်းသဵၼ်ႈတၢင်း တီႈႁႂ်ႈတပ်ႉသိုၵ်းတႆး ပဵၼ်ဢၼ်လဵဝ်လုၵ်ႈလဵဝ်လႄႈ ၵႅတ်ႇၶႄပၼ်ၸိူဝ်ႉၶိူဝ်း ယူႇလွတ်ႈၵိုၵ်းၽႅၼ်ႇလိၼ်ၸိုင်ႈတႆးၵႂႃႇလႆႈလႄႈ ဢၼ်ယူႇၼွၵ်ႈမိူင်းၼႂ်းမိူင်း ပေႃးတေၸၢင်ႈၶဝ်ႈမိူင်းလႆႈၼႃႇ ႁဝ်းမီးသဵၼ်ႈတၢင်းၼႆႉၵေႃႈ သဵၼ်ႈတၢင်းတႆးတႃႇတေပႆၼႃႇ မီးထႅင်ႈဢေႃႈၶႃႈ။ သူၸဝ်ႈတူၺ်းၶႃႈ ပိူၼ်ႈတၢင်ႇၶိူဝ်းၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး ၸုမ်းယိပ်းၵွင်ႈၵၢင်ႇၼႆႉ ပေႃးမၼ်းၶိုၼ်ႈမႃးၼႆႉ မီးၵူၼ်းမိုဝ်းထီႉသွင်ထီႉသၢမ် ၼုၼ်လင်မႃးတႄႉ တႆးသမ်ႉဝႃႈ ၶၢဝ်းယၢမ်းမၼ်းပႆႇပၼ် ငဝ်းလၢႆးမၼ်းပႆႇမႅၼ်ႈ ၶိင်ႇၶၢဝ်းယၢမ်းမၼ်းပႆႇၸႂ်ႈ ပႂ်ႉဢဝ် ပႂ်ႉဢဝ် ႁဵတ်းမိူၼ်ၼူၵ်ႉၶုမ်ႈမွင်းႁၢင်ႈ ပၢင်တၢႆးမွင်းၼွၵ်ႈ မီးဝၼ်းတႃႇတေဢွၵ်ႇမႃးလႆႈၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉၶႂ်ႈတိုၵ်းသူၼ်းပၼ်ၵူၼ်းမိူင်းတႆးၶႃႈ ဢၼ်တပ်ႉသိုၵ်းတႆး ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆႉ မၼ်းပဵၼ်ၶၵ်ႉဢွၼ်ႇတွၼ်ႈၼိုင်ႈ ဢၼ်ၵူၼ်းမိူင်းႁဝ်း ၽၢႆႇတူင်ႉၼိုင်တူင်ႇဝူင်းၵူၼ်းႁဝ်း ယဝ်ႉၵေႃႈ ၽၢႆႇသင်ႇၶႃႇရႁၢၼ်းၸဝ်ႈၶဝ် ၽၢႆႇပႃႇတီႇၵၢၼ်မိူင်းၶဝ် ႁူၺ်းသူၼ်းတုမ် တဵၵ်းမိပ်ႇတီႈၼၼ်ႈလႄႈ ၶဝ်ႁဵတ်းၵႅင်ႈၵိုတ်းၵၼ်ၵူၺ်း။ ဢၼ်ၼႆႉ ဢမ်ႇတိုၵ်းၵၼ်ၶိုၼ်းဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လုၵ်ႉဢဝ်တီႈၵိုတ်းတိုၵ်းၵၼ်ၵႂႃႇ 10 ဝၼ်းၼႆႉ ႁႂ်ႈပဵၼ်ၵႂႃႇလၢႆပီၼႆႉ လီဢမ်ႇလီ ႁႂ်ႈပဵၼ်ဢၼ်ၽွမ်ႉၵၼ်မႃးလႆႈၼႆႉ မၼ်းယူႇတီႈႁႅင်းၵူၼ်းမိူင်းၶဝ်လႄႈ သင်ႇၶႃႇရႁၢၼ်းႁဝ်း ဢၼ်ယူႇၼွၵ်ႈမိူင်းၼႂ်းမိူင်းတင်းသဵင်ႈၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢၼ်ၶႃႈလၢတ်ႈၵႂႃႇမႃးၵေႃႈ တေဢမ်ႇယုမ်ႇ ယွၼ်ႉပိူဝ်ႈႁဝ်းဢမ်ႇမီးၼမ်ႉၸႂ်ၶႂ်ႈလုၵ်ႉၶိုၼ်ႈႁဵတ်း။ ၵူၺ်းၵႃႈ သင်ၸိူဝ်ႉဝႃႈ မီးၼမ်ႉၸႂ်ၶႂ်ႈလုၵ်ႉၶိုၼ်ႈႁဵတ်းၼႆ ၼႂ်းၼၼ်ႉ သႂ်ႇပႃးၸရၢင်းၶႃႈၵေႃႉၼိုင်ႈ ၶႃႈယိၼ်းလီၶႃႈၼႃႇ။ ႁႂ်ႈၶႃႈၶိုၼ်ႈယူႇတၢင်းႁူဝ် ၶႃႈထူဝ်းၼႃႈ တိုၵ်းသူၼ်းဢွၵ်ႇၵႂႃႇ ၶႃႈၵေႃႈႁတ်းႁဵတ်းဢႃႈၼႃႇ။ ၸၢႆးၸွမ်ယူႇၼႃႈလႄႈ ဝၼ်းယိုဝ်း ႁႂ်ႈယိုဝ်းမႃးၸၢႆးၸွမ်ၼႆ ၶႃႈႁတ်းဢႃႈ။ ပေႃးၵူၼ်းတႆးၽွမ်ႉၸွမ်းၵၼ် ပႆၸွမ်းၵၼ် ႁူဝ်ႁဵင်ႁူဝ်မိုၼ်ႇမၼ်း ႁတ်းဢႃႈၼႃႇ။ တေဝႃႈ ပိူၼ်ႈၵႂႃႇႁဝ်း လၵ်ႉလင်မၼ်း ပႅင်းၵႂၢင်ၼႃႈၵေႃႈလႄႈၼႃႇ ပွႆႇၶဝ်ယိုဝ်းၶဝ်လႃႈ။ ပေႃးႁဝ်းတၢႆၵေႃႉလႄႈ ၵူၼ်းၸိူဝ်ႉၸၢတ်ႈႁဝ်းၶႃႈ ဢွၵ်ႇလွတ်ႈပူၼ်ႉလႆႈလႄႈ တပ်ႉသိုၵ်းႁဝ်းၽွမ်ႉၵၼ်မႃးလႆႈၼႆႉ တၢႆပၢၵ်ႇၵေႃႈ ယင်းတိုၵ်ႉဝႃႈဢေႇၵၼ်ၶႃႈ။ မၼ်းလီလိူဝ်သေႁဝ်း သိုၵ်းႁဝ်းတိုၵ်းၵၼ်မႃး ၶၢဝ်းတၢင်းလၢႆသိပ်းပီၼႆႉ ဢၼ်တၢႆၼႆႉ ႁူဝ်ႁဵင်မၼ်းၶႃႈၼႆႉ ၶဝ်တိုၵ်းမိူင်းတႆးပွတ်းႁွင်ႇၼႆႉ ဢၼ်ပၢႆႈၼႆႉၵေႃႈ ၼပ်ႉႁူဝ်ႁဵင်မၼ်းၶႃႈၼႆႉ ၼႃႇ တင်းသွင်ၽၢႆႇၼႆႉ။ ၵူၼ်းမိူင်းၼႂ်းၵႄႈၼႂ်းၵၢင်မၼ်း ဢၼ်ပၢႆႈၼႆႉ ၼပ်ႉသႅၼ်ၼပ်ႉလၢၼ်ႉမၼ်းၶႃႈၼႆႉ တင်းသွင်ၽၢႆႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းတေဝႃႈ ပႂ်ႉၶၢဝ်းယၢမ်းမၼ်းၼႆႉ ပႂ်ႉၶိင်ႇၶႃႈၶၢဝ်းယၢမ်းမၼ်းၼႆႉ ငဝ်းလၢႆးလီမီးၼိုင်ႈပွၵ်ႈၵူၺ်း သမ်ႉတေပႂ်ႉမီးမိူဝ်ႈလႂ်ၶႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးလီၼႆႉ ပၼ်ႁႃလူး မၢၼ်ႈၼင်ႇၵၼ်ၵေႃႈမၢင်ၵၼ် ၸၢဝ်းၶိူဝ်းၼင်ႇၵၼ်ၵေႃႈမၢင်ၵၼ် ၸၢဝ်းၶိူဝ်းၸိူဝ်းၼွၼ်းလပ်းလိုမ်းတိုၼ်ႇ ၸိူဝ်းၼၼ်ႉၵေႃႈ လုၵ်ႉၶိုၼ်ႈမူတ်းယဝ်ႉ ဝၼ်းမိူဝ်ႈၼႆႉၼႃႇ။ မိူင်းႁိမ်းႁွမ်းႁဝ်းၵေႃႈ ဢၼ်တႃႇတေမႃးၸွႆႈသိုၵ်းမၢၼ်ႈၵေႃႈ ပိၵ်ႉပႅတ်ႈပၢႆးမၢၵ်ႈမီးသိုၵ်းမၢၼ်ႈၵေႃႈ ၼမ်ၼႃႇယဝ်ႉ။ ငဝ်းလၢႆးမၼ်းလီလိူဝ်ၼႆၼႆႉ လီမိူၼ်ၼႆၼႆႉ တေၵႂႃႇပႂ်ႉမိူဝ်ႈလႂ်ၶႃႈ။ တေပႂ်ႉထႅင်ႈမိူဝ်ႈလႂ်ၶႃႈ။ မၼ်းမီးယဝ်ႉ။ မိူဝ်ႈလဵဝ်ၼႆႉ မၢၼ်ႈၼင်ႇၵၼ် မၢၼ်ႈၵၼ် မိူဝ်ႈလဵဝ်ၼႆႉ မၢၼ်ႈၼႆႉ ပိူၼ်ႈဝႃႈၶဝ် ၽၢႆႇ PDF ၶဝ် NUG ၶဝ် မၢင်ၶဝ် တင်းၸၢဝ်းၶိူဝ်းလၢႆလၢႆၶိူဝ်း မၢင်ၶဝ် မၢင်ၶဝ် ပေႃးလႆႈၶဝ်ႈထိုင်ၼေႇပျီႇတေႃႇယဝ်ႉ မိူဝ်ႈလဵဝ်ၼႃႇ။ ၼေႇပျီႇတေႃႇၸိူဝ်းၼၼ်ႉ မီးမူတ်းယဝ်ႉၶႃႈၼႃႇ မိူဝ်ႈလဵဝ် PDF ယၢင်ႇၵုင်ႇၸိူဝ်းၼၼ်ႉ မီးမူတ်းယဝ်ႉၶႃႈၼႃႇ။ တွင်ႇဢူၵ်းၵလႃႇ မျွၵ်ႉဢူၵ်းၵလႃႇ ၼႃႇ မီးမူတ်းယဝ်ႉ PDF မၢၼ်ႈၼႃႇ။ တူၺ်းၶႃႈလႄႈ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်တႆးႁဝ်းလုၵ်ႉၶိုၼ်ႈတိုၵ်းၵၼ်ၼၼ်ႉ ၵႂႃႇယိုဝ်းၺႃးၶိူင်ႈမိၼ်သိုၵ်းမၢၼ်ႈဝႃႈ ႁႆႈပႅတ်ႈၵႃးသိုၵ်းမၢၼ်ႈဝႃႈ မီးမိူဝ်ႈလႂ် မီးလူးမိူဝ်ႈၼၼ်ႉ။ မိူဝ်ႈလဵဝ်ၼႆႉ တူၺ်းၶႃႈလႄႈ ဝၼ်းမိူဝ်ႈၼႆႉ တွင်ႇငူႇၼႆႉ ၶိူင်ႈမိၼ်မၢၼ်ႈ ၺႃးၵိၼ်ယဝ်ႉၶႃႈ။ တပ်ႉၵၢင်ႁၢဝ်ၶွင်သိုၵ်းမၢၼ်ႈ တီႈတွင်ႇငူႇၼႃႇ မိူဝ်ႈၼႆႉ ၺႃးၵိၼ်ယဝ်ႉ။ ၺႃး 107 မမ ယိုဝ်းသႂ်ႇ 11 လုၵ်ႈ ပူဝ်ႇၶျူၵ်ႉပူဝ်ႇမူးၶွင်သိုၵ်းမၢၼ်ႈ တၢႆၵႂႃႇသွင်ၵေႃႉ ႁူမ်ႈပႃးတင်းလုၵ်ႈၼွင်ႉတပႄး တၢႆၵႂႃႇ 10 ၵေႃႉၶႃႈ တီႈတွင်ႇငူႇ ၶၢဝ်းယၢမ်းၵၢင်ၼႂ်မိူဝ်ႈၼႆႉၶႃႈၼႃႇ ဝၼ်းထီႉ 19။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ငဝ်းလၢႆးမၼ်းပၼ်ႇယဝ်ႉ ငဝ်းလၢႆးမၼ်းပၼ်ႇယဝ်ႉၶႃႈၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ ၶႃႈလႆႈငိၼ်းလီၶႃႈၼႃႇ။ မိူၼ်ၸိူင်ႉဝႃႈ ၼႂ်းမိူင်းတႆးၶႃႈၼႆႉ မၼ်းမီးလၢႆၸုမ်းလႄႈၶႃႈ မၼ်းမီးၸုမ်းတူင်ႇဝူင်း ဢၼ်ၼၼ်ႉဢၼ်ၼႆႉၼႃႇ ၼမ်ၼႃႇ ၼႂ်းမိူင်းတႆးၶႃႈၼႆႉ။ ၸၢမ်းသေၶဝ်ၸိူဝ်းၼၼ်ႉ ဢဝ်ၸွႆႈဝူၼ်ႉၼႆ ၸွႆႈႁဵတ်း ၶဝ်ၸိူဝ်းၼႆႉ ၵႂႃႇလႅၼ်ႈတၢင်းႁဝ်းၶႃႈ။ ၶဝ်ၼႆႉ ၶဝ်ၽွႆႉၸုမ်းဝႃႈၼႃႇ ႁၼ်လီဢိူဝ်ႈ ၸၢႆးၸွမ်လၢတ်ႈ ဢၼ်ၸၢႆးၸွမ်လၢတ်ႈၶမ်ႈၼၼ်ႉ ႁဝ်းဝူၼ်ႉမႅၼ်ႈဢိူဝ်ႈၼႆ တိတ်းတေႃႇမႃးႁႃၶႃႈၶႃႈလႄႈ တိတ်းတေႃႇၶျွင်ႈတၢင်းတိၵ်ႉတွၵ်ႉၼၼ်ႉ မၼ်းၼမ်ၼႃႇ မိူဝ်ႈလဵဝ် ၶျွင်ႈတၢင်းတိတ်းတေႃႇ ပၼ်တၢင်းႁၼ်ထိုင်မႃးၼႂ်းယူႇထုပ်ႉၶႃႈၵေႃႈမီးဢႃႈ ၶႃႈတိုၼ်းႁၼ်ဢႃႈ။ ပွႆႇၶဝ်ႈမႃးၼႂ်းတိၵ်ႉတွၵ်ႉ ဢၼ်ၶႃႈၸႂ်ႉမိူဝ်ႈလဵဝ်ၼၼ်ႉၵေႃႈ တိုၼ်းႁၼ်ဢႃႈ။ ပွႆႇမႃးၼႂ်းၾဵတ်ႉပုၵ်ႉ ၸၢႆးၸွမ်ၶျႅၼ်ႇၼႄႇမႃးၵေႃႈ တိုၼ်းႁၼ်ဢႃႈ။ ႁႂ်ႈၶဝ်ႈမႃးၼႂ်းၾဵတ်ႉပုၵ်ႉ ဢၼ်တူင်ႉတိုၼ်ႇၵၼ်တႃႇၵူၼ်းမိူင်းတႆးမႃးၵေႃႈ ၶဝ်တိုၼ်းႁၼ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ် သဵၼ်ႈတၢင်းတႃႇတေတိတ်းတေႃႇၵပ်းသိုပ်ႇၵၼ်ၼၼ်ႉ မၼ်းမီးသီႇႁႃႈတၢင်းၶႃႈ မိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ တွၼ်ႈတႃႇၸိူဝ်ႉၶိူဝ်းၼၼ်ႉ ပဵၵ်ႉသမ်ႉဝႃႈ တူဝ်ၶႃႈဢမ်ႇလႆႈၵႂႃႇ ပႅၵ်ႇၵွင်ႈယိုဝ်းသိုၵ်း ဢမ်ႇလႆႈၵႂႃႇပႃးထူင်ပိူဝ်ႉ ႁူဝ်ဝႃႇပေႃးလွၵ်ႇသေတႃႉၵေႃႈ လွင်ႈၸိူဝ်ႉလွင်ႈၶိူဝ်းၼၼ်ႉ ႁဝ်းၶႃႈတိုၼ်းဝူၼ်ႉပႃးတႃႇသေႇ၊ ပဵၼ်လႆႈသေဢမ်ႇပဵၼ်လႆႈၵေႃႈ တိုၼ်းဝူၼ်ႉဝႆႉတႃႇသေႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးတႆးႁဝ်းႁၼ်လီလွၵ်းလၢႆးႁဵတ်းသၢင်ႈ ပေႃးၵူၼ်းမိူင်းတႆးႁဝ်း ၸိူဝ်ႉၶိူဝ်းတႆးႁဝ်းႁၼ်လီဝႃႈ တပ်ႉသိုၵ်းတႆးထုၵ်ႇလီလႆႈၽွမ်ႉၵၼ်ဢေႃႈ၊ တႃႇတေၽွမ်ႉၵၼ်ၼၼ်ႉ ႁႅင်းဢီးၵူၼ်းမိူင်းမီးၵႃႈႁိုဝ်ၼႆၼၼ်ႉ ႁဝ်းလူဝ်ႇလုၵ်ႉယဝ်ႉ။ ႁဝ်းလူဝ်ႇလုၵ်ႉယဝ်ႉ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ ႁဝ်းလူဝ်ႇမေႃဢုပ်ႇၵႂႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉၼႃႇ မၼ်းယင်းၵူဝ်ႁဝ်းတိုၵ်းမၼ်းၵွၼ်ႇၼႃႇ မၢၼ်ႈၼႆႉ မိူဝ်ႈလဵဝ်။ ပေႃးႁဝ်းၽွမ်ႉမၼ်းၼႆ ႁဝ်းႁႅင်း ႁဝ်းတင်ႈ တေႃႇႁႂ်ႈမၢၼ်ႈမႃးယိုဝ်းႁဝ်းၵေႃႈ ႁဝ်းဢမ်ႇမႆႈၸႂ်ႁဝ်းဢႃႈ ၼႃႇ။ ပေႃးမၢၼ်ႈမႃးယိုဝ်းႁဝ်းၼႆ သင်ဝႃႈ ဢုပ်ႇၵၼ်ဢဝ် မၼ်းၵူဝ် မၼ်းဢၢၼ်းၼႃႇႁဝ်းယဝ်ႉဢႃႈ။ ငဝ်းလၢႆးၵၢၼ်မိူင်း မိူဝ်ႈလဵဝ် မၼ်းၶႅမ်ႉၼႃႇ မိူဝ်ႈၼႆႉ မီးထႅင်ႈယဝ်ႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေ ၽၢၵ်ႇပၼ်ႁႂ်ႈတႆးႁဝ်းၶႃႈ ၸွႆႈၵၼ်ဝူၼ်ႉၶႃႈၼေႃႈ။ ယႃႇပေဝူၼ်ႉဝႃႈ ပေႃးမၼ်းၵႄႈ မၼ်းၵေႃႈယူႇမိူင်းပိူၼ်ႈလူး၊ ပေႃးမၼ်းၵႄႈ မၼ်းၵေႃႈႁႂ်ႈလုၵ်ႈၼွင်ႉလုၵ်ႈၸၢင်ႈပိူၼ်ႈလူး၊ ယႃႇပေဢဝ်ပၢႆးဝူၼ်ႉၸၼ်ႉတႅမ်ႇၸိူဝ်းၼႆႉ မႃးတဵၵ်းတဵင်ပၢႆးဝူၼ်ႉ ဢၼ်တေၵႂႃႇတၢင်းၼႃႈ ၼႃႇ။ ဢၼ်ၼႆႉ ၶႂ်ႈၽၢၵ်ႇပၼ်ၵူၼ်းတႆးႁဝ်းၶႃႈၼမ်ၼမ်။ ပေႃးဝႃႈယူႇၼွၵ်ႈမိူင်း ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းလႆႈၼႆ ႁဵတ်းႁႂ်ႈလုၵ်ႈလၢၼ်ၸဝ်ႈၾႃႉႁဝ်း ဝၢင်းၽႅၼ် ဢၼ်တေၵေႃႇတင်ႈလူင်ပွင်ၸိုင်ႈၼွၵ်ႈမိူင်းၶႃႈလႃႈ။ မိူဝ်ႈၵူၼ်းမႃးၵေႃႈ မၼ်းပဵၼ်လႆႈၵေႃႈ ၶဝ်ဝၢင်းၽႅၼ် ၶဝ်ႁဵတ်းမၼ်းပဵၼ် ၸွမ်းပိူဝ်ႈ ဢမ်ႇလႆႈတၢင်းၸွႆႈထႅမ်တၢင်းမိူင်းထႆးၶႃႈၼေႃႈ။ ဢၼ်ၼၼ်ႉ ၶဝ်ယုၵ်ႉၼိူဝ်တႅၵ်ႈမၼ်းၼႆႉ။ ၵမ်းၼႆႉ NUG လူင်ပွင်ၸိုင်ႈယၢၼ်မိူင်းၶွင်ၶဝ်ၼႆႉ ၶဝ်တင်ႈတီႈလႂ်ၶႃႈ။ ၶဝ်တင်ႈတီႈမိူင်းဢမေႇရိၵၢၼ်ႇ တင်ႈမိူင်းၵျႃႇပၢၼ်ႇ တင်ႈမိူင်းၵူဝ်ႇရီႇယႃႇ ၵူဝ်ႇရီႇယႃႇၸၢၼ်းၼႃႇ ၶဝ်ဝႃႈၵဝ်းလီတႂ်ႈၼႃႇ ၶဝ်ၵႂႃႇလႆႈသၢမ်မိူင်းၼႆႉၶႃႈ။ ၶဝ်တင်ႈလူင်ပွင်ၸိုင်ႈၶဝ်ဝႃႈမိူဝ်ႈၼႆႉၼႃႇ။ ဢၼ်ၼၼ်ႉ ၶဝ်ယူႇၼွၵ်ႈမိူင်းၶႃႈၼႃႇ။ ၼႃႇ ဢၼ်ၶႃႈၼႆႉ ၶႃႈၶႂ်ႈသပ်းလႅင်းၼႄ ၸိူဝ်းတႆး ၸိူဝ်းဝႃႈ ပေႃးၵႄႈမၼ်းၵေႃႈ ယူႇမိူင်းပိူၼ်ႈလႃႈ၊ ပေႃးၵႄႈမၼ်း မၼ်းၼင်ႈႁႂ်ႈလၢတ်ႈၵေႃႈလႃႈ၊ ပေႃးၵႄႈမၼ်း ပၢႆႈႁႂ်ႈလုၵ်ႈၼွင်ႉလုၵ်ႈၸၢင်ႈမၼ်း ဝႃႈၼႃႇ။ ႁူႇၸီႇမိၼ်း တိုၵ်းလိုပ်ႈလႆႈဢမေႇရိၵၢၼ်ႇ၊ ဢမေႇရိၵၢၼ်ႇ လႆႈထွႆတပ်ႉသိုၵ်းၶိုၼ်းၼႆ ႁူႇၸီႇမိၼ်း မၼ်းယူႇတီႈလႂ်ၶႃႈ။ ႁူႇၸီႇမိၼ်းၼႆႉ ၵႂႃႇယွမ်းႁဵတ်းလုၵ်ႈၼွင်ႉလုၵ်ႈၸၢင်ႈ တႃႇတေလႆႈသၢႆၶၢဝ်ႇ တင်းဢမေႇရိၵၢၼ်ႇၶဝ် တင်းၶႄႇၶဝ်ၼၼ်ႉ မၼ်းယွမ်းၵႂႃႇယူႇၼႂ်းသႅင်ႇလၢၼ်ႉဢႃႁၢၼ် သႅင်ႇၶဝ်ႈၽၵ်း တီႈမိူင်းၶႄႇ ယွမ်းၵႂႃႇႁဵတ်းၵူၼ်းလၢင်ႉဝၢၼ်မၼ်းၶႃႈ။ ၼႆႉ ႁူႇၸီႇမိၼ်းၶႃႈ ၽူႈၼမ်းဝႅတ်ႉၼၢမ်းၶႃႈ။ ဢၼ်ၼႆႉ ၶႃႈၶႂ်ႈတႅၵ်ႈၼႄတႆးဝႃႈ ပေႃးၵႄႈမၼ်း လူဝ်ႇၵႂႃႇယူႇမိူင်းပိူၼ်ႈလူး၊ ဝူၼ်ႉတူၺ်းၶႃႈလႄႈ ႁဝ်းဝဵတ်းပႃၼႆႉ တေယူႇၼႂ်းတိုင်ႈႁႂ်ႈဝဵတ်းၶႃႈႁႃႉ။ ႁဝ်းယူႇၼွၵ်ႈတိုင်ႈႁႂ်ႈဝဵတ်း တိုင်ႈလႆႈလႅပ်ႈတူဝ်ယႂ်ႇ ႁဝ်းၵေႃႈပွႆႇတိုင်ႈၼၼ်ႉ ၼမ်ၸႂ်ၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼႆ ပေႃးယူႇၼႂ်းမိူင်းႁဝ်းႁဵတ်းၼႆ ယႃႇဝႃႈသင် ၼႅတ်ႉႁဝ်း တႃႇတေတူၺ်းၼႅတ်ႉႁဝ်းၵေႃႈ ပေႃးယၢပ်ႇၼႆၶႃႈၼႆႉ ၼႃႇ တႃႇတေၵပ်းသိုပ်ႇမၼ်းၵေႃႈယၢပ်ႇ။ ပေႃးၶဝ်ၵပ်းသိုပ်ႇမႃးႁႃႁဝ်း တၢင်းယၢဝ်း တႃႇတေမိူဝ်းၵပ်းသိုပ်ႇမိူဝ်းၸူးၶဝ်။ ႁဝ်းၶႃႈၼႆႉ ၵပ်းသိုပ်ႇမႃးလႆႈ 24 ၸူဝ်ႈမူင်းလႆႈမူတ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ႁဝ်းယူႇၼႂ်းမိူင်းလႅင်းယဝ်ႉ။ ၵူၺ်းၵႃႈ ၶႂ်ႈပဵၼ်သႅင်သွင်ႇထွင်ႇပၼ်တႆးႁဝ်းၶႃႈ ႁႂ်ႈႁၼ်တီႈလႅင်းၼၼ်ႉ ၶႃႈၵေႃႈတေၶတ်းၸႂ် ၼင်ႇဢၼ်ပဵၼ်လႆႈၶႃႈ။ ႁဝ်းၶႃႈဝူၼ်ႉလႆႈ ၶႂ်ႈၸၢင်ႈလၢတ်ႈလႆႈ ဝူၼ်ႉလႆႈ ႁဝ်းၶႃႈတေၶတ်းၸႂ်ႁဵတ်းၶႃႈ။ တေပဵၼ်မႃး ဢမ်ႇပဵၼ်မႃးၼၼ်ႉတႄႉ ယူႇတီႈဝႃႈ မီးၵူၼ်းပၼ်ႁႅင်းၵႃႈႁိုဝ်၊ မီးၵူၼ်းယုမ်ႇယမ်တၢင်းလၢတ်ႈႁဝ်းၶႃႈၵႃႈႁိုဝ်၊ မီးၵူၼ်းပၼ်ႁႅင်းတၢင်းလၢတ်ႈႁဝ်းၶႃႈၵႃႈႁိုဝ် ၼၼ်ႉၵေႃႈ ဢၼ်တေပဵၼ်မႃးလႆႈၼႃႇ။ ပေႃးဝႃႈ ၸၢႆးၸွမ်တိုၵ်းသူၼ်း ၵႃႈမိူဝ်ႈၵႃႈၶႂ်ႈတိုၵ်းသူၼ်း ၽႂ်ဢမ်ႇပၼ်ႁႅင်းၶႃႈ ပေႃးၼႆၸိုင် ၽႂ်ဢမ်ႇၽွမ်ႉလုၵ်ႉၸွမ်းၶႃႈ ပေႃးၼႆၸိုင် မၼ်းဢမ်ႇပဵၼ်မႃးလႆႈၶႃႈၼႃႇ၊ ဢၼ်မၼ်းပဵၼ်မႃးလႆႈၼႃႇ။ တပ်ႉသိုၵ်းၵေႃႈ ဢမ်ႇပဵၼ်မႃးလႆႈ ပေႃးဝႃႈမီးၵေႃႉလႂ်ၵေႃႉၼိုင်ႈ လုၵ်ႉၶိုၼ်ႈႁဵတ်းဢွၼ်တၢင်းၼႃႇ။ ၼႂ်းတႆးၶႃႈ ဢၼ်လုၵ်ႉၶိုၼ်ႈယိပ်းၵွင်ႈၵၢင်ႇသၢၼ် ၶတ်းတေႃႇမၢၼ်ႈ ဢွၼ်တၢင်းမၼ်းသုတ်းၼႆႉ ပဵၼ်ၽႂ် ၸဝ်ႈသေႃးယၼ်ႇတႃႉ ဢမ်ႇၸႂ်ႈၶႃႈၼႆႉ။ သင်ဝႃႈမီးမၼ်းၸဝ်ႈလူး သင်မၼ်းၸဝ်ႈဝူၼ်ႉ သင်မၼ်းၸဝ်ႈဝူၼ်ႉ မိူၼ်ၸိူင်ႉတႆးၵေႃႈ ဢမ်ႇလုၵ်ႉၶိုၼ်ႈတေႃႇသူႈၶဝ်လူး၊ ၸွင်ႇတေမီးၶႃႈၼႆ တပ်ႉသိုၵ်းတႆးဝၼ်းမိူဝ်ႈၼႆႉၼႃႇ။ ၵမ်းၼႆႉ တပ်ႉသိုၵ်းပွတ်းႁွင်ႇ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၶဝ် တိုၵ်ႉမီးဝႆႉတေႃႇထိုင်မိူဝ်ႈၼႆႉၼႃႇ။ သင်ဝႃႈမီး ၸဝ်ႈမႄႈၼၢင်းႁိူၼ်းၶမ်းလွင်ႈၼၼ်ႉ ၸွင်ႇမၼ်းတေၵိူတ်ႇၶိုၼ်ႈၶႃႈၼႆ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၵိူတ်ႇၶိုၼ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လုၵ်ႉဢဝ်တီႈၵူၼ်းၵေႃႉလဵဝ် မႃးႁူၺ်းသူၼ်းတုမ်ၵူၼ်းတင်းၼမ်၊ ၵူၼ်းတင်းၼမ်ႁၼ်လီလႄႈ လုၵ်ႉမႃးၵမ်ႉယၼ်ပၼ်ႁႅင်းလႄႈ မၼ်းၸင်ႇပဵၼ်မႃးလႆႈ တပ်ႉသိုၵ်းၶႃႈ။ ၵေႃႈတေႃႈၼင်ႇၼၼ် ၶႃႈတိုၵ်းသူၼ်းႁႂ်ႈလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်းတႆး ၽွမ်ႉမႃးၼႆၵေႃႈ ဢၼ်ၼႆႉပဵၼ်ပၢႆးဝူၼ်ႉၶႃႈ။ ၶႃႈယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ တေယၢမ်ႈဝူၼ်ႉမိူၼ်ၶႃႈ၊ ၵူၺ်းၵႃႈ ၶဝ်ဢမ်ႇပႆႇဢွၵ်ႇမႃးလၢတ်ႈၶႃႈ။ ဢၼ်ၼႆႉ ၶႃႈဢွၵ်ႇမႃးလၢတ်ႈ တေပဵၼ်ဝႃႈၼၼ်ႉ မၼ်းယူႇတီႈၶႃႈ၊ ၵူၺ်းၵႃႈ ၶႃႈလႆႈၽွမ်ႉလႃႈ တေၸွမ်းၶႃႈ။ ဢွၼ်ႁူဝ်ၵေႃႈႁတ်းၶႃႈ ပေႃးမီးၵူၼ်းၸွမ်းၼႃႇ။ ဢၼ်ၼႆႉၵေႃႈ ၽၢၵ်ႇပၼ်ၸိူဝ်ႉၶိူဝ်းတႆးၶႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈၵိုတ်းလီတီႈၼႆႈသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ တီႈၶဝ်မႃးပၼ်ႁႅင်း။ ဢၼ်ဝႃႈမၼ်းပဵၼ်လႆႈ ဢမ်ႇပဵၼ်လႆႈတႄႉ မၼ်းယူႇတီႈၶႃႈၵေႃႉလဵဝ်ၼႆႉ၊ မၼ်းယူႇတီႈႁဝ်းၶႃႈ ၵူၼ်းတႆးၵူႈၵေႃႉ။ ၸွင်ႇႁဝ်းၶႂ်ႈႁၼ်တပ်ႉသိုၵ်းတႆး ၽွမ်ႉမၼ်းတႄႉတႄႉႁႃႉ၊ ၸွင်ႇႁဝ်းၶႂ်ႈႁၼ်မိူင်းတႆးႁဝ်းၶႃႈ ဢွၵ်ႇလွတ်ႈပူၼ်ႉလႆႈ တႂ်ႈမိုဝ်းပိူၼ်ႈယူႇတႄႉတႄႉႁႃႉၼႆ ဢၼ်ၼၼ်ႉတႄႉ ထၢမ်ၶိုၼ်း ၵၢင်ၸႂ်ၽႂ်ၵၢင်ၸႂ်မၼ်း ပၢႆးဝူၼ်ႉၽႂ်ပၢႆးဝူၼ်ႉမၼ်း၊ ၶႃႈဢမ်ႇႁၢမ်ႈပၢႆးဝူၼ်ႉၽႂ်လႆႈ၊ ဢမ်ႇၸီႉၼမ်းၼိူဝ်ပၢႆးဝူၼ်ႉၽႂ်လႆႈၼႆ။ ယွၼ်ႉပိူဝ်ႈၸိူင်ႉၼၼ်သေ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။